မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 14 9 လိူၼ် 2019 ၶႃႈ။ လႆႈမႃးႁူပ်ႉၸွမ်း ပေႃႈမႄႈပီႈၼွင်ႉၶဝ် လႆႈမႃးဢုပ်ႇၵၼ် မႃးလႅၵ်ႈလၢႆႈၵၼ် လွင်ႈတၢင်းႁူႉ ၼႂ်းလွင်ႈၵၢၼ်တၢင်းႁူႉ ၽၢႆႇၸိၼ်းသေၶႃႈ။ မိူဝ်ႈဝႃး ဢမ်ႇလႆႈမႃးထၢမ် ပေႃႈမႄႈပီႈၼွင်ႉၶဝ် ဢမ်ႇလႆႈမႃးဢုပ်ႇ ပေႃႈမႄႈပီႈၼွင်ႉၶဝ်ၵေႃႈ မိူဝ်ႈဝႃးၵေႃႈ ၵႂႃႇၵျွင်းၶႃႈၼေႃႈ။ မိူဝ်ႈဝႃးပဵၼ်လိူၼ် 10 မူၼ်း ၵႂႃႇၼွၼ်းၵျွင်းၶႃႈ။ မိူဝ်ႈၼႆႉ ႁဝ်းၶႃႈတေမႃးဢုပ်ႇ ဢၼ်ႁဝ်းၶႃႈလႆႈထၢမ်ၸိၼ်းသေၵႂႃႇၼႆႉ ႁဝ်းၶႃႈထၢမ်ၵႂႃႇလွင်ႈ ပီၵိူတ်ႇ ႁဝ်းၶႃႈလႆႈထၢမ်ၵႂႃႇၶႃႈၼေႃႈ။ ပီၵိူတ်ႇ ၵူၼ်းႁဝ်းၶႃႈၵိူတ်ႇပီသင် ပဵၼ်ထၢတ်ႈသင်ၼႆ ႁဝ်းၶႃႈထၢမ်ၵႂႃႇၶႃႈ ပီၵိူတ်ႇ။ ၵမ်းၼႆႉ လိူၼ်ၵိူတ်ႇၼႆၵေႃႈ ႁဝ်းၶႃႈထၢမ်ယဝ်ႉၵႂႃႇၶႃႈ လိူၼ်ၵိူတ်ႇ။ ၵေႃႈ ဝၼ်းၵိူတ်ႇၼႆၵေႃႈ လႆႈထၢမ်ၵႂႃႇၶႃႈ။ ၵိူတ်ႇဝၼ်းထီႉ 1 ပဵၼ်ႁိုဝ် ဝၼ်းထီႉ 2 ပဵၼ်ႁိုဝ် တေႃႇထိုင်ဝၼ်းထီႉ 31 ၼႃႇ လႆႈထၢမ်ၵႂႃႇယဝ်ႉ။ ၵမ်းၼႆႉသမ်ႉ မိူဝ်ႈၼႆႉ ႁဝ်းၶႃႈတေမႃးသိုပ်ႇထၢမ် ယၢမ်းၵိူတ်ႇၶႃႈ။ ႁဝ်းၶႃႈတေမႃးထၢမ်ယၢမ်းၵိူတ်ႇ။ ယၢမ်းၵိူတ်ႇၼႆႉၵေႃႈ ယၢမ်းၵိူတ်ႇတူၵ်းၽၢၵ်ႈၼၼ်ႉၶႃႈ။ ပေႃးၽႂ်ၵိူတ်ႇယၢမ်းလႂ် တေပဵၼ်ၸိူင်ႉႁိုဝ်ၼႆၼေႃႈ။ ပေႃးၽႂ်ၵိူတ်ႇယၢမ်းလႂ် လူဝ်ႇႁဵတ်းၵိၼ်ၵၢၼ်သင်။ ပေႃးၽႂ်ၵိူတ်ႇယၢမ်းလႂ် ဢၵျၢင်ႉတေပဵၼ်ႁိုဝ် တၢင်းယၢမ်ႈတေပဵၼ်ႁိုဝ် တၢင်းၶိုၼ်ႈယႂ်ႇတေပဵၼ်ႁိုဝ် လူဝ်ႇသွင်ႇ သိူဝ်ႈၶူဝ်းၼႆႉ သႂ်ႇသိူဝ်ႈသီသင် တေလႆႈၸွႆႈႁဝ်း ႁႂ်ႈဢၼ်ၵျူဝ်းႁဝ်းလီ ႁႂ်ႈလၢပ်ႈႁဝ်းလီ ၸိူင်ႉၼႆၼေႃႈ။ ႁဝ်းၶႃႈတေလႆႈႁူႉလွင်ႈ ပိုၼ်ႉႁူႉပၢႆးႁၼ် လွင်ႈၸိၼ်းသေၶႃႈၼေႃႈ။ ၸိၼ်းသေၼႆႉၵေႃႈ ပေႃးပိၼ်ႇပဵၼ်ၵႂၢမ်းတႆးႁဝ်းၵေႃႈ ပဵၼ်လွင်ႈသြႃႇၼႆၶႃႈၼႃႇ။ သြႃႇႁဝ်းၶႃႈၼႆႉ ႁဝ်းၶႃႈသြႃႇၼႆႉ တေမီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ယဝ်ႉၵေႃႈ ထၢတ်ႈၶမ်းၼႆၶႃႈ။ မိူၼ်ၼင်ႇတူဝ်ပႅတ်ႇၼႆႉ ပဵၼ်ထၢတ်ႈၶမ်းၼႆၶႃႈၼေႃႈ။ တူဝ်ပႅတ်ႇပဵၼ်ထၢတ်ႈၶမ်း။ ပေႃးၶႃႈ တင်းသြႃႇမႁႃႇပုၵ်ႉတႅင်ႇႁဝ်းၶႃႈၼႆႉတႄႉ ၼိုင်ႈ ၼႃႇ ပဵၼ်ထၢတ်ႈၾႆး၊ သွင် ပဵၼ်ထၢတ်ႈလိၼ်၊ သၢမ် ပဵၼ်ထၢတ်ႈလူမ်း၊ သီႇ ပဵၼ်ထၢတ်ႈၼမ်ႉ၊ ႁႃႈ ပဵၼ်ထၢတ်ႈလိၼ်၊ ႁူၵ်း ပဵၼ်ထၢတ်ႈၼမ်ႉ၊ ၸဵတ်း ပဵၼ်ထၢတ်ႈၾႆး၊ ပႅတ်ႇ ပဵၼ်ထၢတ်ႈၶမ်း ႁႂ်ႈၼႆၼေႃႈ။ ပေႃးတင်းသြႃႇ ၽၢႆႇႁဝ်းၶႃႈၼႆႉ ၸိူင်ႉၼႆၼႃႇ။ ၵေႃႈႁဝ်းၶႃႈတေမႃးထၢမ်ဝႃႈ ၸိၼ်းသေၶဝ်ႁမ်ႉ ၸႂ်ႉထႅင်ႈမဵဝ်းၶႃႈ။ ၸိၼ်းသေၶဝ်ၼႆႉ ၸႂ်ႉပဵၼ် 12 တူဝ်သတ်းၶႃႈ၊ 12 တူဝ်သတ်း ပဵၼ်ပီၵႆႇ ပီလိင်း ပီမူ ပီၸၢင်ႉ ပီပၢင်တၢႆး ပီငိူၵ်ႈ ႁႂ်ႈၼႆၵႂႃႇၶႃႈၼေႃႈ။ ၶဝ်ၵေႃႈသမ်ႉၼပ်ႉ ပဵၼ်တူဝ်သတ်း 12 ၼင်ႇၵဝ်ႇၶႃႈ။ ၶဝ်ၼပ်ႉမႃးသႂ်ႇၼႂ်းပီၵိူတ်ႇ ယဝ်ႉၵေႃႈလိူၼ်ၵိူတ်ႇ ယဝ်ႉၵေႃႈ ၶဝ်တေၼပ်ႉသႂ်ႇၼႂ်းယၢမ်းၵိူတ်ႇၶႃႈ။ ယၢမ်းၵိူတ်ႇၼႆႉၵေႃႈ ၵိူတ်ႇလႄႈယၢမ်းလႂ်ၼႆႉၵေႃႈ တေပဵၼ်တူဝ်သတ်းဢီႈသင် ပဵၼ်ထၢတ်ႈဢီႈသင်ၼႆ ၶဝ်ၸဝ်ႈႁူႉၶႃႈ။ ႁဝ်းၶႃႈတေထၢမ်ၸိၼ်းသေၶႃႈ မိူဝ်ႈၼႆႉၶႃႈ ပေႃႈမႄႈပီႈၼွင်ႉၶဝ်။ ဢၼ်ၼႆႉၵေႃႈ ၸိၼ်းသေသမ်ႉ ထၢမ် ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈထၢမ်ဝႃႈ ၵိူတ်ႇပီသင် ပဵၼ်ထၢတ်ႈသင် ၸိူဝ်းၼႆႉၵေႃႈ ထၢမ်မႃးလႆႈၶႃႈၼေႃႈ။ ၵူၺ်းၵႃႈ ၸိၼ်းသေတေယွၼ်းဝႃႈ ႁႂ်ႈပီႈၼွင်ႉ ပေႃႈမႄႈပီႈၼွင်ႉၶဝ် သျႄးပၼ်ၼႃႇ။ တေသျႄးပၼ်လၢႆၵေႃႉတႄႉ ဢမ်ႇႁူႉ ၵမ်ႈပႃႈထၢမ်တူၺ်းၸဝ်ႈၶႃႈၼေႃႈ။ ပေႃးၶႂ်ႈထၢမ်ၵေႃႈ တၢင်ႇၵုင်ႇသႅင်ၵွၼ်ႇၼႆၶႃႈ။ ၵုင်ႇသႅင်ဢၼ်ၸဝ်ႈလၢတ်ႈၼၼ်ႉ မၼ်းဢမ်ႇၸႂ်ႈဝႃႈ ႁႂ်ႈဢဝ်ငိုၼ်းတၢင်ႇၶႃႈ။ မၼ်းၸဝ်ႈဝႃႈ ႁႂ်ႈသူၸဝ်ႈသျႄးပၼ် ၵူတ်းထုၵ်ႇၸႂ် ႁႂ်ႈၵူတ်းသျႄးပၼ်ၼႃႇ။ ၵူတ်းပၼ် 10 ၵမ်းႁႃႉ ၵူတ်းပၼ် 5 ၵမ်းႁႃႉၼႆ ၸဝ်ႈတေလၢတ်ႈၸိူင်ႉၼၼ်ၼႃႇ။ 5 ၵမ်းႁႃႉ 6 ၵမ်းႁႃႉ 10 ၵမ်းႁႃႉ ဢမ်ႇႁူႉၼႃႇ လႅဝ်ႉတႄႇၸႂ်ၸဝ်ႈၼႃႇ။ ပေႃးဝႃႈ ၶဝ်ၸဝ်ႈၵေႃႈ လႆႈၵႂႃႇႁဵၼ်းမႃးၼႃႇ၊ မိူဝ်ႈၵႂႃႇႁဵၼ်းၵႂႃႇသွၼ်ၵေႃႈ လႆႈၸႂ်ႉၶၢဝ်းယၢမ်း လႆႈၸႂ်ႉငိုၼ်းၸႂ်ႉၶမ်း ႁႂ်ႈၶတ်းၸႂ်ႁဵၼ်းပိင်ႇၺႃႇမႃး။ မိူဝ်ႈလဵဝ်မေႃယဝ်ႉၼႆၵေႃႈ ၶုၵ်းၸႂ်လႆႈ ပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉၶႃႈၼေႃႈ။ မိူၼ်ၼင်ႇၵႂၢမ်းတႆးႁဝ်းမီးဝႃႈ ပေႃးမီးတၢင်းၵိၼ်ဝၢၼ် ၶုၵ်းၸႂ်လႆႈၵေႃႉႁၵ်ႉ၊ ပေႃးမီးတၢင်းႁူႉလီလီ ၶုၵ်းၸႂ်လႆႈၸိူဝ်ႉၶိူဝ်းၸဝ်ႈၵဝ်ႇ။ ၶႂ်ႈႁႂ်ႈၸိူဝ်ႉၶိူဝ်းၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်၊ ၶႂ်ႈႁႂ်ႈဝၢၼ်ႈမိူင်းၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်၊ ၶႂ်ႈႁႂ်ႈၸိူဝ်ႉၸၢတ်ႈၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်။ ႁဝ်းႁၼ်ပိူၼ်ႈၼႆႉ ၼႂ်းၵမ်ႇၽႃႇၼႆႉ ၸိူဝ်ႉၸၢတ်ႈၽႂ်ၸိူဝ်ႉၸၢတ်ႈမၼ်း ပိူၼ်ႈၵေႃႈႁၵ်ႉၶိူဝ်းၽႂ်ၶိူဝ်းမၼ်း၊ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ၊ ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း ပိူၼ်ႈၵေႃႈ ပူၵ်းပွင်ၸိူဝ်ႉၸၢတ်ႈၽႂ်ၸိူဝ်ႉၸၢတ်ႈမၼ်း ပူၵ်းပွင်ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈပၢႆးပၢႆး။ ပၢႆးမၢၵ်ႈမီးၵေႃႈလီ ပၢႆးပိင်ႇၺႃႇၵေႃႈလီ ပၢႆးယူႇသဝ်းၵေႃႈလီ ပၢႆးဢုပ်ႉပိူင်ႇၽွင်းငမ်းၵေႃႈလီ ပၢႆးသူၼ်းတုမ်ၵေႃႈလီ လႄႈ ၵူႈပၢႆးပၢႆး တင်ႈတႄႇလွင်ႈပၢႆးလၢတ်ႈၸႃ ပၢႆးပိင်ႇၺႃႇ ပၢႆးတၢင်းႁူႉပိုၼ်းႁူႉ ပၢႆးႁၼ်လွင်ႈၽုၵ်ႇသွမ်ႈ လွင်ႈလဵင်ႉလူတူဝ်သတ်း လွင်ႈပၢႆးယူႇလီတူဝ်ၵဝ်ႇ လွင်ႈၵိၼ်ယမ်ႉ လွင်ႈၼုင်ႈဝႆ လွင်ႈၵႂႃႇတၢင်း လွင်ႈလၢတ်ႈၸႃ လွင်ႈမေႃၶၢတ်ႈဢၵျေးၵူၼ်း လွင်ႈမေႃတူၺ်းၵူၼ်း လွင်ႈမေႃၸႂ်ႉၵူၼ်း လွင်ႈမေႃႁႄႉၵေႃႉၵူၼ်း ၵူႈပိူင်ပိူင်ၼႆႉ မၼ်းပဵၼ်ပိင်ႇၺႃႇၵူႈၼၼ်ႉၶႃႈ။ ၸင်ႇဝႃႈ ႁဝ်းၶႃႈဝႃႈ ၵူၼ်းႁဝ်းၶႃႈၼႆႉ ႁဝ်းၶႃႈႁူႉၵူႈမဵဝ်းၼႆၼႆႉ ပိူၼ်ႈတေဝႃႈ ၵွပ်ႈပိူဝ်ႈႁဝ်းၶႃႈဢမ်ႇႁူႉၶႃႈ။ ၵူၼ်းၵေႃႉလႂ်တေႁူႉၸေး ဢၼ်ဝႃႈၼၼ်ႉ ပဵၼ်ၵူၼ်းဢၼ်ၵႆႉႁူႉ ၵူၼ်းဢၼ်မီးတၢင်းႁူႉၼမ် တူဝ်ႈတွၼ်းၵူႈဝၼ်းၵူႈလိူၼ်တႄႉ ပဵၼ်ၵူၼ်းဢၼ်ၵႆႉႁႃတၢင်းႁူႉၶႃႈ။ ပေႃးၵူၼ်းၵေႃႉလႂ်ၵႆႉဢၢၼ်ႇလိၵ်ႈ ၵႆႉတူၺ်းလိၵ်ႈၼႃႇ ၵူၼ်းၵေႃႉၼၼ်ႉတေမီးတၢင်းႁူႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းႁူႉၼႆႉ မီးၼႂ်းလိၵ်ႈလၢႆးၶႃႈၼေႃႈ။ မိူၼ်ၼင်ႇၵၢပ်ႈပၢၼ်မိူဝ်ႈလဵဝ်ၼႆႉ ငၢႆႈၼႃႇၶႃႈ။ ၵႆႉထွမ်ႇ ၵႆႉတူၺ်း ၵႆႉဢၢၼ်ႇၶႃႈၼေႃႈ။ ပေႃးထွမ်ႇၼမ်ၼမ်ၵေႃႈ လႆႈတၢင်းႁူႉ၊ တူၺ်းၼမ်ၼမ်ၵေႃႈ လႆႈတၢင်းႁူႉ၊ ဢၢၼ်ႇၼမ်ၼမ်ၵေႃႈ လႆႈတၢင်းႁူႉၼႃႇ။ မိူဝ်ႈၵွၼ်ႇၼႆႉ မၼ်းမီးလွင်ႈတူၺ်းလၢႆလၢႆၵူၺ်းၶႃႈ။ ပေႃးႁဝ်းၶႃႈတူၺ်းလိၵ်ႈ ဢၢၼ်ႇလိၵ်ႈၼမ်ၼမ် ၸင်ႇၵွႆႈလႆႈတၢင်းႁူႉၼမ်ၼမ်ၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ သမ်ႉငၢႆႈလိူဝ်ၼၼ်ႉၶႃႈ။ ႁဝ်းၶႃႈတူၺ်းၼမ်ၼမ် တူၺ်းဢၼ်ပဵၼ်တၢင်းႁူႉႁဝ်းၶႃႈၼၼ်ႉ ႁဝ်းၶႃႈလူဝ်ႇသင် ႁဝ်းၵေႃႈတူၺ်းၼၼ်ႉၼႃႇ။ တူၺ်းၼမ်ၼမ် ဢၢၼ်ႇၼမ်ၼမ် ထွမ်ႇၼမ်ၼမ်ၼႃႇ။ ပေႃးႁဝ်းၶႃႈၸိူင်ႉၼႆ ပေႃးႁဵတ်းၸိူင်ႉၼႆ ႁဝ်းၶႃႈတေႁဵတ်းလႆႈတၢင်းႁူႉ ၵူႈဝၼ်းၵူႈဝၼ်းၶႃႈ။ ၸိၼ်းသႄႇၶႃႈ တၼ်းၼေႃႈၶႃႈ တၼ်းၼေႃႈၶႃႈ။ ပေႃးတၼ်းၼေႃႈၵေႃႈ ႁဝ်းၶႃႈ ပဵၼ်မွၵ်ႇၸိၼ်းသႄႇၶႃႈ မႃးႁူပ်ႉပေႃႈမႄႈပီႈၼွင်ႉၶႃႈ။ ဢဝ်မႃးပၼ်ၼမ်ႉ ႁဝ်းလူး ႁဝ်းလႆႈၵိၼ်ၼမ်ႉ ၵႆႉၵိၼ်ၶဝ်ႈ ၼမ်ႉ ၵူတ်းဢဝ်မႃးတၢင်းၼႆႉ ၵိၼ်ၶဝ်ႈ လႆႈၵိၼ်ၼမ်ႉ ၵိၼ်ၶဝ်ႈ တၼ်းလႆႈၵိၼ်ၼမ်ႉ မႃး ၵူတ်းသျႄးၶႃႈ။ ယင်းမီးၵေႃႈ ဢမ်ႇမီး။ ဢူဝ်ႇၶေႇ ၵူတ်းတူၺ်း။ ၸွႆႈၼႂ်းၽဵတ်ႉႁႂ်ႈမႃးတူၺ်းၼႆႉ။ ဢေႃႈ ဢဝ်မႃးတူၺ်း ပေႃႈမႄႈပီႈၼွင်ႉႁဝ်းၶဝ် လၢတ်ႈမႃးၼၼ်ႉၶႃႈၼႃႇ။ ယႂ်ႇဢိတ်းၼိုင်ႈ။ ဢူဝ်ႇၶေႇ မႂ်ႇသုင်ၶႃႈ ၶူးမႃးလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ ၼႃႇႁႃႉ။ ၸုတ်ႇမႃးၸမ်ၶူးမႃးလီၵၼ်လႄႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇ မိူဝ်ႈၼႆႉ ဝၼ်းထီႉ 14၊ 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၶႃႈ၊ 8 မူင်းၵၢင်ၶမ်ႈၶႃႈၼေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈၶႃႈ။ ၵႃႈၼင်ႇ ပေႃႈမႄႈပီႈၼွင်ႉၶဝ် ၶႂ်ႈႁူႉၼၼ်ႉ ထၢမ်မႃးလႆႈၶႃႈၼေႃႈ။ ပေႃးထၢမ်မႃးၼႆ ဢၼ်ၶႂ်ႈႁူႉၸိူင်ႉႁိုဝ်ၼႆၵေႃႈ ထၢမ်မႃးၶႃႈ။ ပေႃးထၢမ်ၼႆ ၸိၼ်းသႄႇတေတွပ်ႇပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ ထၢမ်တွပ်ႇပၼ်ႁႃ ႁႂ်ႈၸႅင်ႈလႅင်းၵူႈလွင်ႈလွင်ႈၼႆၶႃႈၼေႃႈ။ ထၢမ်မႃးၶႃႈ၊ ယႃႇပေဢၢၼ်းၼႃႇၶႃႈ၊ ထၢမ်မႃးၶႃႈၼေႃႈ။ ၶႂ်ႈႁူႉၸိူင်ႉႁိုဝ်ၵေႃႈ တႅမ်ႈမႃးၶႃႈၼႃႇ၊ တႅမ်ႈထၢမ်မႃးၶႃႈ။ ယဝ်ႉၵေႃႈ ႁူဝ်ၶေႃႈၵႂၢမ်းထၢမ် တႃႇဝၼ်းမိူဝ်ႈၼႆႉၼႆၶႃႈ။ မိူဝ်ႈၼႆႉပဵၼ်ဝၼ်းတူဝ်သတ်းဢီႈသင် ဢၼ်ဢမ်ႇမႅၼ်ႈၵၼ်ၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ။ မိူဝ်ႈၽုၵ်ႈၶႃႈ။ ဢေႃႈ မိူဝ်ႈၽုၵ်ႈၶႃႈ။ မိူဝ်ႈ မိူဝ်ႈၽုၵ်ႈၼႆႉ ပဵၼ်တူဝ်သတ်းဢီႈသင် ဢၼ်ဢမ်ႇမႅၼ်ႈၵၼ်ၼႆၶႃႈ မိူဝ်ႈၽုၵ်ႈၶႃႈ ၵၼ်ႇတေႃးၶႃႈ။ ဢူဝ်ႇၶေႇ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝႃႈ ဝၼ်းၵတၢႆႇ။ ၶွင်ၵေႃႉထၢမ်ဝႃႈ ဝၼ်းၵတၢႆႇ ပဵၼ်ဝၼ်းဢၼ်ၶႃႈ ပဵၼ်ဝၼ်းပၢင်တၢႆးၶႃႈ။ ဝၼ်းၵတၢႆႇ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝၼ်းပၢင်တၢႆး။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ ဝၼ်းပၢင်တၢႆးလႄႈတင်းၵႆႇ ဢမ်ႇမႅၼ်ႈၵၼ်ၶႃႈ။ ၵေႃႉလႂ်ၵိူတ်ႇတူဝ်သတ်းဢၼ်ပဵၼ်ပၢင်တၢႆး ဢမ်ႇၼၼ်ၵေႃႈၵႆႇ ၼႃႇႁႃႉ။ မိူၼ်ႁဝ်းသိၼ်သေယၢမ်ႈလၢတ်ႈဝႃႈ ပေႇတၢင်ႇသိၼ်သေႁဝ်းၼႆႉ မီးပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇ။ ပီၵိူတ်ႇၵေႃႈမီးတူဝ်သတ်းၶႃႈ၊ လိူၼ်ၵိူတ်ႇၵေႃႈၼပ်ႉပဵၼ်တူဝ်သတ်းလႆႈၶႃႈ၊ ဝၼ်းၵိူတ်ႇၵေႃႈမီးတူဝ်သတ်းၶႃႈ။ မိူၼ်ႁဝ်းသိၼ်သေလၢတ်ႈမႃး ၵူႈဝၼ်း ၵူႈဝၼ်းၼႆႉ ပဵၼ်ဝၼ်း 12 တူဝ်သတ်းၶႃႈၼႆႉ။ ဢမ်ႇၸႂ်ႈဝၼ်းတိတ်ႉ ၸၼ် ဢင်းၵၢၼ်း ပုတ်ႉ ၽတ်း သုၵ်း သဝ် တႄႉဢမ်ႇၸႂ်ႈၶႃႈ၊ ပဵၼ်ဝၼ်းတူဝ်သတ်း။ ၼႂ်းယၢမ်းၵိူတ်ႇၵေႃႈ သမ်ႉမီးတူဝ်သတ်းထႅင်ႈ။ ယၢမ်းလႂ်ပဵၼ်တူဝ်သတ်းထႅင်ႈၼႆ ၵမ်းႁဝ်းမႃးပႂ်ႉထွမ်ႇၵၼ် ၼႃႇႁႃႉ။ ဢဝ်လႃႈ ဢၼ်ပီၵိူတ်ႇ ဢေႃႈၶႃႈ ပီၵိူတ်ႇၵေႃႈ လႆႈလၢတ်ႈမႃးယဝ်ႉ။ ဢေႃႈၶႃႈ မိူဝ်ႈၵႆႈပႆႇၼၼ်ႉလႄႈ လိူၼ်ၵိူတ်ႇၵေႃႈ လႆႈလၢတ်ႈမႃးယဝ်ႉ၊ ဝၼ်းၵိူတ်ႇၵေႃႈ လႆႈလၢတ်ႈမႃးယဝ်ႉ။ ဝၼ်းၵိူတ်ႇၼႆႉ လၢတ်ႈတင်းဝၼ်းထီႉပႃး ၸဵတ်းလုၵ်ႈဝၼ်း ဢၼ်ဝႃႈ ၸဵတ်းလုၵ်ႈဝၼ်းၼႆႉ ၵျၢင်ႉတၢင်းယၢမ်ႈၶဝ်ပဵၼ်ႁိုဝ် ၸုတ်ႇၶႅင်ၶဝ်မီးတီႈလႂ် လွင်ႈတၢင်းယုပ်ႈယွမ်း ဢၼ်ပိူၼ်ႈႁွင်ႉၸုတ်ႇဢွၼ်ႇၶဝ်မီးတီႈလႂ် ၶဝ်ထုၵ်ႇလီႁဵတ်းၵိၼ်ၵၢၼ်သင် ဢၼ်ဝႃႈၼၼ်ႉ သိၼ်သႄႇလႆႈပၼ်ၼမ်ႉႁူႉ ပေႃႈမႄႈပီႈၼွင်ႉႁဝ်းၵႂႃႇၶႃႈ။ လွင်းပွၵ်ႈၵႂႃႇထွမ်ႇၶိုၼ်းတၢင်းလင်ၶႃႈၼေႃႈ။ မီးပေႃႈမႄႈပီႈၼွင်ႉထၢမ်မႃးတင်းၼမ်ဝႃႈ ၸဵတ်းလုၵ်ႈဝၼ်းပဵၼ်ႁိုဝ်ၼႆ ၵႂႃႇထွမ်ႇတူၺ်းၶႃႈ။ သိၼ်သႄႇလႆႈလၢတ်ႈၵႂႃႇတဵမ်တဵမ်ထူၼ်ႈထူၼ်ႈဢဝ်ၶႃႈၼႃႇ။ ပေႃးပေႃႈမႄႈပီႈၼွင်ႉၵေႃႉလႂ်တိတ်းတၢမ်းသိၼ်သႄႇၵေႃႈ တေႁူႉဝႃႈ သိၼ်သႄႇလႆႈလၢတ်ႈၵႂႃႇဢဝ်ၶႃႈၼေႃႈ။ ဢမ်ႇၸႂ်ႈလၢတ်ႈဝႃႈ ၸဵတ်းလုၵ်ႈဝၼ်းၼႆႉ ၼိသႆႇပဵၼ်ၼႆ ၸႂ်ၶေႃးပဵၼ်ၼႆ ဢမ်ႇၸႂ်ႈၶႃႈ။ ႁဝ်းလၢတ်ႈပႃး မၼ်းပဵၼ်ၵူၼ်းၸိူင်ႉၼႆ တီႈယုပ်ႈယွမ်း ၸုတ်ႇဢွၼ်ႇမီးၵႃႈၼႆႉ မၼ်းသမ်ႉထုၵ်ႇလီႁဵတ်းၵိၼ်ၵၢၼ်ၼႆႉ ပေႃးမၼ်းႁဵတ်းၼႃႈၵၢၼ်ၼႆႉ ဢၼ်လူဝ်ႇလႆႈမီးသတိၼႆႉ လူဝ်ႇမီးလွင်ႈႁၢင်ႈၼႆ ႁဝ်းလၢတ်ႈတဵမ်တဵမ်ထူၼ်ႈထူၼ်ႈ။ ယဝ်ႉ ဢႃႇယုၶဝ်ၸူဝ်ႈၶဝ်ၶေႃႈမၼ်းၼႆႉ ပဵၼ်ဢႃႇယု ၵႃႈႁိုဝ်ထိုင်ၵႃႈႁိုဝ် ၸိူင်ႉၼႆ ႁဝ်းၵေႃႈလၢတ်ႈတဵမ်တဵမ်ထူၼ်ႈထူၼ်ႈ ၼႃႇႁႃႉ။ ဢႃႇယုၶဝ်ၶေႃႈၼႆႉ တေမီးၵၢၼ်လႅၵ်ႈလၢႆႈလွင်ႈၼႃႈၵၢၼ် တေမီးပၼ်ႁႃလွင်ႈငိုၼ်းၶမ်း တေမီး ပျႃႉသၼႃႇ ပၼ်ႁႃလွင်ႈတၢင်းႁၵ်ႉ လွင်ႈပၢႆးယူႇလီယိူမ်ႈၼႆႉ ပႃးၸေးၸေးၵၼ် ၼႃႇႁႃႉ။ ဢဝ်လႃႈၶႃႈ မိူဝ်ႈၽုၵ်ႈပဵၼ်ဝၼ်းပၢင်တၢႆး ဝၼ်းၵတၢႆႇ ဢမ်ႇမႅၼ်ႈၵၼ်တင်းၵႆႇ။ ၵွပ်ႈၼၼ် ပေႃးၵိူတ်ႇပဵၼ်ပီတူဝ်သတ်း ဢမ်ႇၼၼ် လိူၼ်တူဝ်သတ်း ဝၼ်းတူဝ်သတ်း ႁိုဝ် ယၢမ်းတူဝ်သတ်း ဢၼ်ပဵၼ်ပၢင်တၢႆး လႄႈၵေႃႈ ၵႆႇၼၼ်ႉ လူဝ်ႇလႆႈမီးသတိ ၵွပ်ႈပိူဝ်ႈ ၸၢင်ႈပဵၼ်မႃး ပျႃႉသၼႃႇ ပၼ်ႁႃလႆႈငၢႆႈ။ ပေႃးႁဝ်းမီးသတိၼႆၵေႃႈ တေပူၼ်ႉၵႂႃႇလႆႈ ဢမ်ႇမီးလွင်ႈတၢင်းႁၢင်ႈ။ ၵွပ်ႈၼၼ် သတိမဵဝ်းလဵဝ်ၵူၺ်း တေပူၼ်ႉၵႂႃႇလႆႈၶႃႈၼေႃႈ။ မိူဝ်ႈၽုၵ်ႈဝၼ်းဢၼ်ဢမ်ႇမႅၼ်ႈၵၼ် မီးၸိူင်ႉၼၼ်ၶႃႈ။ ဢေႃႈၶႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၼႃႇၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈမႆႉၶႃႈ မိူဝ်ႈၽုၵ်ႈၼႆႉၼႃႇ။ ၵွပ်ႈၼၼ် ယဝ်ႉၵေႃႈ ပဵၼ်ဝၼ်းထၢတ်ႈမႆႉလဵၵ်ႉ။ ဝၼ်းထၢတ်ႈမႆႉလဵၵ်ႉၼႆႉ ပွင်ႇဝႃႈႁၢင်ႈၼႆ ၵူၼ်းတေမေႃတိူင်ႇပၢင်ႇၵၼ်ၶႃႈ ၼႃႇ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းဢၼ်ၵူၼ်းတေတိူင်ႇပၢင်ႇၵၼ် ယွၼ်းတၢင်းၸွႆႈလိူဝ် ယွၼ်းတၢင်းၸွႆႈထႅမ်ၵၼ် ၼႃႇႁႃႉ။ တေမီးၸိူင်ႉၼၼ်ၶႃႈ။ ပေႃးႁဝ်းပဵၼ်ၵူၼ်းမီးငိုၼ်း ၵေႃႈတေမီးၵူၼ်းမႃးယွၼ်းယိမ်ငိုၼ်း။ ပေႃးႁဝ်းပဵၼ်ၵူၼ်းမီးၼမ်ႉၵတ်ႉ ၵေႃႈပိူၼ်ႈတေမႃးယွၼ်းတၢင်းႁူႉ ၼမ်ႉၵတ်ႉတီႈႁဝ်း။ ပေႃးႁဝ်းပဵၼ်ၵူၼ်းမီးပိၺ်ႇၺႃႇ ဢတ်ႉထရသ လၵ်းလႅမ်သႅဝ်းၵႃႈ ပိူၼ်ႈၵေႃႈတေမႃးယွၼ်းတၢင်းႁူႉ ပၢႆးႁၼ်ၺၢၼ်ႇလႅတ်းၶွင်ႁဝ်း။ ၵူၺ်းပေႃးႁဝ်းဢမ်ႇႁူႉႁင် ဢမ်ႇမေႃႁင် ၺၢၼ်ႇၵေႃႈဢမ်ႇမီး ၵူၺ်းၵႃႈသမ်ႉမီးဝႃႇမီးႁႅင်း ပိူၼ်ႈၵေႃႈတေမႃးဢဝ်ၵူဝ်းၸွႆႈႁဝ်း ၵႂႃႇယုၵ်ႉၶူဝ်းယုၵ်ႉၶွင်ၸွႆႈပိူၼ်ႈၼၼ်ႉၼႃႇ။ ဢၼ်ၼၼ်ႉတေလႆႈၸႂ်ႉဝႃႇၸႂ်ႉႁႅင်း ၸိူင်ႉၼႆၶႃႈ။ မိူဝ်ႈၽုၵ်ႈၼႆႉ ဝၼ်းထၢတ်ႈမႆႉၶႃႈၼေႃႈ။ ဢေႃႈၶႃႈ ၶႂၢမ်းထၢမ်ၶေႃႈထီႉသၢမ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ပုၼ်ႈတႃႇၵူၼ်းဢၼ်ပၢႆးယူႇလီယုပ်ႈယွမ်း လႄႈ ၵူၼ်းထၢတ်ႈၸႂ်တူၵ်းၶဝ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီၶဵဝ်ၶႃႈ။ ၶဵဝ်ဢွၼ်ႇၵေႃႈလီ ၶဵဝ်ၵႄႇၵေႃႈလီၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ၶႂၢမ်းထၢမ်ၶေႃႈထီႉသီႇၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ႁႂ်ႈၽီသၢင်သတ်းၵူၼ်းတင်းလၢႆ မီးမဵတ်ႉတႃႇၼႂ်းႁဝ်းၶႃႈၼႆႉၼႃႇၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီၶွင်ႇၶႃႈ။ သီလႅင် မိူၼ်သိၼ်သႄႇၸႃႇၼႆႉၶႃႈ။ လႄႈၵေႃႈ သီၵမ်ႇၶႃႈ။ ဢေႃႈၶႃႈ လႄႈၵေႃႈ ၶႂၢမ်းထၢမ်ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ႁႂ်ႈပေႃးၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၵႃႉမျၢတ်ႈမီးဢမျၢတ်ႈဢတူဝ်းၶႃႈ။ သီၶၢဝ်ၶႃႈ။ မိူဝ်ႈၽုၵ်ႈ သႂ်ႇသီၶၢဝ်ဢေႈ။ ဢမ်ႇၼၼ်ၵေႃႈ သီမူၼ်ႇ ၵၼ်းသီလိၵ်ႈၼၼ်ႉၶႃႈၼႃႇ။ ဢေႃႈၶႃႈ။ ယဝ်ႉၵေႃႈ တင်းသီငိုၼ်းလႄႈ သီၶမ်းၶႃႈ။ ဢေႃႈၶႃႈ။ ၶႂၢမ်းထၢမ်ၶေႃႈထီႉ 6 ၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇၶၢဝ်းတၢင်း ဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ် ႁႂ်ႈၽီၵူၼ်းမီးမဵတ်ႉတႃႇၼႆၶႃႈၶႃႈ။ ၸဵင်ႇႁွင်ႇဝၼ်းတူၵ်းသိုဝ်ႈသိုဝ်ႈၶႃႈ မိူဝ်ႈၽုၵ်ႈၼႆႉ။ ဢေႃႈ ၵႂႃႇၸဵင်ႇႁွင်ႇဝၼ်းတူၵ်းၶႃႈၼေႃႈ မဵတ်ႉတႃႇလီၶႃႈ။ ၶႂၢမ်းထၢမ်ၶေႃႈထီႉ 7 ၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၼႃႈတၢင်းလႂ် ၵႂႃႇၸူးၽၢႆႇတၢင်းလႂ် ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈလႄႈ ၵႃႉၶၢႆမီးဢမျၢတ်ႈဢတူဝ်းၼႆၶႃႈ။ ၸဵင်ႇၸၢၼ်းဝၼ်းတူၵ်းသိုဝ်ႈသိုဝ်ႈၶႃႈ။ ဢေႃႈ ၵႂႃႇၸဵင်ႇၸၢၼ်းဝၼ်းတူၵ်းၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ၶႂၢမ်းထၢမ်ၶေႃႈထီႉ 8 ၶႃႈ။ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ ႁဵတ်းၵၢၼ်လွင်ႈဢီႈသင်လၢႆလၢႆ ဢၼ်တေပဵၼ်မင်ႇၵလႃႇလႄႈ ပၼ်ၽွၼ်းလီပုၼ်ႈတႃႇတူဝ်ၶႃႈၼႆၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီ ၵႂႃႇယူတ်းယႃယေႃးၵႃႇ တၢင်းပဵၼ်ဢၼ်ႁဝ်းပဵၼ်မႃးၼၼ်ႉ ယဝ်ႉၵေႃႈ ၵႂႃႇႁႃတီႈယူတ်းတီႈယႃမၼ်းၼႃႇႁႃႉ။ ဢမ်ႇၼၼ်ၵေႃႈ ၶဝ်ႈၵႂႃႇထူပ်းၵၼ်တင်းသဝုၼ်ႇသမႃႉၼႃႇႁႃႉ ၵႂႃႇယူတ်းယႃယေႃးၵႃႇ တီႈႁဝ်းပဵၼ်ယူႇၼၼ်ႉ ယဝ်ႉၵေႃႈ ပဵၼ်ဝၼ်းလီၼႃႇႁႃႉ တီႈႁဝ်းတေယႃႉၵွႆ ဢဝ်လူႉပင်းလႅဝ်ပႅတ်ႈ ဢၼ်ပဵၼ်ႁူဝ်ႉႁၢဝ်းႁဝ်းၼၼ်ႉ ဢၼ်ပဵၼ်ၽႃသၢင်ႉႁဝ်းၼၼ်ႉ ၵမ်ႇပႅင်ႇႁဝ်းၼၼ်ႉၼႃႇႁႃႉ။ ပဵၼ်ဝၼ်းလီ တီႈႁဝ်းတေယႃႉဝတ်ႉႁၢင်ႇၸွမ်းႁၢမ်း၊ ပဵၼ်ဝၼ်းလီ တီႈႁဝ်းတေယႃႉႁိူၼ်းႁၢင်ႇႁိူၼ်းႁၢမ်းႁႃႉ။ ၵေႃႈ ယဝ်ႉၵေႃႈ ပဵၼ်ဝၼ်းလီ တီႈႁဝ်းတေယႃႉ ပႃႇႁဵဝ်ႈသၢင်းၶႅင်ႇ၊ တီႈႁဝ်းတေယႃႉပႃႇႁဵဝ်ႈ ႁဝ်းတေယႃႉတီႈပိူၼ်ႈၽဝ်ၽီၽဝ်ၵူၼ်းတၢႆ ႁဵတ်းမႂ်ႇၸွမ်းၼၼ်ႉ။ ယဝ်ႉၵေႃႈ ပဵၼ်ဝၼ်းလီ တီႈႁဝ်းတေၵႂႃႇၽႃႇတတ်း တႅပ်းပႅတ်ႈၼိူဝ်ႉႁၢႆႉႁဝ်းၼႃႇႁႃႉ။ ၸွမ်းၼႆၶႃႈ ပဵၼ်ဝၼ်းဢၼ်လီႁဵတ်း။ ယဝ်ႉၵေႃႈ ယင်းမီးထႅင်ႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီလိူဝ်သေပိူၼ်ႈ ဢမ်ႇမီးဝၼ်းႁၢင်ႈၼႆ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီ တႃႇတေၸႃႉပထမၵေႃႇတင်ႈၼႃႇ ၼႂ်းၵၢၼ်ယူတ်းယႃ လွင်ႈၸဵပ်းမႆႈၶႆႈပဵၼ်ႁဝ်းၼႆႉ လွင်ႈဢၼ်ယူႇဢမ်ႇလီ ၵိၼ်ဢမ်ႇဝၢၼ်။ ယဝ်ႉၵေႃႈ ပဵၼ်ဝၼ်းတီႈလီ ၼႂ်းၵၢၼ်တီႈတေၶဝ်ႈတွပ်ႇၶေႃႈထၢမ် ၶဝ်ႈၵႄႈလိတ်ႈၶေႃႈထၢမ် ဢၼ်ထႆးပိူၼ်ႈႁွင်ႉဝႃႈ ၶဝ်ႈသွပ်ႇၼႃႇ။ တီႈႁဝ်းဝႃႈမႃးၼႆႉ ပဵၼ်ဝၼ်းလီ တီႈလီတႄႉတႄႉဝႃႈဝႃႈၶႃႈ။ တီႈထုၵ်ႇလီႁဵတ်းၼႃႈၵၢၼ် ဢၼ်ႁဝ်းဝႃႈမႃးၼႆႉ ဢၼ်ႁဵတ်းဢၼ်ဝႃႈၼႆႉဝႃႈ ထုၵ်ႇလီၵေႃႇၸႃႉ ပထမၵေႃႇတင်ႈႁဵတ်းၼၼ်ႉၶႃႈၵႃႈ။ လီတႄႉတႄႉၶႃႈ။ ဢၼ်လီႁဵတ်းၼႆႉ မီးလွင်ႈၸွမ်းၼႆၵူၺ်း ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ဢေႃႈၶႃႈ ၵမ်းၼႆႉ ၶႂ်ႈထၢမ်ဝႃႈ မိူဝ်ႈၽုၵ်ႈၼႆႉ ဢၼ်ဢမ်ႇလီႁဵတ်းသမ်ႉ မီးသင်လၢႆလၢႆၶႃႈ။ ဢၼ်ဢမ်ႇထုၵ်ႇလီႁဵတ်းၶႃႈ မီးသင်ၽွင်ႈၶႃႈ။ မိူဝ်ႈၽုၵ်ႈၼႆႉ ၵႂၢမ်းၶႄႇႁွင်ႉဝႃႈ ၽူဝ်ႇ။ မၢင်ၵေႃႉတေတူၺ်းသိၼ်သႄႇဝႃႈ ႁၢင်ႈဢၢပ်ႈထိုင်ၵႂႃႇၼႆၼေႃႈ။ ၵွပ်ႈပိူဝ်ႈမိူဝ်ႈၼႆႉ တီႈတႄႉ သိၼ်သႄႇတေဢမ်ႇမႃးဢွၵ်ႇလၢႆးၵၢၼ်ၼေႃႈၶႃႈ။ ၵွပ်ႈပိူဝ်ႈသိၼ်သႄႇၵႂႃႇၵိၼ်မႅၼ်ႈၵုင်ႈၽိတ်းၶႃႈၼေႃႈ လႄႈၸဵပ်းတွင်ႉ ယဝ်ႉၵေႃႈ ၵွပ်ႈပိူဝ်ႈမီးပီႈၼွင်ႉတူၺ်းပေႇတၢင်ႇၶဝ်မႃးၼမ်ၼႃႇ လႄႈဢမ်ႇမီးၶၢဝ်းယၢမ်းၵိၼ်ၶဝ်ႈ ၼၼ်ႉၵေႃႈၼိုင်ႈၼႃႇႁႃႉ။ သွင် လႆႈၵိၼ်ၶဝ်ႈၸဝ်ႉၼႃႇလီႇ 4-5 မူင်းပၢႆလႃႈၼႃႇႁႃႉ။ ၵိၼ်ၵေႃႈ သမ်ႉၵႂႃႇၵိၼ်ၸပ်းၵုင်ႈ သမ်ႉၽိတ်းမႅၼ်ႈတဵမ်လဵၵ်းတဵမ်လႅင်ၶႃႈ ၽိတ်းလိူတ်ႈၽိတ်းလူမ်း ၵေႃႈသမ်ႉပႃးၸဵပ်းတွင်ႉ ယဝ်ႉၵေႃႈဢွၵ်ႇမုၼ်ႇမၢၼ်ႇ ပိူၼ်ႈႁွင်ႉဢွၵ်ႇမုၼ်ႇမၢၼ်ႇ ဢွၵ်ႇၶူမ်းၶၼ်း တေႃႈလဵဝ်ၼႆႉၵေႃႈ ၸဵပ်းယူႇၶႃႈ တွင်ႉၼႃႇႁႃႉ ၸဵပ်းတွင်ႉႁေ ယဝ်ႉၵေႃႈ ဢွၵ်ႇၶူမ်းၶၼ်းၼႆႉ ယဝ်ႉၵေႃႈ လၢတ်ႈၵႂၢမ်းၼႆႉ တေထိူင်းဝႆႉၼိုင်ႈၶႃႈ။ ဢၼ်ၼႆႉ ဢမ်ႇၸႂ်ႈႁိုဝ် လႆႈႁပ်ႉပၢၵ်ႇ ပေႃႈမႄႈပီႈၼွင်ႉႁဝ်းဝႆႉ ၶဝ်ဝႆႉဝႃႈ တေမႃးဢွၵ်ႇလၢႆးၵၢၼ်ၵူႈဝၼ်း ၼႆလႄႈ ၶတ်းၸႂ်မႃးဢွၵ်ႇပၼ် မႃးဢဝ်ၼမ်ႉႁူႉလီလီ မႃးတွၼ်ႈပၼ် ပေႃႈမႄႈပီႈၼွင်ႉ။ ပေႃးဢဝ်သုၼ်ႇတူဝ်တႄႉ ၵႂႃႇႁူင်းယႃဢဝ်ၶႃႈ။ ၵႂႃႇၵိၼ်ယႃ ႁႂ်ႈၼွၼ်းလပ်းဢဝ်ၶႃႈ။ ၵွပ်ႈပိူဝ်ႈ သိၼ်သႄႇသမ်ႉ ႁၵ်ႉပီႈၼွင်ႉႁဝ်းၶဝ် မိူၼ် ပေႃးဢႃႇယုယႂ်ႇၵေႃႈ ႁၵ်ႉမိူၼ်ပေႃႈမိူၼ်မႄႈ၊ ဢႃႇယုလဵၵ်ႉလူင်းမႃးၵေႃႈ ႁၵ်ႉမိူၼ်ပီႈမိူၼ်ၼွင်ႉ၊ ဢႃႇယုထၢၼ်ႇၵၼ်ၵေႃႈ ႁၵ်ႉမိူၼ်ဢူၺ်းၵေႃႉ ဢူၺ်းၵေႃႉလီၵၼ်၊ ဢႃႇယုလဵၵ်ႉလိူဝ်ၵေႃႈ ႁၵ်ႉမိူၼ်ၼွင်ႉယိင်းၼွင်ႉၸၢႆး လႄႈ ၵွပ်ႈၼၼ် ၸႂ်သိၼ်သႄႇၼႆႉ မီးတီႈပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ႁႅင်းၸႂ်သိၼ်သႄႇ သၢႆၸႂ်သိၼ်သႄႇၵေႃႈ မီးတီႈပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈပေႃႈမႄႈပီႈၼွင်ႉႁဝ်းၶဝ် ပၼ်ႁႅင်းသိၼ်သႄႇၵေႃႈ သိၼ်သႄႇၵေႃႈ ၸွင်ႇၶတ်းၸႂ်ႁေလႄႈ ႁွပ်ႇဢဝ်တၢင်းၸဵပ်းတွင်ႉႁေ ႁွပ်ႇဢဝ်တၢင်းၶူမ်းၶၼ်းၼႆႉ မႃးၶၢမ်ႇဝေႇတၼႃႇဢိတ်းလႄႈ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၶႃႈ။ ၵူဝ်ပေႃႈမႄႈပီႈၼွင်ႉၶဝ် တူၺ်းပိူင်ၵႂႃႇဝႃႈ ၵွပ်ႈသင်သိၼ်သႄႇ ပေႃးၶိုၼ်းလၢတ်ႈမိူၼ် လၢတ်ႈၵႂၢမ်းထိူင်းၵႂႃႇ လၢတ်ႈၵႂၢမ်းထိူင်းၵႂႃႇပႅတ်ႈ ၵွပ်ႈပိူဝ်ႈၸဵပ်းတွင်ႉဝႆႉၶႃႈ။ ဢေႃႈၶႃႈ မိူဝ်ႈၽုၵ်ႈၼႆႉ ပိူၼ်ႈႁွင်ႉဝႃႈ ဝၼ်းၽူဝ်ႇၶႃႈ။ ဝၼ်းၽူဝ်ႇၼႆႉ ပွင်ႇဝႃႈ ဝၼ်းဢၼ်တီႈ ၵႅၼ်ႇၶႅင်။ ၵႅၼ်ႇၶႅင်ၼႆႉ ပဵၼ်ဝၼ်းဢၼ်ၵႅၼ်ႇၶႅင်ၸိူဝ်းၼႆႉ ၵႅၼ်ႇၶႅင်ၵေႃႈဝႃႈ ယဝ်ႉၵေႃႈ ပဵၼ်ဝၼ်းဢၼ်တီႈလူႉလႅဝ်ၵေႃႈဝႃႈ ၽွႃႉ ၼႆၶႃႈၼႃႇ၊ မိူၼ်ၸွၵ်ႇၵႅဝ်ႈတူၵ်း ၽွႃႉ ၼႆၶႃႈၼႃႇ၊ မိူၼ်မႆႉႁၵ်း ၽွႃႉ ၼႆ။ ၵွပ်ႈၼၼ်ၼႆႉ ၽုၵ်ႈၼႆႉ ပဵၼ်ဝၼ်းဢၼ်တီႈလူႉလႅဝ် လူႉပင်း ၼႃႇ။ ႁဵတ်းၵၢၼ်သင်ၵေႃႈ ဢမ်ႇပဵၼ်မင်ႇၵလႃႇၵႃႈႁိုဝ်ၶႃႈ မိူဝ်ႈၽုၵ်ႈၼႆႉ ဢမ်ႇပဵၼ် ၶႂ်ႈဝႃႈ ဢမ်ႇပေႃးၶႂ်ႈပဵၼ်မူင်းၶူၼ်းၵႃႈႁိုဝ်ၶႃႈၼေႃႈ။ ပေႃးတေတႄႇၸႃႉပထမ ၵေႃႇတင်ႈႁဵတ်းၵၢၼ်သင်ၵေႃႈယဝ်ႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈၼႆႉ ၵူၼ်းတီႈသူင်ပဵၼ်ၵေႃႉၵၢင်ပိူၼ်ႈ သူင်ပဵၼ်သဵၼ်ႈၼႆႉ ၵေႃႉဢၼ်တီႈဢဝ်ၵႂၢမ်းၵေႃႉၼိုင်ႈလႄႈ ဢဝ်ၵႂၢမ်းတင်းၵူၼ်းၵေႃႉၼိုင်ႈ ၸၼ်ၵူၼ်းၵေႃႉၼိုင်ႈလႄႈ ၸုင်ၵူၼ်းၵေႃႉၼိုင်ႈ မႃး သူၺ်းၼူၺ်း ဢေႃႇၼူဝ်း သူၼ်းသေႃႇၵၼ် ဢုပ်ႇၵၼ် ႁႂ်ႈမၼ်းပေႃးၶဝ်ႈၵၼ်ၼၼ်ႉ ႁႂ်ႈမၼ်းပေႃးဢုပ်ႇၵၼ်လႆႈ ႁႂ်ႈမၼ်းပေႃးၶဝ်ႈၵၼ်လႆႈၼၼ်ႉ မၼ်းပဵၼ်ဝၼ်းဢၼ်တီႈ ၶႄႇႁွင်ႉတဵမ်တဵမ်ဝႃႈ ဝၼ်းၽူႈယိၵ်ႉ။ ၽူႈယိၵ်ႉဢၼ်ဝႃႈၼႆႉ မၼ်းမိူၼ်တႅၵ်ႇႁဝ်းၵေႃႈ ၶိုၼ်းပၢတ်ႇၼိူဝ်ႉႁဝ်းထႅင်ႈ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ ၽႂ်ၵေႃႈယႃႇပေလၢတ်ႈၵႂၢမ်းၼမ်ၶႃႈ။ ပေႃးလၢတ်ႈၼမ်ၵေႃႈ တေၶမ်ၸႂ်ၼႆၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ႁဝ်းလၢတ်ႈထၢင်ႇၵႂႃႇၵေႃႈ ၽွၼ်းလီတႃႇတူဝ်ႁဝ်းတႄႉ တေဢမ်ႇမီး၊ ၵူၺ်းၵႃႈ ၽွၼ်းၶီတႃႇတူဝ်ႁဝ်းတႄႉ တဵမ်ထူၼ်ႈ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ ဢၼ်ပဵၼ်ၵၢၼ်မင်ႇၵလႃႇတင်းသဵင်ႈၼႆႉ ပေႃးပဵၼ်လႆႈဝႄႈၵေႃႈ တေလီၼႆၶႃႈၼေႃႈ။ မီးၸိူင်ႉၼင်ႇၼႆၶႃႈ ၵၢၼ်ဢၼ်ဢမ်ႇလီႁဵတ်း ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ဢေႃႈၶႃႈ ၶၢဝ်းၼႆႉ ၵႂၢမ်းထၢမ်ၶေႃႈထီႉ 10 ၶႃႈ။ ထၢမ်ပုၼ်ႈတႃႇၼၢင်းယိင်းၶဝ် ၸိူဝ်းဢၼ်ပႃးၸပ်းတွင်ႉ ဢမ်ႇၼၼ်ၵေႃႈ မႄႈမၢၼ်းၶဝ် ၵူၼ်းမီးတွင်ႉပႃးသၼ်ႇထေႇမႄႈမၢၼ်းၶဝ်ၼၼ်ႉ လူဝ်ႇလႆႈသတိ မီးသင်လၢႆလၢႆၶႃႈ။ မီးၸႃႉဢၼ်တမ်ၶူၵ်ႉၼႆၶႃႈ၊ ၶူၵ်ႉႁိၼ်ၵေႃႈယဝ်ႉ ၶူၵ်ႉမႆႉၵေႃႈယဝ်ႉ ယႃႇပေတမ်ၶႃႈ မိူဝ်ႈၽုၵ်ႈ။ ပေႃးတမ်ၼႆ လုၵ်ႈၸၢင်ႈလူႉၶႃႈ ၼႃႇ။ ဢမ်ႇၼၼ်ၵေႃႈ လုၵ်ႈၵိူတ်ႇမႃးၵေႃႈ ၸၢင်ႈပေႃးၶႂ်ႈယူႇလီၶႃႈ။ ၵွပ်ႈၼၼ် ႁႂ်ႈလႆႈဝႄႈၶႃႈ တမ်ၶူၵ်ႉၼႆၶႃႈၼေႃႈ။ ယဝ်ႉၵေႃႈ ၼမ်ႇပၢတ်ႈ 2 ၶႃႈ ဢၼ်ပဵၼ်ၶိူင်ႈမူဝ်ႈတင်းသဵင်ႈ ယႃႇပေယူႇၸမ် ယႃႇပေၸႂ်ႉၶႃႈ ၼႃႇ။ ၼမ်ႇပၢတ်ႈ 3 ၶႃႈ ယႃႇပေၵႆႉၶဝ်ႈၵႆႉဢွၵ်ႇၽၵ်းတူၼႃႈၽႅဝ်ၶႃႈ။ မီးသၢမ်ၶေႃႈၼႆၶႃႈ မႄႈမၢၼ်းၶဝ် ၶဝ်လူဝ်ႇဝႆႉသတိၼႃႇ ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ဢေႃႈၶႃႈ ၶူးမိူင်းလီၶႃႈ မီးသၢမ်ၶေႃႈၼႆႉ တဵမ်ထူၼ်ႈၶႃႈ။ ဢၼ်ၶူးမိူင်းလီ ပေႃးၶိုၼ်းၶႂ်ႈထၢမ်လွင်ႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ တေတၢင်တူဝ် ပေႃႈမႄႈပီႈၼွင်ႉၶဝ်ထၢမ် ယၢမ်ႈထၢမ်မႃးယဝ်ႉ ပီၵိူတ်ႇၼႆၵေႃႈ ထၢမ်မႃးယဝ်ႉ၊ ယဝ်ႉၵေႃႈ လိူၼ်ၵိူတ်ႇၼႆၵေႃႈ ထၢမ်မႃးယဝ်ႉ၊ ဝၼ်းၵိူတ်ႇၵေႃႈ ထၢမ်မႃးယဝ်ႉ။ ၵမ်းၼႆႉ လႆႈယိၼ်းၸိုင်ႈသေၶႃႈဝႃႈ ၶၢဝ်းယၢမ်းၵိူတ်ႇၵေႃႈ မိူၼ်ၼင်ႇတူဝ်သတ်း 12 တူဝ်ၼႆ ႁဝ်း မၼ်းႁဝ်းၶႃႈ ယွၼ်းထၢမ်တႄႉ ယၢမ်းၵိူတ်ႇၶႃႈ။ ဢေႃႈၶႃႈ။ ပဵၼ်ၸိူင်ႉၽွင်ႈၶႃႈ လၢတ်ႈၼႄဢိတ်းၶႃႈ။ ထၢမ် ၶူးမိူင်းလီၶဝ်ထၢမ်မႃး ယၢမ်းၵိူတ်ႇ ဢၼ်ပဵၼ်ဢဝ်တူဝ်ၼူဢွၼ်တၢင်းၶႃႈလႄႈ။ ဢေႃႈၶႃႈ ၵူၼ်းၵိူတ်ႇတူဝ်ၼူၼႆႉ ပဵၼ်ၸိူင်ႉၶႃႈ။ ၶၢမ်ႇၵိူတ်ႇယၢမ်းလႂ်ၶႃႈ ပီၼူၼႆႉ ဢေႃႈ ယၢမ်းၼူၼႆႉ။ ယၢမ်းၼူၼႃႇႁႃႉ။ ဢေႃႈၶႃႈ။ ၵွပ်ႈပိူဝ်ႈ ၼႂ်းၵမ်ႇၽႃႇၼႆႉ ၸႂ်ႉ 24 ၸူဝ်ႈမူင်း၊ 24 ၸူဝ်ႈမူင်းၼႆႉ တင်းၶႄႇႁဝ်း တင်းသိၼ်ႇသေႁဝ်း သမ်ႉဢဝ်မႃးပိၼ်ႇပဵၼ် မီး 12 ယၢမ်း။ ၼၼ်ႉပွင်ႇဝႃႈ 2 ယၢမ်းၼႆႉ တေပဵၼ် 1 ၸူဝ်ႈမူင်း။ ပေႃးပဵၼ် 12 ယၢမ်းၵေႃႈ တေပဵၼ်တူဝ်တႅၼ်း 12 တူဝ်သတ်း။ ၵွပ်ႈၼၼ် 1 ယၢမ်း 1 ယၢမ်းၼႆႉ တေပဵၼ် 1 တူဝ်သတ်းၼႃႇ။ ယၢမ်းထီႉၼိုင်ႈ ပိူၼ်ႈႁွင်ႉဝႃႈ ယၢမ်းၼူၶႃႈ။ ယၢမ်းၼူၼႆႉ ၼပ်ႉဢဝ်တင်ႈတႄႇ ၼႃႇလီႇၼႃႇႁႃႉ 11 မူင်းၵၢင်ၶိုၼ်း တေႃႇ 1 မူင်းၶႃႈ။ ပွင်ႇဝႃႈ 11 မူင်းၵၢင်ၶိုၼ်း တေႃႇထိုင် 1 မူင်းၵၢင်ၶိုၼ်းၶႃႈ။ ၶၢဝ်းယၢမ်း 2 ၸူဝ်ႈမူင်းၼႆႉ ပိူၼ်ႈႁွင်ႉဝႃႈ ယၢမ်းၼူၶႃႈ။ ယၢမ်းၼူၼႆႉ ၽူႈလႂ်သေဢမ်ႇဝႃႈ ဢၼ်ၵိူတ်ႇမႅၼ်ႈယၢမ်းၼူၼႆႉ ဢၼ်ၵိူတ်ႇၼႂ်းယၢမ်း 11 မူင်းၵၢင်ၶိုၼ်း တေႃႇထိုင် 1 မူင်းၵၢင်ၶိုၼ်းၼႆႉ ၼႂ်း 2 ၸူဝ်ႈမူင်းၼႆႉၼႃႇ တေပဵၼ်ၵူၼ်းဢၼ်မိုတ်ႈၵိုဝ်းၵၼ် တင်းၵူၼ်းတင်းၼမ်ၶႃႈ။ ယူႇတင်းၵူၼ်းတင်းၼမ်ၵေႃႈ မေႃႁဵတ်းႁႂ်ႈပိူၼ်ႈ မေႃယုမ်ႉ လႆႈယုမ်ႉလႆႈၶူဝ်ၸွမ်းၶႃႈ။ ယဝ်ႉၵေႃႈ လွင်ႈလွၵ်းလၢႆး ဢၼ်ၶဝ်တေၶိုင်ပွင်ၼၼ်ႉဝႃႈ တေႁဵတ်းႁႂ်ႈပိူၼ်ႈယုမ်ႉၵေႃႈ ၶဝ်ႁဵတ်းလႆႈၶႃႈ။ တေႁဵတ်းႁႂ်ႈပိူၼ်ႈၶူဝ်ၼႆၵေႃႈ ၶဝ်ႁဵတ်းလႆႈၶႃႈ။ တေႁဵတ်းပိူၼ်ႈႁႆႈၼႆၵေႃႈ ၶဝ်ယင်းႁဵတ်းလႆႈၵွၼ်ႇဢေႃႈ။ ၵူၺ်းၵႃႈ ၶဝ်ပဵၼ်ၵူၼ်းတီႈဢမ်ႇပေႃးႁႅင်းတႄႉၶႃႈ။ ၵူၼ်းဢၼ်ၵိူတ်ႇၼႂ်းယၢမ်းၼူၼႆႉၶႃႈၼႃႇ။ ၵူၺ်းဝႃႈ ပေႃးမိူဝ်ႈၶဝ်လႆႈႁဵတ်းတႄႉၼႆၵေႃႈ ႁဵတ်းတႄႉတႄႉဝႃႈဝႃႈ ယဝ်ႉၵေႃႈ ႁဵတ်းလႆႈလီၵွၼ်ႇဢေႃႈ လွင်ႈဢၼ်ၶဝ်ႁဵတ်းၼၼ်ႉ။ ၵူၺ်းၵႃႈ ပၢႆးလွင်ႈယုပ်ႈယွမ်းၶဝ်ၵေႃႈမီးၶႃႈ။ ပၢႆးယုပ်ႈယွမ်းၶဝ်ၼၼ်ႉ တင်းၼမ်ၼႆႉ ၸၢင်ႈၺႃး ၵူၼ်းႁူႉၸၵ်းၵေႃႈလီ ၵူၼ်းဢၼ်မိုတ်ႈၵိုဝ်းၵၼ်ၵေႃႈလီၼႃႇႁႃႉ ပိူၼ်ႈၸူဝ်းၵႂႃႇႁႅင်းၵေႃႈ ၸၢင်ႈၵႂႃႇႁဵတ်းၶႃႈ။ ပိူၼ်ႈၸူဝ်းၵႂႃႇလူင်းတိုၼ်းၵေႃႈ ၸၢင်ႈၵႂႃႇလူင်းတိုၼ်း၊ ပိူၼ်ႈၸူဝ်းၵႂႃႇတႄႇတႃႉ တႄႇၸႃႉၽႃႇတမႃႉႁႅင်းၵေႃႈ ၸၢင်ႈၵႂႃႇႁဵတ်းၸွမ်းပိူၼ်ႈၼႆၼႃႇၶႃႈ။ ၵွပ်ႈၼၼ် ပိူၼ်ႈၸုင်ၸၼ်ၸူဝ်းဢဝ်ၵႂႃႇႁဵတ်းငၢႆႈၼႆၶႃႈၼေႃႈ၊ ၸုင်ၸၼ်ၵႂႃႇငၢႆႈၼႆၶႃႈ။ ႁဝ်းၶႂ်ႈလၢတ်ႈတႄႉၼႃႇႁႃႉ ယၢမ်းထူၼ်ႈၼိုင်ႈ ယၢမ်းၼူၼႆႉ ႁဝ်းသိၼ်သေလၢတ်ႈၵႂႃႇၶႃႈ ၶူးမိူင်းလီ။ ဢေႃႈၶႃႈ ၵမ်းၼႆႉယွၼ်းထၢမ် ယၢမ်းထူၼ်ႈသွင် မၼ်းပဵၼ်တူဝ်ၶႃႈ။ ယၢမ်းထူၼ်ႈသွင်ၼႆႉ ပိူၼ်ႈႁွင်ႉယၢမ်းဝူဝ်းၶႃႈ။ ဢေႃႈၶႃႈ။ ယၢမ်းဝူဝ်းၼႆႉ ၼႃႇလီႇ 1 မူင်းၵၢင်ၶိုၼ်း တေႃႇထိုင်ၼႃႇလီႇ 3 မူင်းၶႃႈ။ 2 ၸူဝ်ႈမူင်းၼႆႉ ပဵၼ်ယၢမ်းဝူဝ်းၶႃႈ။ ယၢမ်းဝူဝ်းၼႆႉ ထႅင်ႈ 5 ၼႃးထီး 6 ၼႃးထီး ႁဝ်းဢၢပ်ႈတေယၢင်ႈၶႃႈ ယွၼ်ႉႁဝ်းၸဵပ်းႁႅင်းၼႃႇၶႃႈၼႃႇ။ ဢေႃႈၶႃႈ။ ၸဵပ်းတွင်ႉ ပေႃးဢမ်ႇလႆႈလၢတ်ႈသဵင်ၵေႃႈ ၽုၵ်ႈၵေႃႈမႃးသိုပ်ႇထႅင်ႈ။ ဢၼ်ၼႆႉၵေႃႈ ပိူဝ်ႈလႆႈႁပ်ႉ ၵႂၢမ်းမၼ်ႈၵႅၼ်ႇ ပေႃႈမႄႈပီႈၼွင်ႉၶဝ် လႆႈမႃးဢွၵ်ႇပၼ်ၶႃႈ။ ယၢမ်းဝူဝ်းၶႃႈၼေႃႈ၊ ယၢမ်းဝူဝ်းၼႆႉ တေပဵၼ်ၵူၼ်းတီႈမၼ်ႈၵႅၼ်ႇၶႃႈ၊ မၼ်ႈၵိုမ်းၶႃႈ။ ယဝ်ႉၵေႃႈ တေႁၢင်ႈၵေႃႈ ႁႂ်ႈလႆႈမီး ထႆးပိူၼ်ႈႁွင်ႉ မီးႁဵတ်ႇလႄႈ မီးၽူၼ်ၼၼ်ႉၼႃႇၶႃႈၼေႃႈ၊ မီးတီႈၵႂႃႇတီႈမႃး မီးတိုဝ်ႉတၢင်းမၼ်းၼႃႇ၊ ဢမ်ႇလႃႈလီႁဵတ်းၶႃႈ။ ၶဝ်တူၺ်းႁႂ်ႈလီလီ ၶႅမ်ႉၶႅမ်ႉၵွၼ်ႇၶႃႈ။ တူၺ်းဢၼ်ပဵၼ်လႆႈ ဢၼ်ပဵၼ်လႆႈ ဢၼ်ႁဵတ်းလႆႈ ဢၼ်ႁဵတ်းလႆႈ ဢၼ်ၸႂ်ႈ ဢၼ်ၸႂ်ႈ ဢၼ်ၸိုဝ်ႈ ဢၼ်ၸိုဝ်ႈ ႁႂ်ႈၼႆၶႃႈၼေႃႈ။ ၶဝ်တူၺ်းၶႅမ်ႉၶႅမ်ႉႁေ ၵူၺ်းၵႃႈ ပေႃးၶဝ်တေႁဵတ်းတေႁၢင်ႈ တေႁဵတ်းတေသၢင်ႈၼႆၼႆႉ ၶဝ်ဢမ်ႇသူင်ႇႁႂ်ႈၽႂ်မႃးသုၵ်ႉယုင်ႈၸွမ်းၼႂ်းၼႃႈၵၢၼ်ၶဝ်ၼၼ်ႉၶႃႈ။ ၼႂ်းၸၢတ်ႈပၢၼ်ၶဝ် ဢၼ်ၶဝ်တေတႄႇႁဵတ်းတႄႇသၢင်ႈၼၼ်ႉ ၶဝ်ဢမ်ႇၸိူၵ်ႈၶႃႈ။ ပေႃးၽႂ်တေမႃးသၢၼ်ၶတ်းၶဝ်ၼၼ်ႉ ၶဝ်ပဵၼ်ၵူၼ်းမဵဝ်းၼႆႉၶႃႈ။ ဢၼ်ၼႆႉၶႃႈ ယၢမ်းသွင် ဢၼ်ပဵၼ်ယၢမ်းဝူဝ်းၼၼ်ႉၶႃႈ ၶူးမိူင်းလီၶႃႈ။ ဢေႃႈၶႃႈ ၵမ်းၼႆႉ ယၢမ်းသၢမ်ၶႃႈ ၵမ်းပဵၼ်ယၢမ်းသင်ၶႃႈ။ ယၢမ်းသၢမ် ဢၼ်ပဵၼ် ပိူၼ်ႈႁွင်ႉဝႃႈ ယၢမ်းသိူဝ်ၶႃႈ။ ဢေႃႈ။ ယၢမ်းသိူဝ်ၼႆႉ ပဵၼ်ၼႃႇလီႇ 3 မူင်းၵၢင်ၶိုၼ်း တေႃႇထိုင် 5 မူင်းမိူဝ်ႈၸဝ်ႉၶႃႈ။ ဢေႃႈၶႃႈ။ ၼႃႇႁႃႉ 5 မူင်းၼႃႈမိူင်းလႅင်းၼၼ်ႉၶႃႈၼႃႇ။ ဢေႃႈၶႃႈ။ ဢၼ်ၼၼ်ႉ 2 ၸူဝ်ႈမူင်းၼႆႉ ပိူၼ်ႈႁွင်ႉယၢမ်းသိူဝ်။ ယၢမ်းသိူဝ်ၼႆႉ ဢဵင်ႇတရေႇၶဝ်လီၶႃႈ။ ၶဝ်ပဵၼ်ၵူၼ်းၼိမ်ၼိမ်ၶႃႈ၊ ၶဝ်ပဵၼ်ၵူၼ်းမၼ်ႈၵႅၼ်ႇၶႃႈ၊ ၽုင်းတၶူဝ်းၶဝ်တေယႂ်ႇၶႃႈ။ ၶဝ်ဢမ်ႇတွၼ်ႉၵူဝ်ၽႂ် ဢမ်ႇတွၼ်ႉၵူဝ် ဢမ်ႇတွၼ်ႉႁႄၶႃႈၼေႃႈ။ ၶဝ်မီးတီႈယိူင်းမၢႆၶႃႈ၊ ၶဝ်မီးၵႂၢမ်းယိူင်းဢၢၼ်း၊ ၶဝ်မီးတိုဝ်ႉတၢင်းၶႃႈ၊ ၶဝ်မီးလွင်ႈယုမ်ႇယမ်ၶႃႈ။ ပေႃးၶဝ်လႆႈယုမ်ႇယမ်လွင်ႈႁင် ၶဝ်လႆႈသတ်ႉထႃႇလွင်ႈႁင်ယဝ်ႉၼႆၼႆႉ ဢဝ်ဢသၢၵ်ႈၶဝ်ၼၼ်ႉ ၶဝ်လႅၵ်ႈၵေႃႈလႆႈၶႃႈ၊ ဢဝ်ၸၢတ်ႈပၢၼ်ၶဝ်ၼၼ်ႉ ၶဝ်တိုၵ်းတေႃးႁေလႄႈ ဢဝ်ဢသၢၵ်ႈၶဝ်လႅၵ်ႈၵေႃႈလႆႈၶႃႈ၊ ၶဝ်ဢမ်ႇၵူဝ်တၢႆၶႃႈ။ ၵူၺ်းၵႃႈ ၶဝ်ၵေႃႈ သုင်ပျေႃႇသုင်သိူဝ်းယူႇၶႃႈ။ မၢင်ပွၵ်ႈမၢင်လႂ်ၵေႃႈ ပဵၼ်ၵူၼ်းတီႈၶီႈလဵၼ်ႈဝႆႉဢိတ်းၼိုင်ႈၶႃႈ။ မၢင်ပွၵ်ႈၵေႃႈ ၵွပ်ႈပိူဝ်ႈ ၶဝ်ပဵၼ်ၵူၼ်းၼႃႇ ၶီႈဢုပ်ႇ ၶီႈလဵၼ်ႈ ၶီႈၵဝ်း ၶီႈယွၵ်ႇ ပူၼ်ႉတီႈၼႃႇ။ ၵွပ်ႈၼၼ် မၢင်ၽဝ်ႇမၢင်လႂ်ၼႆႉ ၶဝ်ၸၢင်ႈႁဵတ်းႁႂ်ႈၼႃႈႁိူၼ်းၼႆႉ သုၵ်ႉယုင်ႈလႄႈၶႃႈ။ ပုင်ႇၸၢမ်ႇမၼ်း ပုင်ႇတႅၵ်ႈမၼ်း ၵႂႃႇယဝ်ႉမႅၼ်ႈ ၵေႃႉႁၵ်ႉပိူၼ်ႈလႄႈ ၵႂႃႇယဝ်ႉမႅၼ်ႈ သၢဝ်ပိူၼ်ႈလႄႈလႂ်ၼႃႇႁႃႉ၊ ၵႂႃႇယဝ်ႉမႅၼ်ႈမၢဝ်ႇပိူၼ်ႈလႄႈလႂ်၊ ၵႂႃႇယဝ်ႉမႅၼ်ႈပေႃႈႁိူၼ်းပိူၼ်ႈလႄႈလႂ်၊ ဢမ်ႇၼၼ် ၵႂႃႇယဝ်ႉမႅၼ်ႈၸူႉပိူၼ်ႈလႄႈသင်ၼႃႇႁႃႉ။ ၵေႃႈတေပဵၼ်လွင်ႈတၢင်းသုၵ်ႉယုင်ႈ သုၵ်ႉယုင်ႈတင်းပိူၼ်ႈ သုၵ်ႉယုင်ႈတင်းႁဝ်း။ ဢၼ်ၼႆႉၶႃႈ ယၢမ်းသိူဝ်ၶႃႈ ၶူးမိူင်းလီ။ ဢေႃႈၶႃႈ။ ၵူၺ်းၵႃႈ ယွၼ်းယၢင်ႈၶႃႈ ၸဵပ်းတွင်ႉႁႅင်းၼႃႇၶႃႈ ဢမ်ႇဝႆႉၶႃႈၼေႃႈ။ ဢၼ်ၼႆႉၼႆႉၵေႃႈ ပိူဝ်ႈႁဝ်းသိၼ်သေ ၶႂ်ႈမႃးပၼ်ၼမ်ႉႁူႉ ပေႃႈမႄႈပီႈၼွင်ႉၶဝ်လႄႈ ၸဵပ်းတွင်ႉၵေႃႈ ပႅၵ်ႇတၢင်းၸဵပ်းတွင်ႉၼႆႉ မႃးႁႃပေႃႈမႄႈပီႈၼွင်ႉၶဝ်ၶႃႈ။ ၵွပ်ႈပိူဝ်ႈတႃႇလဵဝ်ၼႆႉ ၵႃႈႁိုဝ်ၵေႃႈၶႃႈ သိၼ်သေၵေႃႈ လႆႈယၢင်ႈႁိုဝ်ဝႆႉ ၵိၼ်ယႃႈၵီႈလႅတ်းႁေၵေႃႈ မၼ်းပႆႇလႅတ်းလီတိူဝ်ႉၶႃႈၼေႃႈ။ တႃႇလဵဝ်ၼႆႉ ပႆႇလႅတ်း ဢၼ်ဝႃႈသိၼ်သေလႅတ်း ဢမ်ႇၸႂ်ႈၶႃႈ မၼ်းပႆႇလႅတ်းပႆႇသႅဝ်းလီတိူဝ်ႉ။ ယဝ်ႉၵေႃႈ ၸဵပ်းတွင်ႉႁႅင်းၼႃႇၶႃႈ မၼ်းပၼ်ႇ မိူၼ်ၼင်ႇပိူၼ်ႈမၼ်းဝိတ်ႉသႂ်ႇၼႆၶႃႈ ၶႂ်ႈပဵၼ်ၶီႈႁၢၵ်ႈသွင်ႁူၼ် မွၵ်ႇမႃးၸိူင်ႉၼႆၶႃႈ တၢင်းၼိူဝ်ၵေႃႈဢွၵ်ႇ တၢင်းတႂ်ႈၵေႃႈဢွၵ်ႇ ဢၼ်ၼႆႉၵိၼ်ၽိတ်းၵုင်ႈၶႃႈၼေႃႈ လႄႈ လႅင်သမ်ႉမူတ်းၶႃႈ တင်းတူဝ်ၼႆႉ ၽိတ်းၵုင်ႈၶႃႈ။ တႃႇလဵဝ်ၼႆႉ သိၼ်သေၵိၼ်မႅၼ်ႈတဵမ်လဵၵ်ႉ ပႃးတႄႇလိူတ်ႈတႄႇလူမ်းဢႃႈ သိၼ်သေၵိၼ်ႁင်ၵေႃႈဢမ်ႇလႆႈၶႃႈ တဵမ်လဵၵ်ႉဢဝ်ၶႃႈၼႃႇ ၵိၼ်တေႃႇၵိၼ်တႅၼ်း ၵိၼ်ႁင်ၵေႃႈဢမ်ႇလႆႈၶႃႈ သိၼ်သေၵေႃႈၵိၼ် ၶႂ်ႈဝႃႈၵိၼ်ၸေးမႃးတဵမ်လဵၵ်ႉၵေႃႈၶႃႈ ၵႆႉၵမ်ၸၢင်ႈႁႂ်ႈသိုဝ်ႉၼေႃႈ ႁဝ်းသိၼ်သေၵေႃႈ ပဵၼ်ၸဝ်ႈသၢင်ႇမႃး တႄႇမိူဝ်ႈဢႃယု 7 ပီၶႃႈ 7 ပီ 7 ပီၵေႃႈ ပဵၼ်ၸဝ်ႈသၢင်ႇဢႃႈ။ ယဝ်ႉၵေႃႈ ယူႇဝတ်ႉယူႇၵျွင်းမႃးၵေႃႈ 10 ပီ ႁိမ်း 20 ပီၼေႃႈ။ ၸဝ်ႈပေႃႈၵေႃႈ သူင်ႇႁဵၼ်းၽွင်ႈၼႃႇႁႃႉ၊ ဢၼ်ၼၼ်ႉပဵၼ်ၵႂၢမ်းလပ်ႉၶႃႈၼေႃႈ။ ၸဝ်ႈပေႃႈသူင်ႇႁဵၼ်းၽွင်ႈ၊ ၸဝ်ႈပေႃႈၵေႃႈ ႁၵ်ႉမိူၼ်လုၵ်ႈမိူၼ်တဝ်ႈၵေႃႉၼိုင်ႈၼႃႇႁႃႉ၊ ၵေႃႈႁၵ်ႉပဵၼ်လုၵ်ႈၵဵပ်း။ ၵွပ်ႈပိူဝ်ႈပေႃႈႁဝ်းၼႆႉ မိူဝ်ႈယင်းပဵၼ်မုၼ်ၸဝ်ႈၵေႃႈလႆႈမႃး ၸဝ်ႈပေႃႈၵေႃႈလႆႈႁွင်ႉဢဝ်မႃးယူႇၸွမ်းၼႃႇ။ ပေႃႈႁဝ်းၼႆႉ ဢဝ်မႃးယူႇၸွမ်းၸဝ်ႈပေႃႈႁေၼႆ ၶူးဝႃးပူႇၶမ်းလႅင်ႁဝ်းၼၼ်ႉ ၵေႃႈသမ်ႉပဵၼ် ၸဝ်ႈပေႃႈသမ်ႉလႆႈၵႂႃႇၽိတ်ႈပၢင်းဢဝ်မႃး ႁႂ်ႈပဵၼ် မိူၼ်ၼင်ႇ သွၼ်ဝႃႈပဵၼ်ပီႈဢၢႆႈၵၼ် ပဵၼ်ပီႈၼွင်ႉၵၼ်ၼႆႉ မႃးယူႇၸွမ်းသွၼ်ၵမ်ႇမထၢၼ်းမိူၼ်ၵၼ်။ ယဝ်ႉၵေႃႈ ပေႃႈႁဝ်းၶိင်ႇၼၼ်ႉ ၵႃႈပၢၼ်ၼၼ်ႉ မီးပေႃႈႁဝ်းဢေႇ ၸဝ်ႈပေႃႈဢေႇ မီးတင်းၶူးဝႃးပူႇၶမ်းလႅင် ယူႇၸွမ်းၵၼ် ၸဝ်ႈပေႃႈဝုၼ်းၸုမ်ႉႁဝ်းၼႆႉၼေႃႈ ယူႇတီႈၽၵ်းႁီႉ ဝတ်ႉၽြႃးၼွၼ်း။ ယဝ်ႉၵေႃႈ ပေႃႈႁဝ်း ပေႃးၶိုၼ်းမႃးယူႇၸွမ်းၸဝ်ႈပေႃႈလႆႈ ဢမ်ႇပေႃးႁိုင်ပေႃးၼၢၼ်းၵေႃႈ ႁိုင်ယူႇၶႃႈ ႁိုင်ယူႇၼႃႇ။ ယဝ်ႉၵေႃႈ ထၢၵ်ႈမႃး ယဝ်ႉၵေႃႈ မႃးဢဝ်မႄႈႁဝ်း ၵိူတ်ႇဢွၵ်ႇမႃး ႁဝ်းပဵၼ်ၵူၼ်းၸၢႆးၵေႃႉလဵဝ် ၼႂ်းၶႃႈၵုၼ်ၶႃႈၼေႃႈ၊ ၵေႃႈပဵၼ်လုၵ်ႈၸၢႆးလၢၼ်ၸၢႆးၵေႃႉလဵဝ်ႁေ လီႁၵ်ႉလီပႅင်းၼႃႇ ယူႇၼႂ်းတွင်ႉမႄႈၶဝ်တင်း 12 လိူၼ်ၶႃႈ။ ႁဝ်းသိၼ်သႄႇၼႆႉ ယူႇၼႂ်းတွင်ႉမႄႈၶဝ်တင်း 12 လိူၼ်ၼႆႉ ၵိူတ်ႇဢွၵ်ႇမႃး တူဝ်ယႂ်ႇတုတ်ႉၼုတ်ႉၼႃႇ ၶၢဝ်ၸုတ်ႉငုတ်ႉၶႃႈၼေႃႈ၊ ၶၢဝ် ပိူၼ်ႈႁွင်ႉ တုၺ်ႈတုတ်ႉၼုတ်ႉၼႃႇ ၶၢဝ်ၼႃႇ။ မိူဝ်ႈသိၼ်သႄႇတေၵိူတ်ႇၼႆႉ ၾူၼ်တူၵ်း 7 ဝၼ်း 7 ၶိုၼ်းၶႃႈဝႃႈ၊ ၵိူတ်ႇယဝ်ႉၵေႃႈ ယင်းတူၵ်းတေႃႇထႅင်ႈ 7 ဝၼ်း 7 ၶိုၼ်းၶႃႈဝႃႈ။ မိူဝ်ႈမႄႈႁဝ်းၸပ်းတွင်ႉပႃးမၢၼ်းၼႆႉ မႄႈႁဝ်းၽၼ်ႁၼ်ဝႃႈ ပဵၼ်မေႃႈငိုၼ်းမေႃႈၶမ်းလူင် ပဵၼ်ႁွင်ႉ ပိူၼ်ႈႁွင်ႉ ပဵၼ်မိူၼ်ၼင်ႇဢၢင်ႇငိုၼ်း ဢၢင်ႇငိုၼ်းၼႃႇ မိၼ်မႃးတီႈတွင်ႉၽႆႇ မႃးတူၵ်းတီႈတွင်ႉမႄႈႁဝ်းဢေႃႈ ၼႆဝႃႈ ၸင်ႇၵွႆႈၸပ်းသၼ်ႇထေႇ ပႃးတွင်ႉပႃးမၢၼ်းႁေ သိၼ်သႄႇႁဝ်းၼႆႉၼႃႇ။ မိူဝ်ႈပႆႇပႃးတွင်ႉပႃးမၢၼ်းၵေႃႈ မႄႈႁဝ်းလႆႈၵႂႃႇယွၼ်းတီႈ ထၢတ်ႈၶမ်းၼိူဝ်လွႆလူင် ၼိူဝ်ၸွမ်လွႆသုင်ၼိူဝ်ပိူၼ်ႈ ၼႂ်းမိူင်းၽူင်းၼၼ်ႉၶႃႈၼေႃႈ၊ ၸိုဝ်ႈဝႃႈ လွႆတုင်းၼႆၶႃႈဝႃႈၼေႃႈ။ ၵမ်းၼႆႉၵေႃႈ ၵိူတ်ႇႁဝ်းမႃးၼႆႉၵေႃႈ ၵွပ်ႈပိူဝ်ႈဝႃႈ ပေႃႈႁဝ်းၵေႃႈ လႆႈယူႇၸွမ်းၸဝ်ႈပေႃႈတႄႇလဵၵ်ႉႁေ ၵိူတ်ႇႁဝ်းမႃးယဝ်ႉၼႆ ႁဝ်းသိၼ်သႄႇၵေႃႈ လႆႈပႃးဝႃႇသၼႃႇ လွင်ႈၵျွင်းပေႃးႁၼ်သင်ႇၵၢၼ်းမုၼ်ၸဝ်ႈၼႆ တႄႉၸႂ်ႁၵ်ႉၼႃႇၶႃႈ။ တဵမ်လဵၵ်ႉတဵမ်လႅင်ၵေႃႈ သႂ်ႇၶူဝ်းၶၢဝ်မႃးသေသေၶႃႈ။ ၵႂႃႇလဵၼ်ႈၸွမ်းမုၼ်ၸဝ်ႈမုၼ်ၸၢင်း ၼႂ်းဝတ်ႉၼႂ်းၵျွင်း ၵႂၢမ်းတြႃးၼႆႉတႄႉ ဢူမ်သူပ်းမူတ်းၵေႃႈၶႃႈ။ မိူဝ်ႈပႆႇပဵၼ်ၸဝ်ႈသၢင်ႇတိူဝ်ႉ ယဝ်ႉၵေႃႈ 7 ပီမႃးၵေႃႈ ပေႃႈႁဝ်းၵေႃႈ မီးၸႂ်ၶႂ်ႈယူႇၵျွင်း ၶႂ်ႈယူႇတဵမ်လဵၵ်ႉဢႃႈ တႄႇမိူဝ်ႈတဵမ်လဵၵ်ႉဢႃႈ ႁူဝ်ၼႆႉ ႁူဝ်လၢၼ်ႉသေသေဢႃႈ တႄႇမိူဝ်ႈၵေႃႉလဵၵ်ႉၼႆႉၼႃႇ။ ယဝ်ႉၵေႃႈ ယူႇၸွမ်းမႃး ယဝ်ႉၵေႃႈ လႆႈ 7 ၶူပ်ႇ 7 ပီၵေႃႈ ၶဝ်ႈယူႇၵျွင်း ၶဝ်ႈယူႇၵျွင်းၵေႃႈ ၶၢမ်ႇပဵၼ်ၸဝ်ႈသၢင်ႇၼၼ်ႉၶႃႈၼႃႇ ပဵၼ်ၸဝ်ႈသၢင်ႇယူႇမႃး ဢႃႇယု 21 ၼႃႇ ဢႃႇယု 21 ၼႃႇ တဵမ်ၶူပ်ႇတဵမ်သၢဝ်းမႃးသမ်ႉ ဢၼ်ပဵၼ်ဢုပသၢႆးႁဝ်း ယင်းပဵၼ် သမ်ႉပဵၼ်သူမ်တဵတ်ႉဢၢတ်ႇယႃႇထမ်း ၸဵင်းတုင် ၵူႈဝၼ်းၼႆႉ မၼ်းၸဝ်ႈၵေႃႈယင်း တိုၵ်ႉမီးယူႇၶႃႈၼေႃႈ။ သူမ်တဵတ်ႉၽြႃးသင်ႇၶရၢတ်ႈ ဢၢတ်ႇယႃႇထမ်း ၸဵင်းတုင်ၶႃႈၼေႃႈ။ လႄႈၵေႃႈမႃးပဵၼ်ဢုပသၢႆးပၼ် လႄႈၵေႃႈ ပဵၼ်မုၼ်ၸဝ်ႈတီႈၸဵင်းတၢင်ႇၼႃႇႁႃႉ။ ၵေႃႈပဵၼ်လုၵ်ႈၵဵပ်းၸဝ်ႈပေႃႈၵေႃႈဝႃႈၼႃႇႁႃႉ။ သိၼ်သႄႇၼႆႉပဵၼ် ယူႇၸွမ်းတဵမ်လဵၵ်ႉတဵမ်လႅင်ၶႃႈၼေႃႈ။ ပဵၼ်တင်းၸဝ်ႈသၢင်ႇ ပဵၼ်တင်းမုၼ်ၸဝ်ႈၼႃႇႁႃႉ။ ပဵၼ်ရႁၢၼ်း ပဵၼ်ရႁၢၼ်းၼႃႇႁႃႉ။ ယူႇမႃးၵေႃႈ ယူႇၸွမ်းၸဝ်ႈပေႃႈၵၢင် လႄႈၵေႃႈ ၸူဝ်းၵႂႃႇၶႃႈ။ ၵႂႃႇ ၸဝ်ႈပေႃႈယၢမ်ႈၼႃႇ ယၢမ်ႈ ပိတ်ႉပၢင်းၵေႃႈဝႃႈ ႁွင်ႉၵေႃႈဝႃႈ ႁွင်ႉၵေႃႈလႆႈၼေႃႈ။ ပိတ်ႉပၢင်းတႄႉ ႁိၼ်းမၼ်းၼၵ်းၼႃႇၼႃႇႁႃႉ ဢၼ်ၼႃႇ ဢမ်ႇႁပ်ႉလႆႈ။ ၵေႃႈ ၵႂႃႇဢဝ်ၵႂႃႇတီႈလူင်းႁႅမ်းမွၼ်ထွင်း မိူင်းလၢဝ်းႁေ ၵေႃႈတၢင်ႇပဵၼ်ၸဝ်ႈမျၢတ်ႈဢွၼ်ႇၼႆဝႃႈ ၸဝ်ႈမျၢတ်ႈဢွၼ်ႇမိူင်းၽူင်း။ ယဝ်ႉၵေႃႈ ၸင်ႇၵေႃႈၶိုၼ်း ၵႂႃႇၸွမ်းမၼ်းၸဝ်ႈၵူႈတီႈၶႃႈ။ ၵူၺ်းၵႃႈ သိၼ်သႄႇသမ်ႉ သူင်ဝႃႇသၼႃႇ လွင်ႈႁူင်းၸုၺ်ႉႁေ ၸဝ်ႈပေႃႈၵေႃႈ ပေႃးႁေႃးတြႃးၵေႃႈ ၶႂ်ႈလၢတ်ႈလွင်ႈႁူင်းၸုၺ်ႉၶႃႈၼေႃႈ။ ၵွပ်ႈပိူဝ်ႈၸဝ်ႈပေႃႈႁူႉဝႃႈ ႁဝ်းၵေႃႈလႆႈၵႂႃႇႁဵၼ်းႁူင်းၸုၺ်ႉ ၸဝ်ႈပေႃႈၵေႃႈ လႆႈပၼ်ငိုၼ်းၽွင်ႈ မၢင်ပွၵ်ႈၵေႃႈလႆႈသူင်ႇႁဵၼ်းၽွင်ႈ။ လင်လင်မႃးၼႆႉ ၸဝ်ႈပေႃႈဢထိထၢၼ်ႇ ၺႅပ်ႉငိုၼ်းယဝ်ႉၼႆလႄႈ ၸဝ်ႈပေႃႈၵေႃႈဢမ်ႇလႆႈပၼ်။ ၵူၺ်းၵႃႈ ၸဝ်ႈပေႃႈၵေႃႈပၼ်ၼမ်ၼမ်တႄႉတႄႉ ပၼ်ႁႅင်းႁႅင်းဝႃႈဝႃႈၵေႃႈၶႃႈ ပၼ်ဢဵၼ်ပၼ်ႁႅင်းပၼ်ငိုၼ်း လႄႈၵေႃႈ သွၼ်ဝႃႈ ႁဝ်းသိၼ်သႄႇၵေႃႈ ပဵၼ်လုၵ်ႈၵဵပ်းၸဝ်ႈပေႃႈၵေႃႈဝႃႈလႆႈ ၵွပ်ႈပိူဝ်ႈဝႃႈ ယူႇၸွမ်းၸဝ်ႈပေႃႈမႃး တဵမ်လဵၵ်ႉတဵမ်လႅင် ပဵၼ်တပႄးၸဝ်ႈပေႃႈၼႆၵေႃႈဝႃႈလႆႈ။ ၵွပ်ႈပိူဝ်ႈႁၢင်ႈၼႆ ၸဝ်ႈပေႃႈၵေႃႈတေဝႃႈပဵၼ်လုၵ်ႈၼႆၵေႃႈလႆႈ ႁဵတ်းသင်ၼႆ ၸဝ်ႈပေႃႈၵေႃႈ ႁဝ်းၵေႃႈယႂ်ႇထၢၼ်ႇၼႆႉၼႆၵေႃႈ ပေႃးဝႃႈလႆႈထူပ်းၵၼ်ၼႆၵေႃႈ ၸဝ်ႈပေႃႈယင်းၸၢင်ႈဢဝ်မၢၵ်ႇမႆႉမၢၵ်ႇတွၵ်ႇႁေ ယဵတ်ႈသူပ်းပၼ်ၵိၼ်ၶႃႈၼေႃႈ ပၼ်ၵိၼ်ၼႃႇႁႃႉ ပၼ်ၵိၼ်ဝႃႈ ႁႂ်ႈပဵၼ်ၵႅဝ်ႈလီယႃလီ ၵႅဝ်ႈ ႁႂ်ႈပဵၼ်ယႃတိပ်ႉၼၼ်ႉၶႃႈၼႃႇ ႁဝ်း တၢင်းယုမ်ႇတၢင်းယမ်။ ယဝ်ႉၵေႃႈ ၵွပ်ႈၼၼ် ႁဝ်းသိၼ်သႄႇၵေႃႈ ပဵၼ်ၸိူင်ႉၼႆၶႃႈ ၵွပ်ႈပိူဝ်ႈၵိၼ်ၸေးမႃး ၸိူင်ႉၼၼ်လႄႈ ၵမ်းၼႆႉသမ်ႉမႃး ဢွၵ်ႇမႃးတၢင်းၼွၵ်ႈႁေ ထၢၵ်ႈမႃးလူင်းၵျွင်းမႃး ၵွပ်ႈပိူဝ်ႈ ပေႃႈႁဝ်းၵေႃႈ သဵင်ႈၵၢမ်ႇသုတ်းမုၼ်ၵႂႃႇ ဢမ်ႇမီးၽႂ်တူၺ်းမႄႈႁဝ်း တင်းၼွင်ႉယိင်းႁဝ်းၵေႃႈ ဢွၵ်ႇမႃးတူၺ်းမႄႈ ဢွၵ်ႇမႃးတူၺ်းၼွင်ႉယိင်းႁဝ်းႁေၼႆ ႁဝ်းယွၼ်းၸဝ်ႈပေႃႈသၢမ်ပွၵ်ႈ ၸဝ်ႈပေႃႈၵေႃႈဢမ်ႇပၼ်ထၢၵ်ႈ။ ၵမ်းၼႆႉ ၸဝ်ႈပေႃႈၶဝ်ထၢမ်ၵေႃႈ ယွၼ်းထၢၵ်ႈ လႆႈထၢၵ်ႈၵေႃႈ ၵမ်းၼႆႉႁေ ၵမ်းၼႆႉ ႁဝ်းထၢၵ်ႈမႃးၵေႃႈ တူၺ်းပေႃႈတူၺ်းမႄႈႁေၼႆ ၵမ်းၼႆႉၵေႃႈ ပိူဝ်ႈဝႃႈ ဢၼ်ၼႆႉတႄႉ ၵွပ်ႈပိူဝ်ႈ ၵုင်ႇပေႃႈမုၼ်မႄႈၼႆႉ မၼ်းယႂ်ႇၼႃႇ မိူၼ်ၽြႃး ၼႂ်းႁိူၼ်းႁဝ်းဢႃႉၼေႃႈ ၵေႃႈမႃးတူၺ်းႁေၼႆၵေႃႈ ဢၼ်ၼႆႉၼႆ လွင်ႈတၢင်းတႄႉဝႃႈ ႁဝ်းၵိၼ်ၸေးမႃးတင်းႁိုင် ၵွပ်ႈပိူဝ်ႈပဵၼ်ၸဝ်ႈမျၢတ်ႈဢွၼ်ႇမႃးတင်းႁိုင်ၼႆ ၵိၼ်ၸေးမႃးတင်းႁိုင်ၼႆ ၵမ်းၼႆႉ ၶိုၼ်းမႃးၵိၼ်ၼိူဝ်ႉၵိၼ်ပႃၵေႃႈ မၼ်းၶႂ်ႈၽိတ်းလိူတ်ႈလူမ်းၼၼ်ႉၶႃႈၵႃႈ။ ၼႆႉမၼ်းပဵၼ်ၸိူင်ႉၼႆၶႃႈ လႄႈ ႁဝ်းသိၼ်သႄႇၵေႃႈ ယွၼ်းဝၢင်းၵၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီၶဝ် တင်းမူတ်းတင်းသဵင်ႈ မိူဝ်ႈၽုၵ်ႈမႃးသိုပ်ႇထႅင်ႈၶေႃႈလႂ်ၶႃႈၼႃႇ ပုၵ်ႈပဵၼ်ယၢမ်းၵႃႈတၢႆႇၶႃႈၼႃႇ တွင်းဝႆႉၶႃႈၼႃႇ ပုၵ်ႈတေမႃးသိုပ်ႇယၢမ်းၵႃႈတၢႆႇ ယၢမ်းပၢင်တၢႆးၶႃႈ။ ယၢမ်းပၢင်တၢႆးၶႃႈၼႃႇ။ မၢင်ၵေႃႉၵေႃႈ တေဢမ်ႇႁူႉ မၢင်ၵေႃႉဝႃႈ တူၺ်းၶလိပ်ႉႁဝ်း ဢူဝ်ႈ ဢၼ်ၼႆႉသမ်ႉ သႂ်ႇသင်ႇၵၢၼ်းပဵၼ်မုၼ်ၸဝ်ႈ ႁႂ်ႈၵႂႃႇၸတ်းႁူင်းၸုၺ်ႉတီႈတၢင်းၶူဝ်းလၢတ်ႈပုၼ်ႉၼႆ။ ၵေႃႈၸႂ်ႈၶႃႈ ၵေႃႈပဵၼ်ၸဝ်ႈသၢင်ႇတဵမ်ဢႃႇယု 7 ပီဢႃႉၼႃႇ ၵမ်းႁႃထၢၵ်ႈၵႃႈၶႃႈ ၵွပ်ႈၼၼ်ၼႆႉ လူဝ်ႇပွင်ႇၸႂ်ၶႃႈ ပဵၼ်တင်းၸဝ်ႈသၢင်ႇ ပဵၼ်တင်းၸဝ်ႈၸၢင်း ပဵၼ်တင်းမုၼ်ၸဝ်ႈဢႃႉၼေႃႈ။ တပႄးၵေႃႈ မီးတင်းၼမ်ၶႃႈၼေႃႈ။ ဢဝ်လႃႉၶႃႈ ၵမ်းၼႆႉ ဢၼ်ၼႆႉတႄႉ ဢမ်ႇၸႂ်ႈယင်ၶႃႈ ဢဝ်ၵိၼ်ၸေးမႃးတဵမ်လဵၵ်ႉလႄႈ ၽိတ်းလိူတ်ႈလူမ်း ႁႃမႃးၵိၼ်ၵုင်ႈၼႃႇႁႃႉ။ ဢဝ်လႃႉ ဢၼ်ၼႆႉ ပိူၼ်ႈႁွင်ႉဝႃႈ လၢႆးၵၢၼ်သိၼ်သႄၼႆၶႃႈၼေႃႈ လၢႆးၵၢၼ်သိၼ်သႄ။ ဢေႃႈ မီးၶေႃႈဢုပ်ႇလၢတ်ႈၼိုင်ႈ ပႆႇယဝ်ႉတူၺ်း။ မိူဝ်ႈႁဝ်းၸမ် မိူဝ်ႈႁဝ်းတေထၢၵ်ႈၼႃႇ ၸဝ်ႈပေႃႈၵေႃႈ ၸူင်ႈတီႈၼႃႇ ၵႂႃႇၸွႆႈ 13 မူႇပႃႇ တီႈၼင်ႈၼွၼ်းၼၼ်ႉၵေႃႈ ၸူင်ႈၼၼ်ႉၵေႃႈ မၼ်းၸဝ်ႈၵေႃႈ လႆႈပဝ်ႇမႆႉမိုဝ်းလႅင်ၵေႃႈ ႁဝ်းၵေႃႈလႆႈၵဵပ်းဝႆႉၽွင်ႈၼႃႇ။ ယဝ်ႉၵေႃႈ ၸူင်ႈတီႈ မိူဝ်ႈလိူၼ် 1 ၵလႃး ပီၼႆႉၼႃႇ ဝၼ်းထီႉ 1 မၼ်းၸဝ်ႈၵေႃႈ မႃးတီႈထၢတ်ႈၸွမ်ႁူင်းဢေႇ ၵေႃႈလႆႈၸုၵ်းပၼ်ႁဝ်းၽွင်ႈ ႁဝ်းၵေႃႈလႆႈဢဝ်မႃးၸုၸုၵၼ် မီးဢိတ်းဢိတ်းဢွၼ်ႇ ယဝ်ႉတင်းမၢၵ်ႇၼပ်ႉထႅင်ႈႁေ ယဝ်ႉၵေႃႈ ယွၼ်းၶႂၢင်ႉမၼ်းၸဝ်ႈႁေၼႃႇ ဢဝ်မႃးၸႅၵ်ႇပၼ်ပေႃႈမႄႈပီႈၼွင်ႉၶဝ် ၵေႃႈမီးတီႈသိၼ်သႄၵေႃႈ ယင်းၶၢင်ႉဝႆႉယူႇၶႃႈ။ ဢၼ်ၼႆႉပဵၼ်ဢၼ်ၸႅတ်ႈဢၼ်မၢၼ်ႇၶႃႈ ဢမ်ႇသိုဝ်ႉဢမ်ႇၶၢႆပၼ်လၢႆၵၼ်ၵူၺ်းၶႃႈၼေႃႈ။ ပေႃးၶဝ်ႈမႃးႁႃသိၼ်သႄၵေႃႈ တေလႆႈၵႂႃႇၶႃႈ မႆႉမိုဝ်းလႅင်ၼၼ်ႉၶႃႈၼေႃႈ ယဝ်ႉၵေႃႈမၢၵ်ႇၼပ်ႉၸွမ်းၼႆၶႃႈ။ ယဝ်ႉၵေႃႈထႅင်ႈမဵဝ်းၼိုင်ႈ သိၼ်သႄၼႆႉ ႁဵတ်းယႃႈယႃတၢၼ်းပၼ်ၸဝ်ႈပေႃႈ ၵူႈလိူၼ်ၶႃႈ ၵူႈလိူၼ်။ မၢႆ ပေႃးဝႃႈမီးၵၢၼ်ႁၢင်ႈၼႆ သုၼ်ႇမၢၵ်ႈတၢၼ်းၵူႈလိူၼ်ၶႃႈၼေႃႈ။ ယႃႈယႃသိၼ်သႄၼႆႉ လႆႈၵႂႃႇၽႅဝ်မိုဝ်းတဵင်းသဵင်ႇၵေႃႈၽႅဝ်ၶႃႈ ၽႅဝ်မိုဝ်းဢွင်ႇသၢၼ်းသူႉၵျီႇၵေႃႈၽႅဝ်ၶႃႈ ႁူဝ်တပ်ႉသိုၵ်းၵူႈႁူဝ်တပ်ႉၵေႃႈ ပၢႆးလၢႆႇၵေႃႈတေၽႅဝ်ၶႃႈ။ ၸိုဝ်ႈဝႃႈ ယႃႈယႃတိုၼ်းလီၼႆၶႃႈဢေႃႈ။ လႆႈသူင်ႇတၢင်ႉယၢၼ်းၵႂႃႇတီႈမီးပွၵ်ႉ 7 ၶႃႈ။ ၸႂ်ႈၶႃႈ ယဝ်ႉ ပေႃးဢမ်ႇလိုမ်း တွင်းလိုမ်း ပွၵ်ႉ 7 ယူႇတီႈမႄႈၶမ်းၶွင်ၶႃႈ။ ယႃႈယႃတိုၼ်းလီ ၽႂ်ယူႇတီႈမိူင်းတႆးၵေႃႈ ၵႂႃႇဢဝ်လႆႈၶႃႈၼေႃႈ။ ယႃႈယႃတိုၼ်းလီသူင်ႇၶၢႆၵေႃႈ ပိူဝ်ႈၸုပ်ႈၼႆႉသမ်ႉ လႆႈႁဵတ်းတၢၼ်းၸဝ်ႈပေႃႈ တႃႇသၢမ်လင်း ၸဝ်ႈပေႃႈသမ်ႉ ယုၵ်ႉပၼ်ဢဝ်ၶိုၼ်းလင်းႁႂ်ႈၼႆလႄႈ ဢဝ်မႃးဝႆႉၵႃႈၼႆႉ ပေႃးၶႂ်ႈလႆႈယႃႈယႃတိုၼ်းလီၵေႃႈ မႃးၶႃႈၼေႃႈ။ ယႃႈယႃတိုၼ်းလီၼႆႉ မၼ်းမိူၼ်ယႃႈမွင်ႇၼမ်ႉၶႃႈ ၵူၺ်းၵႃႈသမ်ႉ ပဵၼ်ယႃႈတႆး ယႃႈႁၢၵ်ႈမႆႉႁၢၵ်ႈတွၵ်ႇ ႁဝ်းသိၼ်သႄႁဵတ်းဢဝ်ႁႅင်းၵူၺ်း ယဝ်ႉၵေႃႈ ဢမ်ႇပႃးသၢၼ်ၶေႇမီႇၼႃႇႁႃႉ။ ယႃႈယႃၼႆႉ ၼမ်ႉၵတ်ႉမၼ်းၸွႆႈႁၢင်ႈ ပေႃႈမႄႈပီႈၼွင်ႉၶဝ်လႆႈၽွင်ႈၼႆ ၸွႆႈလႆႈ ၸဵပ်းဢႅဝ် ၸဵပ်းဢႅဝ် ႁူဝ်မဝ်း ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်ႈၶိုၼ်ႈ မူၺ်မူၺ်ၶိုၼ်ႈၶိုၼ်ႈ ၼၼ်ႉၼႆၶႃႈၼေႃႈ။ ႁၢႆၸႂ်ဢမ်ႇပၢင်ႇ ယဝ်ႉၵေႃႈ ပဵၼ်ၶူမ်းၶူမ်းၶၼ်းၶၼ်း ၸွမ်းၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၵႆႈၵေႃႈ သိၼ်သႄၵေႃႈ ၶၼ်းၵႂႃႇ တႃၵေႃႈ ယွပ်ႇၵႂႃႇ ၵႆႉၵႂႃႇတွင်ႉၼႆႉ မၼ်းႁၢႆလႆႈၶႃႈၼေႃႈ။ မၼ်းယူႇၼႂ်းတွင်ႉမၼ်း မၼ်းလူဝ်ႇဢွၵ်ႇ။ ယဝ်ႉၵေႃႈ ယႃႈယႃၼႆႉၵေႃႈ ၸႂ်ႉလႆႈမိူၼ်ၸိူင်ႉဝႃႈ တီႈၸဵပ်းတီႈမႆႈႁဝ်းၼႆႉ တႃ မီးပွၵ်ႈၼိုင်ႈ ႁဝ်းဢဝ်မိူဝ်းတၢင်းမိူင်းႁႆး တၢင်းဝၢၼ်ႈႁႆး တၢင်းဝၢၼ်ႈႁႆး ယဝ်ႉၵေႃႈ ငူးသၵ်း လႆႈမႃး 7 ပီၶႃႈဝႃႈၼေႃႈ။ ပွင်ႇပႅပ်ႈ ပွင်ႇပႅပ်ႈ ဢဝ်ယႃႈႁဝ်းတႃၵေႃႈ ပႅပ်ႈႁၢႆၵႂႃႇ ဢၼ်ၼႆႉၵေႃႈ ပဵၼ်တီႈလိုဝ်းလင်မႃးၶႃႈၼေႃႈ။ ယႃႈယႃၼႆႉ ပေႃးၶႂ်ႈလႆႈၵေႃႈ မႃးႁႃသိၼ်သႄလႆႈၶႃႈ။ ယႃႈ ၸိုဝ်ႈဝႃႈ ယႃႈယႃတိုၼ်းလီ ၵပ်းသိုပ်ႇမႃးလႆႈၶႃႈၼေႃႈ။ ၵွပ်ႈၼၼ် မီးသၢမ်မဵဝ်းၶႃႈ တီႈႁဝ်းသိၼ်သႄၼႆႉၼေႃႈ။ မီးမၢႆမိုဝ်း ဢၼ်ၸဝ်ႈပေႃႈလႆႈၸုၵ်း ဢၼ်ၸႅတ်ႈဢၼ်မၢၼ်ႇၶႃႈၼေႃႈ။ ယဝ်ႉၵေႃႈ မၢႆမိုဝ်းလႅင်ၼၼ်ႉၶႃႈၼႃႇ။ ယဝ်ႉၵေႃႈ တင်းမီးမၢၵ်ႇၼပ်ႉထႅင်ႈ ဢၼ်ၸဝ်ႈပေႃႈလႆႈၸုၵ်း လႆႈပဝ်ႇ လႆႈၺႅပ်ႉ လႆႈၵမ် လႆႈၽႅတ်ႈ မၢၵ်ႇႁၼ်ပၼ် ဢၼ်ၸုၵ်း ဢၼ်ၸႅတ်ႈဢၼ်မၢၼ်ႇၼႃႇ။ မႃးဢဝ် မႃးယွၼ်းဢဝ်လၢႆလၢႆလႆႈၶႃႈၼေႃႈ။ မႃးတီႈသိၼ်သႄၼႆႉ ဢမ်ႇသိုဝ်ႉဢမ်ႇၶၢႆၶႃႈ။ ယဝ်ႉထႅင်ႈ ဢၼ်ယႃႈယႃတိုၼ်းလီၼႆႉ ၵွပ်ႈပိူဝ်ႈႁဝ်းသိၼ်သႄၼႆႉ ႁဝ်းႁဵတ်းယႃႈယႃတိုၼ်းလီဢွၵ်ႇမႃး ႁဝ်းသိၼ်သႄ ပႅင်ႇပဵၼ်ၸိူင်ႉၼႆၶႃႈ။ တူၼ်ႈတုၼ်းမၼ်းၼႆႉ ပေႃးၶိုၼ်းဢဝ်ႁဵတ်းယႃၶိုၼ်း ၵမ်ႇႁႆးၼႆႉ ပႅင်ႇပဵၼ်သွင်ပုၼ်ႈ။ ပုၼ်ႈၼိုင်ႈၼႆႉ ႁဵတ်းဢဝ်ယႃတၢၼ်းၸဝ်ႈပေႃႈ၊ ပုၼ်ႈၼိုင်ႈၼႆႉႁႃႉ ပေႃးၶိုၼ်းၵေႃႈ ၸႂ်ႉၵိၼ်ၼႂ်းပရၸမ်ဝၼ်းၼႃႇၼေႃႈ။ ဝၼ်းၼၼ်ႉ ငိုၼ်းၼႆႉ မီး ပေႃးၽႂ်မႃးသိုဝ်ႉၵႂႃႇၵေႃႈ ၵုသူဝ်ႇၵႃႈလႆႈ သႂ်ႇၵေႃႈတဵမ်ၶႃႈၼေႃႈ။ ပေႃးထၢမ်ၵႃႈၶၼ် ၵႃႈႁိုဝ်ၶႃႈၼႆ ၶူတ်ႇလႃႉ 55 ဝၢတ်ႇ ပေႃးသိုဝ်ႉသွင်ၶူတ်ႇၵေႃႈ တေ 100 ၶႃႈၼေႃႈ။ ဢဝ်လႃႉ မိူဝ်ႈၼႆႉ ဢၼ်ၼႆႉ ၸိုဝ်ႈဝႃႈ လၢႆးၵၢၼ်သိၼ်သႄၶႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ် 9 ၵလႃး ပီ 2562 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်းၼႃႇတီႇ 8 မူင်းၵၢင်ၶိုၼ်းၶႃႈၼေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈၼေႃႈ။ ပေႃးႁၼ်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သျႄးပၼ်ဢူၺ်းၵေႃႉႁူႉၶႃႈလႄႈ။ ပေႃးၸႂ်ထၢမ်လွင်ႈႁူင်းၸုၺ်ႉလႄႈ တူၺ်းပေႇတၢင်ႇၵလႃးၽႆးတႃတိပ်းၼႃႇႁႃႉ တင်းၵလႃးႁႃႈထၢတ်ႈၵေႃႈ ၵပ်းသိုပ်ႇသိၼ်သႄလႆႈတီႈမၢႆၽူင်း 065-669-9363 ၶႃႈ။ 065-669-9363၊ 065-669-9363 ၶႃႈၼေႃႈ။ ႁဝ်းသိၼ်သႄၵေႃႈ ယွၼ်းသူးတွင်းႁႂ်ႈပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၼႃႇၶဝ် တင်းမူတ်းတင်းသဵင်ႈ ႁႂ်ႈမီးငိုၼ်းမီးၶမ်းၼႃႇႁႃႉ ယဝ်ႉၵေႃႈ ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵေႃႉသေၵမ်းၶႃႈ။ သိၼ်သႄယူႇတီႈၵဵင်းမႆႇၶႃႈၼေႃႈ။ သိၼ်သႄယူႇတီႈၵဵင်းမႆႇ ယူႇတီႈလင်ဝတ်ႉပႃႇပဝ်ႇၶႃႈ။ ၸိုဝ်ႈဝႃႈ ၶျုမ်းၶျူၼ်းမူႇဝၢၼ်ႈဢုၼ်ႇဢႃးလီး ႁွင်ႈသီၶဵဝ်ၶဵဝ်ၶႃႈ။ ၼမ်ႇပၢတ်ႈႁွင်ႈ 97/6 ယူႇတူင်ႇၶၢမ်ႈသွႆး 7 ၶႃႈၼေႃႈ။ မိူဝ်ႈၼႆႉ ႁဝ်းသိၼ်သႄယွၼ်းမႂ်ႇသုင်ၵၼ်ၼႆၶႃႈ။ ၸဵပ်းတွင်ႉၼႃႇၶႃႈ။ သႃႇထု သႃႇထု။ ၵူႈမိူဝ်ႈလီၶႃႈ။ ၶႂ်ႈလၢတ်ႈထၢင်ႇၵေႃႈ သိုပ်ႇလၢတ်ႈလႆႈထႅင်ႈၶႃႈၼေႃႈ။ ၶၢဝ်းယၢမ်းပႆႇသဵင်ႈၵွၼ်ႇ။ ၵဝ်ႈမူင်းလႂ်မႃး 9 မူင်း။ 9 မူင်းပၢႆဢိတ်းၶႃႈ။ ၶုင်းလီ သိုပ်ႇလၢတ်ႈၵႂႃႇတိၵ်းတိၵ်းၶႃႈ။ ၶႃႈ။ ပေႃးသိၼ်သႄဢဝ်ၶႅၼ်းဢိတ်းၵွၼ်ႇ ၵေႃႈမႃးၸွႆႈသိုပ်ႇၼႃႇ။ ၶႃႈ ၶႃႈ။ လၢတ်ႈၶႃႈ ၶုင်းလီၶႃႈ။ ပေႃးၶႂ်ႈထၢမ်ပီၵိူတ်ႇ ထၢမ်ဢၼ်ၼၼ်ႉၶႃႈ ပေႃးၶႂ်ႈထၢမ်ပိူဝ်ႇ ၶုင်းလီၵေႃႈ ထၢမ်မႃးၵၼ်ၼေႃႈ။ ဢဝ်လႃႉ လႆႈယုၵ်ႉပၼ် ၶုင်းလီ ၸူဝ်ႈမူင်း။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ် ထၢမ်ၶဝ်ႈမႃးၶႃႈ။ လွင်ႈ မၢႆထူဝ်းရသပ်းၸဝ်ႈၵဝ်ႇၶႃႈၼေႃႈ၊ ပိူဝ်ႇထူဝ်းရသပ်းၸဝ်ႈၵဝ်ႇ ၶႂ်ႈထၢမ်ၸိူင်ႉႁိုဝ်ၵေႃႈ ထၢမ်မႃးလႆႈၶႃႈ။ မၢႆၽူင်းၸဝ်ႈၵဝ်ႇၼၼ်ႉ ၸွင်ႇလီႁႃႉ၊ ၸွင်ႇမီးငိုၼ်းႁႃႉ၊ ၸွင်ႇလွတ်ႈၽေးႁႃႉ၊ ပေႃးၸႂ်ႉပဵၼ်ႁိုဝ် လီသမ်ႉလီၸိူင်ႉႁိုဝ် လီၵႂႃႇတၢင်းလႂ်ၼႆ ထၢမ်မႃးလႆႈၶႃႈၼေႃႈ။ တႅမ်ႈၶဝ်ႈမႃးၶႃႈ။ ၶႃႈတူၺ်းႁႂ်ႈတွပ်ႇပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ ၼႆၶႃႈ တူၺ်းၶိူင်ႈၼႆႉၶႃႈၼေႃႈ။ ၶိူင်ႈၶႃႈၼႆႉ တႅမ်ႈမႃးလိၵ်ႈတႆးၶႃႈၼေႃႈ၊ တႅမ်ႈလိၵ်ႈတႆးမႃးၶႃႈ။ ၵိၼ်ယႃႈမိၵ်ႈငူးဢႃႉ ၼႆႉ ပီႈၼွင်ႉၸႂ်ႈမႃး ၵိၼ်ယႃႈမိၵ်ႈငူးႁၢႆဢႃႉ။ သိၼ်ၸႄႈႁူႉတႄႉသိုဝ်ႉလႄႈ။ ဢဝ်လႃႉ ဢဝ်လႃႉ ယုၵ်ႉလၢႆးၵၢၼ်ၶူးမိူင်းလီ 1 ၸူဝ်ႈမူင်းၶႃႈၼေႃႈ။ မိူဝ်ႈၼႆႉၶႃႈ ဢေႃႈၶႃႈ 10 မူင်း ၶူးမိူင်းလီ ဢုပ်ႇတဵမ်တီႈၶႃႈၼေႃႈ။ ဢေႃႈၶႃႈ။ ႁဝ်းလႆႈဢွၵ်ႇလၢႆးၵၢၼ်ၼေႃႈ။ ၸူမ်းၶႃႈ။ ပီႈၼွင်ႉၵေႃႈ မႃးႁႂ်ႈၵေႃႉႁဝ်းယဝ်ႉ။ ဢေႃႈၶႃႈ။ ဢဝ်ၶႃႈ ပေႃႈမႄႈပီႈၼွင်ႉၶဝ် ထၢမ်မႃးလႆႈၶႃႈ၊ ထၢမ်ပိူဝ်ႇထူဝ်းရသပ်းမႃးၶႃႈၼေႃႈ။ ထၢမ်မၢႆၾူၼ်းမႃး။ ၵေႃႉပဵၼ်ၵူၼ်းသူၺ် ၶႄႈလၵ်းၸိင်ႇ ဢၼ်ၼႆႉၼႆႉ ထၢမ်မႃးဝႃႈ สวัสดีค่ะ สินแส อยากรู้ว่า ถ้าฮวงจุ้ยไม่ดี มีวิธีแก้ไขยังไงคะ ၵေႃႈ လူဝ်ႇၶျိူၼ်း လူဝ်ႇမႃးႁွင်ႉသိၼ်သႄမိူဝ်းၶႃႈၼေႃႈ၊ လူဝ်ႇမႃးပၢင်းသိၼ်သႄမိူဝ်းၶႃႈ။ တွပ်ႇယၢပ်ႇၶႃႈ။ ၼႅၼ်းၼႅၼ်း สวัสดีค่ะ မႂ်ႇသုင်ၶႃႈ။ သိူဝ်ယႂ်ႇ ၸႂ်ႁၢင်ႈၶႃႈၼႃႈ၊ မႂ်ႇသုင်ၶႃႈ။ ၶွၼ်ႇလီ သႄႉၸႂ် สวัสดีค่ะ สวัสดีค่ะ ဢူႈသႃႇ သႅၼ်ငၢမ်း မႃးၶႃႈ မႂ်ႇသုင်ၶႃႈ။ မႃး မၢႆၾူၼ်း မႃးတဵမ်မႃးၶႃႈ။ ၶွမ်ႇမႅၼ်ႉ မႃးၶႃႈ ၶဝ်ႈမႃးၶႃႈ။ ၸႂ်သႄႉၶႃႈၼေႃႈ။ သိၼ်သႄယင်ႉၶႃႈ ၸဵပ်းတွင်ႉ။ ဢေႃႈၶႃႈ မႂ်ႇသုင်ၶႃႈ။ မီးပီႈၼွင်ႉထၢမ်ဝႃႈ 046-535-2829 ၸွင်ႇလီၼႆ လီၶႃႈဢေႃႈ။ 046-535-52829 ၶႃႈ လီၶႃႈဢေႃႈ။ 28 ၼႆႉ မီးငိုၼ်းၼမ်ၶႃႈ၊ 28 ၼႆႉ မီးငိုၼ်းၼမ် လႆႈငိုၼ်းၼမ်ဢေႃႈ။ ယဝ်ႉ ဢၼ် 6556 ၼႆႉၵေႃႈ ပဵၼ်ၵူၼ်းမေႃႁႃငိုၼ်း ႁႃငိုၼ်းလၢႆလၢႆတၢင်းၼႃႇ ၼႂ်းၶၢဝ်းယၢမ်းလဵဝ်ၵၼ်။ ပဵၼ်ၵူၼ်းလႅတ်း ပဵၼ်ၵူၼ်းၵတ်ႉၶႅၼ်ႇ လွင်ႈၽၢႆႇႁႃငိုၼ်းၶႃႈ။ ပဵၼ်ၵူၼ်းႁႃငိုၼ်းၵႅင်ႇတႄႉတႄႉၶႃႈ 6556 ၼႆႉၶႃႈၼႃႇ။ ယဝ်ႉၵေႃႈ 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇၶႃႈ။ 4664 ၶႃႈၼေႃႈ။ 46 လႄႈ 64 ၼႆႉ မိူၼ်ၵၼ်ၶႃႈ။ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇၶႃႈ။ လီယူႇၶႃႈ ဢၼ်ၼႆႉလီၶႃႈ။ ၵမ်းၼႆႉမီး 55 ၼႃႇ သွင်တူဝ်။ 5 ၼႆႉ ပေႃးမီးတူဝ်လဵဝ်ၼႆႉၵေႃႈ ပဵၼ်ၵူၼ်းမီးသတိဝီႇရိယၶႃႈ မီးၺၢၼ်ႇပိင်ႇၺႃႇ။ ပေႃးဝႃႈမီးသွင်တူဝ် ပေႃးၼႆၵေႃႈ ပဵၼ်ၵူၼ်းႁဵတ်းသင်ၵေႃႈ ၶႅမ်ႉလႅပ်ႈၶႃႈ၊ ႁဵတ်းသင်ၵေႃႈ မီးပၵ်းမီးပိူင်ၼႃႇ။ ၵူၺ်းၵႃႈ ပေႃးမၼ်းၼမ်ၼႃႇတႄႉ တေထိူင်းၶႃႈ၊ ပေႃးဝႃႈၼမ်ၼႃႇ တေထိူင်း။ ႁဵတ်းသင်လႄႈ မၼ်းထိူင်းၼႆၵေႃႈ ပိူဝ်ႈဝႃႈ မၼ်းတေပဵၼ်ၵူၼ်းတီႈမီးပၵ်းပိူင်လီ မီးၸီးၵၢၼ်းလီ၊ ႁဵတ်းသင်ၵေႃႈ ႁႂ်ႈႁဵတ်းတႅတ်ႈတႅတ်ႈၼႅတ်ႈၼႅတ်ႈ ၵူဝ်ၽိတ်းၵူဝ်ပိူင်ႈ ၸိူင်ႉၼၼ်ၶႃႈ၊ ထိူင်းၸိူင်ႉၼၼ်ၶႃႈ။ မၼ်းဢမ်ႇၸႂ်ႈဝႃႈ ဢမ်ႇလီၶႃႈ၊ လီၶႃႈ။ ပေႃးၼမ်ၼႆ လီယူႇ၊ တႄႇဝႃႈ မၼ်းတေထိူင်းၶႃႈ။ မီးၼိုင်ႈတူဝ်ၵေႃႈလႆႈ သွင်တူဝ်ၵေႃႈလႆႈၶႃႈ။ ယဝ်ႉၵေႃႈ 088-749-8865 ဢၼ်ၼႆႉ လီတႄႉတႄႉၶႃႈၼႃႇ၊ လီတႄႉတႄႉၶႃႈ။ ပေႃးမီး 65 ဢမ်ႇၼၼ်ၵေႃႈ 56 ၼၼ်ႉၼႆႉ သြႃႇႁဝ်းဝႃႈ တိုၼ်းၽၢၼ်ဢဝ်ၶႃႈၼႃႇ၊ တိုၼ်းၽၢၼ် တိုၼ်းဢမ်ႇၽၢၼ်ယဝ်ႉၶႃႈၼႃႇ။ ပေႃးဝႃႈ ၵူၼ်းႁဝ်းၼႆႉ မီး 65 လႂ် 56 လႂ် မၼ်းပဵၼ်ၵူၼ်းမေႃ ပဵၼ်ၵူၼ်းမေႃၵျၢမ်ႇ မေႃႁႃငိုၼ်းၼႃႇ၊ မေႃၵျၢမ်ႇ တၢင်းၵျၢမ်ႇၶဝ်ၼႆႉ လွင်ႈႁႃငိုၼ်းၼႆႉ ၶဝ်လႅတ်းၼႃႇၶႃႈ။ မေႃႁႃငိုၼ်း လၢႆလၢႆလွင်ႈ လၢႆလၢႆတၢင်းၼႃႇ၊ ၼႂ်းၶၢဝ်းယၢမ်းလဵဝ်ၵၼ်ၼႃႇ၊ မိူၼ်ၼင်ႇ ၼႂ်းဝၼ်းလဵဝ်ၵၼ် ၼႂ်းဝူင်ႈလဵဝ်ၵၼ် ၼႂ်းလိူၼ်လဵဝ်ၵၼ် မေႃႁႃငိုၼ်းၶႃႈ။ ပဵၼ်ၵူၼ်းမေႃႁႃငိုၼ်း ၼႂ်းၶၢဝ်းယၢမ်းလဵဝ်ၵၼ် ႁႂ်ႈပဵၼ်ၵူၼ်းလႅတ်းၶႃႈၼေႃႈ။ 092-656-35621 ၼႃႇၶႃႈ။ ဢၼ်ၼႆႉတႄႉၵေႃႈ 56 65 တႄႉလီ မိူၼ်ၸိူင်ႉဝႃႈၼၼ်ႉၼႃႇၼေႃႈ။ 65 56 တႄႉလီယူႇ။ ပိင်ႇၺႃႇၵေႃႈလီ၊ လွင်ႈဝူၼ်ႉ လွင်ႈလႆႈၸဵၼ်းၸႃးၵေႃႈလီ၊ ၼမ်ႉၸႂ်ၵေႃႈလီ၊ မေႃႁႃငိုၼ်းၵေႃႈမေႃႁႃ။ ၵမ်းၼႆႉ 63 ၼႆႉႁမ်ႉ တၢင်းႁၵ်ႉၵေႃႈလီ ငိုၼ်းၵေႃႈလီ။ 35 မီးပႃႇရမီႇ မီးဢမ်းၼၢတ်ႈ၊ လၢတ်ႈသင်ၼႆၵေႃႈ ပိူၼ်ႈထွမ်ႇ၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း ပိူၼ်ႈယုမ်ႇယမ်။ ၵမ်းၼႆႉႁမ်ႉ 62 ၼႆႉသမ်ႉ မေႃလၢတ်ႈမေႃၸႃၶႃႈ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆၼႆ 62 ၼႆႉလီၵႄႈ၊ လွင်ႈၵႃႉလွင်ႈၶၢႆ မေႃၵပ်းသိုပ်ႇပိူၼ်ႈ မေႃဢုပ်ႇပိူၼ်ႈၶႃႈ၊ ၵႃႉၶၢႆလီၶႃႈ 62။ ၵူၺ်းၵႃႈ 21 ၼႆႉသမ်ႉ ပိူၼ်ႈဢမ်ႇႁၵ်ႉၶႃႈ။ 21 ၼႆႉ ပိူၼ်ႈဢမ်ႇႁၵ်ႉ၊ ၵွပ်ႈပိူဝ်ႈဝႃႈ ၵူၼ်းမီး 21 ၼႆႉ ၸႂ်မၼ်းလႅၵ်ႈလၢႆႈ ဢမ်ႇၼႄႉဢမ်ႇၼွၼ်းၶႃႈၼေႃႈ၊ ၸႂ်လႅၵ်ႈလၢႆႈငၢႆႈ ဢမ်ႇၼႄႉဢမ်ႇၼွၼ်း။ မိူဝ်ႈၼႆႉမဵဝ်းၼိုင်ႈ မိူဝ်ႈၼႆႉၵေႃႈပဵၼ်လၢႆမဵဝ်းၶႃႈ ၵၢင်ၼႂ်မဵဝ်း ၵၢင်ဝၼ်းမဵဝ်း ၵၢင်ၶမ်ႈမဵဝ်းၼႆႉ ပဵၼ်ၵူၼ်း ပိူၼ်ႈတေလၢမ်းၸႂ်ယၢပ်ႇၶႃႈ။ ပေႃးပိူၼ်ႈဝႃႈ မိူဝ်ႈၽုၵ်ႈၼႆႉ ၵႂႃႇၸွမ်းႁဝ်း ႁဝ်းတေၵႂႃႇၵျွင်း ၼႆ ၵႂႃႇၶိုၼ်ႈၵျွင်း ၵႂႃႇၵျွင်းမုၼ်ၸဝ်ႈၼႆၼေႃႈ။ ပေႃးၵၢင်ၶမ်ႈတႄႉ ပေႃးဢုပ်ႇၼႆႉၽွမ်ႉၶႃႈ ႁဝ်းတေၵႂႃႇၸွမ်းၼႆ ဝႃႈၸိူင်ႉၼၼ်ဝႆႉ ၵႂႃႇၸွမ်း ၼႆ ပိူၼ်ႈၼႃႇ။ ပေႃးမိူဝ်ႈၽုၵ်ႈ ပေႃးပိူၼ်ႈဝႃႈၸူး မႃးလႄႈ ႁဝ်းၵႂႃႇၵျွင်း ၵႂႃႇၸွမ်းၵၼ် မႃးလႄႈၼႆ မၼ်းၸင်ႇဝႃႈ ဢမ်ႇၵႂႃႇဝႃႈ ၵေႃႈဢမ်ႇၵႂႃႇ သူၵႂႃႇၵေႃႉလဵဝ်သူလႃႈၼႆ။ မၼ်းပဵၼ်ၸိူင်ႉၼၼ်ၼႃႇ။ 2112 ၼႆႉ မၼ်းတေလၢတ်ႈသင်ၵေႃႈ ယုမ်ႇဢမ်ႇလႆႈၼႃႇ ဝႆႉၸႂ်ဢမ်ႇလႆႈ ဝၢင်းၸႂ်ဢမ်ႇလႆႈၶႃႈ တမ်းၸႂ်ဢမ်ႇလႆႈၼေႃႈ။ ပဵၼ်ၵူၼ်းဢၼ်တမ်းၸႂ်ဢမ်ႇလႆႈ လၢတ်ႈႁေၵေႃႈ ဢမ်ႇႁဵတ်းၸွမ်း ၸိူင်ႉၼႆ ၸင်ႇဝႃႈ ပိူၼ်ႈဢမ်ႇပေႃးႁၵ်ႉၶႃႈ။ 2112 ၼႆႉ ပိူၼ်ႈဢမ်ႇပေႃးႁၵ်ႉၶႃႈ။ လႅၵ်ႈလႆႈၵေႃႈ လႅၵ်ႈႁႂ်ႈၶႃႈၼေႃႈ။ 2112 ၼႆႉ လႅၵ်ႈလႆႈၵေႃႈ လႅၵ်ႈႁႂ်ႈ။ လွင်ႈငိုၼ်းၵေႃႈ ဢမ်ႇလီၶႃႈၼႃႇ၊ လွင်ႈငိုၼ်းၵေႃႈ ဢမ်ႇလီ၊ ၵၢၼ်ငိုၼ်းၵေႃႈ ဢမ်ႇလီၶႃႈ။ 1221 ၼႆႉ ထႅင်ႈၵေႃႉၶႃႈ 0617933422။ 061 ၼႆႉတႄႉ လီၶႃႈ။ 061 ၼႆႉ 6116 ၼႆႉ မီးၼႂ်းၵၢင်ၵေႃႈလႆႈ မီးတၢင်းႁူဝ်တၢင်းႁၢင်ၵေႃႈလႆႈၼႃႇ။ ပေႃးၽႂ်မီး 61 ဢမ်ႇၼၼ်ၵေႃႈ 16 ၼႆႉ ၵဵပ်းငိုၼ်းယူႇၶႃႈ၊ ပဵၼ်ၵူၼ်းၵဵပ်းငိုၼ်းယူႇ။ မေႃၵဵပ်းငိုၼ်း မေႃၸူႉငိုၼ်း မေႃႁွမ်ငိုၼ်း ပေႃးလႆႈမႃးၵေႃႈ မေႃႁၵ်ႉၼႃႇ။ ပေႃးၵူၼ်းၸႂ်ႉၼမ်ႇပၢတ်ႈၽူင်းၼႃႇ ပေႃးၵူၼ်းၸႂ်ႉ 6116 ၼႆႉ ငိုၼ်းႁွတ်ႈၼႂ်းမိုဝ်းၶဝ်တႄႉ ဝၢင်းၸႂ်လႆႈၶႃႈ။ တိုၼ်းႁၢႆ တိုၼ်းယွမ်းၶႃႈ၊ ယွမ်းၵေႃႈဢမ်ႇယွမ်း ႁၢႆၵေႃႈဢမ်ႇႁၢႆ။ ၸၢႆႇၵေႃႈ ၶဝ်ဢမ်ႇၸူႉၸၢႆႇၶႃႈ၊ ပိူၼ်ႈမႃးၵူႈၵေႃႈ တိုၼ်းဢမ်ႇလႆႈၶႃႈၼႃႇ။ 6116 ၼႆႉ ပဵၼ်ၵူၼ်းမေႃၵဵပ်းငိုၼ်း မေႃႁၵ်ႉငိုၼ်းၶႃႈ။ ယဝ်ႉၵေႃႈ 7997 ၼႆႉ ပေႃးႁဵတ်းၵၢၼ်ၶၢဝ်းယၢဝ်းၼႆႉ လီၶႃႈ၊ ႁဵတ်းၵၢၼ်ၶၢဝ်းယၢဝ်း ပေႃးဝႃႈႁဵတ်းဝႆႉႁေလႄႈ ထႅင်ႈ 12 လိူၼ်ၼေႃႈ တေလႆႈငိုၼ်းမႃး၊ ထႅင်ႈ 6 လိူၼ်ၼေႃႈ တေလႆႈငိုၼ်းမႃးၼႆ လီၼႃႇၶႃႈ။ ပေႃးဝႃႈပဵၼ်ၵၢၼ်ၶၢဝ်းယၢဝ်းၼႆ တႄႉဢွင်ႇ ပေႃးလႆႈမႃးၵေႃႈ လႆႈၼမ်ၼႃႇၶႃႈ။ 7997 ၼႆႉ ယဝ်ႉထႅင်ႈမဵဝ်းၵေႃႈ ပေႃးပဵၼ်ၵူၼ်းၶၢႆၶူဝ်းသွင်ႇ ၶၢႆၶူဝ်းသွင်ႇ ၶၢႆၽြႃး ၶၢႆမဵဝ်းပိူၼ်ႈႁဵတ်းမႃး ႁၢင်ႈၶုၼ်ၽီၶုၼ်သၢင် ၶုၼ်ၽီၶုၼ်သၢင်ၼၼ်ႉၼႃႇၼေႃႈ။ ပေႃးပိူၼ်ႈႁဵတ်းမႃးၸိူင်ႉၼၼ် ႁဝ်းလႆႈၵႂႃႇၵႃႉၵႂႃႇၶၢႆၼႆၵေႃႈ ပေႃးမီး 7997 ၼႆႉ ၶၢႆလီၶႃႈဢေႃႈ။ ၵမ်းၼႆႉ 9339 ၼႆႉ ႁဵတ်းသင်ၵေႃႈ ပေႉပိူၼ်ႈၶႃႈ၊ ႁဵတ်းသင်ၵေႃႈ ပေႉပိူၼ်ႈၶႃႈ။ 9339 ၼႆႉ ၵွပ်ႈပိူဝ်ႈဝႃႈ ႁဝ်းဝူၼ်ႉလွင်ႈပေႉပိူၼ်ႈၼၼ်ႉၼႃႇ။ ပေႃးႁဝ်းႁဵတ်းသင်ၼႆ ၸႂ်ႁဝ်းၵေႃႈ တေဝူၼ်ႉလွင်ႈၼၼ်ႉ၊ ႁဝ်းႁဵတ်းသင်ၵေႃႈ ႁဝ်းၸႂ်ၸပ်းဢၼ်ၼၼ်ႉၼႃႇ။ ပေႃးဝႃႈမီး 39 လႄႈ 93 လႄႈၼႆႉ ႁဵတ်းၵၢၼ်လွင်ႈလႂ်ၵေႃႈ ၸႂ်ၸပ်းလွင်ႈၼၼ်ႉၼႃႇ။ ပေႃးႁဝ်းၶႂ်ႈပေႉ ပေႃးႁဝ်းၶေႉၶဵင်ႇပိူၼ်ႈၼႆ ႁဝ်းၶႂ်ႈပေႉပိူၼ်ႈၼၼ်ႉၼႃႇ။ ပေႃးႁဝ်းၶႂ်ႈပေႉပိူၼ်ႈၼႆ ႁဝ်းတေႁဵတ်းႁိုဝ် ႁႂ်ႈပေႉပိူၼ်ႈၼႆ ႁဝ်းၶႃႈဝူၼ်ႉၸိူင်ႉၼၼ်ၼႃႇ။ ႁဝ်းၶႃႈတမ်းဝၢင်းႁႂ်ႈ ႁႂ်ႈပေႉပိူၼ်ႈၼႆၵေႃႈ ႁဝ်းၶႃႈႁဵတ်းဢၼ်ၼၼ်ႉၼႃႇ။ ႁဝ်းၶႃႈဝၢင်းၽႅၼ်ဝႆႉ ႁဝ်းၶႃႈတမ်းဝၢင်းဝႆႉ ႁဝ်းၶႃႈၶိုင်ပွင်ဝႆႉ တႃႇတေပေႉပိူၼ်ႈတႃႇသေၼႆၶႃႈဝႃႈ 93 လႄႈ 39 လႄႈၼႆႉ။ ပေႃးၸိူင်ႉၼၼ်ၵေႃႈ ၶႅမ်ႉၶႃႈ၊ 9339 ၵေႃႈ ၶႅမ်ႉၶႃႈ။ ၵမ်းၼႆႉ ႁႅမ် 33 ၶႃႈ။ 33 ပဵၼ်ၵူၼ်းမီးႁႅင်းတူဝ်ၸႂ် ႁႅင်းတူဝ်ႁႅင်းၸႂ် ၵႅၼ်ႇၶႅင်ၶႃႈၼႃႇ။ ႁႅင်းတူဝ်ၵေႃႈယႂ်ႇ ႁႅင်းၸႂ် ထၢတ်ႈၸႂ်ၵေႃႈ ၵႅၼ်ႇၶႅင်ၶႃႈ။ 33 ၼႆႉၼႃႇ။ ၵမ်းၼႆႉ 34 3443 ၼႆႉ လႆႈသတိ လွင်ႈလၢတ်ႈၸႃ လွင်ႈသူပ်းၵႂၢမ်းၶႃႈၼႃႇ။ လွင်ႈလၢတ်ႈၸႃ လွင်ႈသူပ်း လွင်ႈၵႂၢမ်းၼႆႉ လႆႈသတိ ယႃႇပေလၢတ်ႈဝႆးၶႃႈၼႃႇ၊ ယႃႇပေလၢတ်ႈဝႆး။ တေလၢတ်ႈၸိူင်ႉႁိုဝ်ၵေႃႈ ဝူၼ်ႉလီလီ ၸဵၼ်းၸႃးလီလီ။ ပေႃးဝူၼ်ႉလႆႈဝႃႈလီယဝ်ႉ ၶႅမ်ႉယဝ်ႉ မီးၽွၼ်းလီယဝ်ႉၼႆ ၸင်ႇၵွႆႈလၢတ်ႈဢွၵ်ႇ။ ပေႃးႁဝ်းဢမ်ႇပႆႇထတ်းသၢင်လီလီၼႆ ယႃႇၵွႆႈလၢတ်ႈ။ ပိူၼ်ႈဝႃႈ လႆႈသတိသူပ်းၵႂၢမ်း။ 3443 ၼႆႉ လူဝ်ႇလႆႈၵႆႉၵိၼ်ၼမ်ႉၶႃႈ၊ ၵိၼ်ၼမ်ႉၼမ်ၼမ်။ ၵွပ်ႈပိူဝ်ႈဝႃႈ ဢၼ်တီႈၸႂ်ႉၵိၼ်ၼမ်ႉၼႆႉၵေႃႈ မီးလွင်ႈတၢင်းမၼ်းၶႃႈ။ ပေႃးႁဝ်းဢမ်ႇၵိၼ်ၼမ်ႉၼမ်ၼႆၼႃႇ လူမ်းမႆႈတေမီးၼႂ်းသူပ်းၼႂ်းၶေႃး ပဵၼ်ႁိူၵ်ႇၵႂ်ႈ ပဵၼ်ၶဵဝ်ႈၶိုၼ်ႈ ပဵၼ်ၶဵဝ်ႈၸဵပ်း ပဵၼ်ႁိူၵ်ႇ ပဵၼ်လိၼ်ႉ ပဵၼ်ၶေႃး ၸိူဝ်းၼႆႉ ၵႆႉၸဵပ်းၼႃႇ ၵွပ်ႈပိူဝ်ႈလူမ်းမႆႈႁႅင်းၼေႃႈ။ 4224 ၼႆႉတႄႉလီၶႃႈ။ တၢင်းႁၵ်ႉၵေႃႈလီ ငိုၼ်းၵေႃႈလီၶႃႈ 4224။ ၵမ်းၼႆႉ 22 ၼႆႉသမ်ႉ 22 ၼႆႉ ပဵၼ်ဝႃႈ တၢင်းႁၵ်ႉလီၶႃႈၼေႃႈ။ ယဝ်ႉၵေႃႈ ငိုၼ်းၵေႃႈလီၶႃႈ၊ လွင်ႈလၢတ်ႈလွင်ႈၸႃၵေႃႈလီ။ မၼ်းပဵၼ်ၵူၼ်းဢူၼ်ႈဢွၼ်ႇၶႃႈ။ 22 ၼႆႉ ဢူၼ်ႈဢွၼ်ႇၼႃႇၶႃႈ။ ပေႃးဝႃႈ သွင်တူဝ်လဵဝ်ၵေႃႈ ဢူၼ်ႈဢွၼ်ႇယဝ်ႉၼႃႇ။ ပေႃးမီးသွင်တူဝ်လဵဝ်ၵေႃႈ ဢူၼ်ႈဢွၼ်ႇၼႃႇ၊ ပေႃးမီး 22 ၼႆ ၼိုင်ႈၶႅၼ်းဢူၼ်ႈဢွၼ်ႇ။ ပုၼ်ႈတႃႇၵူၼ်းယိင်းၶႃႈလီ၊ ၵူၼ်းၸၢႆးတႄႉ ဢမ်ႇလႅပ်ႈၶႃႈ။ ယွၼ်းၶၢင်ႈၵိၼ်ၼမ်ႉၵမ်းၶႃႈ။ ၼမ်ႉၼဵင်ႈၶႃႈ၊ ၼမ်ႉၼဵင်ႈ ဢဝ်သႂ်ႇၼႂ်းၼႆႉဝႆႉၶႃႈ။ မႆႈၼႃႇ။ ၵူၼ်းၸၢႆးၼႆႉတႄႉ 22 ၼႆႉ ယႃႇပေၸႂ်ႉၼႃႇ၊ ပၼ်မႄႈယိင်းၸႂ်ႉၵူၺ်း။ ပေႃးၵူၼ်းၸၢႆးၸႂ်ႉၼႆ မၼ်းပဵၼ်ၸိူင်ႉႁိုဝ်လႃႇ ပၼ်ၸႂ်ႉၼႆၼႆႉ မၼ်းတေဢမ်ႇလႅပ်ႈၵူၼ်းၸၢႆးၶႃႈ။ ပေႃးဝႃႈၸႂ်ႉ 22 ၼႆႉ ၸႂ်လဵၵ်ႉငၢႆႈ ႁႆႈငၢႆႈၼႃႇ၊ ပဵၼ်ၵူၼ်းၶီႈႁႆႈ ၵႆႉႁႆႈ ၶီႈႁႆႈ ၸႂ်လဵၵ်ႉၸႂ်ၼွႆႉၼႆႉငၢႆႈၼႃႇ၊ ၼမ်ႉတႃၵေႃႈဢွၵ်ႇငၢႆႈၼႃႇ ဢမ်ႇပေႉတူဝ်ၼႃႇ ဢမ်ႇပေႉတူဝ် ဢွၼ်ႇဢွၼ်ႇ ဢူၼ်ႈဢွၼ်ႇၼႃႇ ပဵၼ်ၵူၼ်းဢူၼ်ႈဢွၼ်ႇ။ ၵႂၢမ်းပိူၼ်ႈဝႃႈ ၵူၼ်းၵႅၼ်ႇၶႅင် ယူႇလွတ်ႈ ၵူၼ်းဢွၼ်ႇဢေး ၼႃႇ ပဵၼ်သင် ဢွၼ်ႇဢေးၵေႃႈ မၢင်ပွၵ်ႈၵေႃႈတၢႆ မၢင်ၵေႃႈ ပေႃးပဵၼ်ၶႃႈပိူၼ်ႈၼႆၼႃႇ ၵူၼ်းဢွၼ်ႇဢေး။ ၵူၼ်းၵေႃႉလႂ်ဢွၼ်ႇဢေးၼႃႇ ၵူၼ်းၵေႃႉလႂ်ယၢမ်ႈၼႃႇ ဢူၼ်ႈဢွၼ်ႇၼၼ်ႉၼႆႉ ပဵၼ်ၶႃႈပိူၼ်ႈ ပေႃးဢမ်ႇၼၼ်ၵေႃႈတၢႆ။ တႄႇၵူၼ်းဢၼ်ၵႅၼ်ႇၶႅင်ၼႆႉ ပေႉပိူၼ်ႈၼႃႇ ၵူၼ်းၵႅၼ်ႇၶႅင်ၼႆႉ ပေႉပိူၼ်ႈ။ ၵူၼ်းၵႅၼ်ႇၶႅင်ယူႇလွတ်ႈ ၵူၼ်းဢွၼ်ႇဢေး ၵမ်ႈၼမ်ၼႆႉတၢႆၼႃႇ။ ပေႃးဝႃႈဢွၼ်ႇဢေး ပေႃးၵူၼ်းဢွၼ်ႇဢေးၼႆႉ မၼ်းဢမ်ႇပေႉတူဝ် ဢမ်ႇပေႉၸႂ်ၶႃႈ။ ၵူၼ်းၼႆႉ ပေႃးထၢတ်ႈၸႂ်ဢမ်ႇၵျႃႉၼႃႇ ပေႃးထၢတ်ႈၸႂ်ဢမ်ႇၵႅၼ်ႇၶႅင်ၼႆႉ တူၺ်းလိူတ်ႈတႄႉၵေႃႈ တူၺ်းဢမ်ႇလႆႈၶႃႈ တူၺ်းလိူတ်ႈဢွၵ်ႇၼႃႇ။ ပေႃးပိူၼ်ႈလိူတ်ႈဢွၵ်ႇၼမ်ၼမ်ၼႆၵေႃႈ တူၺ်းဢမ်ႇလႆႈၼႃႇ။ ၵူၼ်းလိူတ်ႈ ႁူဝ်ၸႂ်ပိၼ်ႈၼၼ်ႉၼႃႇ ဝႃႈႁူဝ်ၸႂ်တူင်ႇလုၵ်ႉ ပေႃးတူဝ်သွင်ၼမ်တႄႉ မၼ်းဢမ်ႇလီၶႃႈ။ ပေႃးတႃႇၵူၼ်းၸၢႆးတႄႉ တိုၼ်းဢမ်ႇလႆႈ။ ပေႃးပဵၼ်ၵူၼ်းယိင်းတႄႉၵေႃႈ လႆႈၶႃႈ ၵူၼ်းယိင်းၼႆႉ။ ပေႃးပဵၼ်ၵူၼ်းယိင်းၼႆႉ ၶဝ်တေမီး လွင်ႈမေႃလၢတ်ႈမေႃၸႃၼႃႇ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ လွင်ႈမေႃလၢတ်ႈမေႃၸႃ မေႃဢုပ်ႇ လႄႈၵေႃႈ ပဵၼ်ၸႂ်ဢူၼ်ႈဢွၼ်ႇ ဢီးလူပိူၼ်ႈ ၸွႆႈထႅမ်ပိူၼ်ႈ ႁၵ်ႉပိူၼ်ႈ ပဵၼ်ၸိူင်ႉၼၼ်။ ၵွပ်ႈဝႃႈ တူဝ်သွင်ၼႆႉ လႅပ်ႈတႃႇၵူၼ်းယိင်းၵူၺ်း၊ ၵူၼ်းၸၢႆးတႄႉ မၼ်းဢမ်ႇလႅပ်ႈၼႃႇ။ ထႅင်ႈၵေႃႉၶႃႈ 098 758 2156။ ပေႃးၵူႈတူဝ် ၵူႈတူဝ်ၼႆႉ မၼ်းလီၵူႈတူဝ် ၵူၼ်းၵႂႃႇ မၼ်းၵႂႃႇလူႉတီႈ 1 2 ၼၼ်ႉၶႃႈ၊ မၼ်းၵႂႃႇလူႉတီႈ 1 2။ ပေႃးဝႃႈလူႉၼႆ ၸွင်ႇႁၢမ်ႈၸၢင်ႈႁႂ်ႈႁိုဝ်ၼႆ မၼ်းၸၢင်ႈႁႂ်ႈႁိုဝ်ၶႃႈ။ ပေႃးဝႃႈလူႉၼႆၵေႃႈ လူဝ်ႇလႅၵ်ႈၵူၺ်းၶႃႈၼေႃႈ၊ လူဝ်ႇလႅၵ်ႈၵူၺ်းၶႃႈ။ ပေႃးဝႃႈသိုပ်ႇၸႂ်ႉၵေႃႈ မၼ်းတေဢမ်ႇလီၶႃႈ။ ပေႃးမီး 1 2 2 1 ၼႆၵေႃႈ လႅၵ်ႈႁႂ်ႈၼႃႇ၊ လႅၵ်ႈမႂ်ႇႁႂ်ႈ။ ထႅင်ႈၵေႃႉၶႃႈၼေႃႈ၊ 099 247 9829။ ဢၼ်ၼႆႉလီဢေႃႈၶႃႈ၊ ၸႂ်ႉၼႆလႆႈဢႃႈ။ 99 ၼႆႉ ယူႇတၢင်းငဝ်ႈၵေႃႈလႆႈ ယူႇတၢင်းပၢႆၵေႃႈလႆႈ ၵဝ်ၵဝ်ၼႆႉ ပဵၼ်ၵူၼ်းၸႂ်လီၼႃႇ ပဵၼ်ၵူၼ်းၸႂ်လီ။ ပေႃးၽႂ်ၸႂ်ႉၵဝ်ၵဝ်ၼႆႉ ပေႃးယူႇတၢင်းပၢႆပၼ်ၼႆလႄႈ လီတင်းၶွပ်ႈၶူဝ်း လီတင်းမူတ်းၶႃႈ လီတင်းၼႃႈႁိူၼ်း။ ပေႃးၽူဝ်ၸႂ်ႉၼႃႇ မေးႁဝ်းၵေႃႈလီၼႃႇ၊ ပေႃးမေးၸႂ်ႉ ၽူဝ်ၵေႃႈလီ။ လီၸိူင်ႉႁိုဝ်ၼႆ မၼ်းပဵၼ်ၵူၼ်းၸႂ်ဝုၼ် ၸႂ်ၵုသူဝ်ႇ ၸႂ်ၼႆႉဝူၼ်ႉလွင်ႈလီၶႃႈ။ ဝူၼ်ႉလွင်ႈလီ ႁဵတ်းလွင်ႈလီ လၢတ်ႈလွင်ႈလီ။ ထႅင်ႈမဵဝ်းၵေႃႈ ၵျိူၵ်ႈၵႂႃႇၶိုၼ်ႈၵျွင်း ၵျိူၵ်ႈၵႂႃႇလူႇၵႂႃႇတၢၼ်း ၵျိူၵ်ႈၵႂႃႇႁဵတ်းၵုသူဝ်ႇတၢင်းလီ ၵႂႃႇႁဵတ်းၵၢၼ်မုၼ်ၵုသူဝ်ႇၼႆႉ ၼမ်ၼႃႇၶႃႈ ၵဝ်ၵဝ်ၼႆႉၼႃႇ။ ပေႃးၸိူင်ႉၼၼ် ပေႃးၽႂ်မီးၵဝ်ၵဝ် ပွင်ႇဝႃႈ ပဵၼ်ၵူၼ်းၸႂ်လီၼႃႇ ပဵၼ်ၵူၼ်းၸႂ်လီ။ မဵဝ်းပိူၼ်ႈဢမ်ႇႁူႉ ၶဝ်ၵေႃႈႁူႉလႆႈၼႃႇ၊ မဵဝ်းပိူၼ်ႈဢမ်ႇႁၼ် ၶဝ်ၵေႃႈႁၼ်လႆႈၼႃႇ။ မၼ်းၵေႃႈလၢၵ်ႇလၢႆးယူႇ ၵဝ်ၵဝ်ၼႆႉၼႃႇ၊ ၵဝ်ၵဝ်ၼႆႉ လၢၵ်ႇလၢႆးယူႇ။ ၵဝ်ၵဝ်ၼႆႉ သြႃႇၶဝ်ဝႃႈ ပဵၼ်ထၢတ်ႈၶမ်းၼင်ႇၵဝ်ႇၶႃႈ။ ၵူၺ်းၵႃႈ မၢင်တီႈၵေႃႈ ပဵၼ်ထၢတ်ႈၾႆးၶႃႈ မၼ်းဝႆး။ ၵူၺ်းၵႃႈ ၵမ်ႈၼမ်ၼႆႉ ၶဝ်ဝႃႈပဵၼ်ထၢတ်ႈၶမ်းမိူၼ်ၵၼ်ၶႃႈ။ 92 29 ၼႆႉ ပုၼ်ႈတႃႇၵူၼ်းယိင်းလီတႄႉတႄႉၶႃႈ။ ပေႃးမီး 29 ဢမ်ႇၼၼ်ၵေႃႈ 92 ၼႆႉ ႁၢင်ႈလီလိူဝ်ၵဝ်ႇၶႃႈ၊ ႁၢင်ႈလီလိူဝ်ၵဝ်ႇ လဝ်းလိူဝ်ၵဝ်ႇ။ မိူၼ်ၼင်ႇ ၼၢင်းသမီးၶဝ် ၼၢင်းသမီးၶႃႈ ပိူၼ်ႈႁွင်ႉၼၢင်းသမီး ၼၢင်းယိင်းဢၼ်ပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉၵေႃႈ ပေႃႉဝီႇတီႇဢူဝ်ႇႁဵတ်းၶၢႆၼၼ်ႉၼႃႇ ပိူၼ်ႈႁွင်ႉၼၢင်းသမီးၼႃႇ။ ဢၼ်ၼၼ်ႉၼႃႇ ပေႃးၽႂ်မီး 92 29 ၼႆႉ လီတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ 29 92 ၼႆႉ ႁဵတ်းႁႂ်ႈ တူဝ်ၵဝ်ႈၼၼ်ႉ ပဵၼ်ဢၼ်ထွတ်ႈဢၼ်မျၢတ်ႈ ပႂ်ႉပႃးလူလွမ်ထိင်းဝႆႉ။ တူဝ်သွင်သမ်ႉ ပဵၼ်လွင်ႈယဵၼ်ႇငႄႈ လွင်ႈၸႂ်လီ လွင်ႈမေႃၵပ်းသိုပ်ႇ လွင်ႈမေႃၶဝ်ႈႁႃပိူၼ်ႈ ၶဝ်ႈၵႄႈဢွၵ်ႇၵၢင်ပိူၼ်ႈ မေႃလၢတ်ႈၼႃႇ။ 22 ၼႆႉၼႃႇ မီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်သွင်လၢႆလၢႆၵေႃႈ သမ်ႉပေႃးလီႁၵ်ႉယဝ်ႉ။ ပေႃးမႃး 29 92 ၼႆႉသမ်ႉ ၼိုင်ႈၶႅၼ်းလီႁၵ်ႉလိူဝ်ၼၼ်ႉ သၢမ်ပုၼ်ႈၼေႃႈ။ ယဝ်ႉၵေႃႈ 24 42 ၶႃႈၼေႃႈ။ 24 ဢမ်ႇၼၼ်ၵေႃႈ 42 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလၵ်းလႅမ် မီးငိုၼ်း မေႃႁႃငိုၼ်းၼႃႇ။ 24 42 ၼႆႉ မၼ်းပဵၼ်ဝၼ်းထွၵ်ႈၵၼ်ၶႃႈၼႆႉ။ ဝၼ်းတူဝ်သွင်တင်းဝၼ်းတူဝ်သီႇၼႆႉ ပိူၼ်ႈဝႃႈဝၼ်းၸၼ်လႄႈဝၼ်းပုတ်ႉၼႃႇ ပဵၼ်ဝၼ်းထွၵ်ႈၵၼ် ပဵၼ်ဝၼ်းႁၵ်ႉၵၼ်ၶႃႈ။ ၵမ်းၼႆႉ 47 ၶႃႈၼေႃႈ။ 47 ဢမ်ႇၼၼ်ၵေႃႈ 74 ၼႆႉ လၢတ်ႈသင်ၵေႃႈ လၢတ်ႈတႄႉၼႃႇ လၢတ်ႈတႄႉတႄႉ။ ၵေႃႈပိူၼ်ႈတေတူၺ်းႁဝ်းၵေႃႈ ၽၢင်ႁၢင်ႈၵေႃႈ လီယုမ်ႇယမ်ဝႆႉၶႃႈၼႆႉၼႃႇ။ ၽၢင်ႁၢင်ႈမၼ်း လီယုမ်ႇယမ်ဝႆႉၶႃႈ။ ပေႃးဝႃႈ ၽႂ်လႂ်မီး 79 97 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႃႇၶႃႈ။ ပေႃးလွင်ႈၽၢႆႇလၢတ်ႈၽၢႆႇၸႃၼႆႉ ၶႅမ်ႉၼႃႇၶႃႈ။ ၵူၺ်းၵႃႈ ဢၼ် 74 47 ၼႆႉၵေႃႈ လူဝ်ႇမီးၵူႈလဵဝ်ၵူၺ်းၼႃႇ၊ လူဝ်ႇမီးၵူႈလဵဝ်ၵူၺ်း။ ပေႃးမီး 47 74 47 74 ၼမ်ၼႃႇၼၼ်ႉ ပဵၼ်ၵူၼ်းဝူၼ်ႉၼမ် ၸဵၼ်းၸႃးၼမ်ၼႃႇ။ ၵူၼ်းႁဝ်းၼႆႉ ပေႃးဝူၼ်ႉၼမ် ၸဵၼ်းၸႃးၼမ်ၼႆႉ မၼ်းဢမ်ႇလီၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 47 74 ၼၼ်ႉ လူဝ်ႇမီးၵူႈလဵဝ်ၵူၺ်းၶႃႈ။ ပေႃးဝႃႈ 744 ၼႆႉတႄႉ သမ်ႉလီယူႇၶႃႈၼႃႇ၊ 744 ၼႆႉတႄႉ သမ်ႉလီယူႇၶႃႈ။ ပေႃးဝႃႈ ယႃႇပေတၢမ်းၵၼ်ၵေႃႈ ယူႇၵေႃႉတီႈတီႈၵေႃႈလႆႈၶႃႈ။ ၵိၼ်ၼႂ်းၵမ်းၶႃႈ ၶေႃးႁႅင်ႈၼႃႇ။ ဢၼ်လီ။ ဢေႃႈ။ ၸူမ်းၶႃႈ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၸႂ်ၶႃႈ။ တူၺ်းထႅင်ႈၵေႃႉၶႃႈ။ 084-341-4826။ လုင်းသြႃႇတေလၢတ်ႈၼႄ ဢထိပ်ႉပႄႇမၼ်းၵူၺ်းၼႃႇ၊ ၸွင်ႇႁပ်ႉလႆႈ ၸွင်ႇႁပ်ႉၶဝ်လႆႈၼႃႇ။ ဢၼ်မၼ်းတေပဵၼ်ၸိူင်ႉၼၼ်ၶႃႈ။ တူဝ်ၼပ်ႉၼႆႉ မၼ်းတေမီးဢထိပ်ႉပႄႇမၼ်း လၢႆလွင်ႈလၢႆတၢင်း။ ၵူၺ်းၵႃႈ ပေႃးမၼ်းမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇတႄႉ မၼ်းၵေႃႈႁပ်ႉလႆႈၶႃႈၼႃႇ။ ပေႃးမၼ်းဢမ်ႇမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇ မၼ်းၵေႃႈႁပ်ႉဢမ်ႇလႆႈ။ ဢၵျူဝ်းမၼ်းၵႂႃႇလၢႆမဵဝ်းၼႃႇ။ ၵူၺ်းၵႃႈ မၢင်မဵဝ်းၼႆႉ ဢၵျူဝ်းၵေႃႈမီး ဢပျတ်ႈၵေႃႈမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇတေလၢတ်ႈၼႄ တီႈပွင်ႇမၼ်းၵူၺ်းၶႃႈၼေႃႈ။ ပေႃးဝႃႈ ပေႃးသူၸဝ်ႈထၢမ်ဝႃႈ ၸွင်ႇမၼ်းလီႁႃႉၼႆ မၼ်းလီၵူႈတူဝ်ၶႃႈ၊ လီၵူႈတူဝ်ၶႃႈ။ ပေႃးဢဝ်လီဝႃႈတႄႉ ၸွင်ႇမၼ်း ပေႃးမႃးၸွမ်းၵၼ် သွင်တူဝ် သွင်တူဝ် ၸွင်ႇႁၢမ်ႈၸၢင်ႈၸႂ်ႉၼႆ ၸၢင်ႈၸႂ်ႉ ဢမ်ႇၸၢင်ႈၸႂ်ႉၼၼ်ႉ မၼ်းၸွင်ႇမႅၼ်ႈၸွမ်းၼႃႈၵၢၼ်ဢၼ်ႁဝ်းၶႃႈႁဵတ်းၼၼ်ႉၵူၺ်းၼႃႇ။ မၢင်ပွၵ်ႈ ၼႃႈၵၢၼ်ႁဝ်းၶႃႈၼႆႉ ပဵၼ်ၼႃႈၵၢၼ်တူဝ်ၸႂ်ႉႁႅင်း ဝဵၵ်ႉသူၼ်ၼႆႉ ႁဵတ်းၵေႃႇသၢင်ႈၼႆႉ ၸိူဝ်းၼႆႉတႄႉ မႅၼ်ႈၶႃႈ ၼႆႉတႄႉ တူဝ်ၸႂ်ႉႁႅင်းၶႃႈၼႃႇ။ ပေႃးဢမ်ႇမီး 4334 ၼႆႉ မၼ်းတွႆႇမႃးၼႃႈ ဢမ်ႇမီးႁႅင်းၶႃႈၼႃႇ။ တွႆႇမႄႈၼႃႈ ဢမ်ႇမီးႁႅင်း။ ပေႃးဝႃႈ ၵူၼ်းႁဵတ်းၵေႃႇသၢင်ႈၼႆႉ လူဝ်ႇၶွၼ်ႉၸွၵ်း တွႆႇမႄႈၼႃႈ လူဝ်ႇၸႂ်ႉႁႅင်းၶႃႈၼႃႇၼေႃႈ။ ပေႃးၸိူင်ႉၼၼ်တႄႉ မႅၼ်ႈၶႃႈ။ ၵူၺ်းၵႃႈ ပေႃးၵၢၼ်ႁဝ်းၼၼ်ႉသမ်ႉ ပဵၼ်ၵၢၼ်ၵပ်းသိုပ်ႇၵူၼ်း ဢုပ်ႇလွင်ႈၵႃႉၶၢႆ ၵပ်းသိုပ်ႇပိူၼ်ႈ ၵူႈဝၼ်း ၵူႈဝၼ်း တိုၼ်ႇမႃးလၢင်ႉၼႃႈၵေႃႈ ပေႃးႁပ်ႉၶႅၵ်ႇ ဢၼ်ၼၼ်ႉတႄႉ မၼ်းလႅပ်ႈၶႃႈၼေႃႈ။ ယဝ်ႉၵေႃႈ ထႅင်ႈမဵဝ်း 4884 ၼႆႉသမ်ႉ လွင်ႈသဵၼ်ႈမၢႆၸရၢင်း လွင်ႈလိၵ်ႈၼႃႇ လွင်ႈလိၵ်ႈ ဢမ်ႇဝႃႈလိၵ်ႈသင်ၼႃႇ လိၵ်ႈပိူၼ်ႈမႃးၽၢၵ်ႇၵေႃႈယဝ်ႉ လိၵ်ႈဢၼ်ႁဝ်းတႅမ်ႈဝႆႉၵေႃႈယဝ်ႉ လိၵ်ႈလုမ်းလိၵ်ႈၸၢႆးၵေႃႈယဝ်ႉ လိၵ်ႈပဵၼ်ဢမူႉတြႃးၵေႃႈယဝ်ႉ လိၵ်ႈဢၼ်လႆႈၵႂႃႇၵမ်ႉမႃး လႆႈၵႂႃႇထွၵ်ႈၶၢမ်ႇပၼ်ပိူၼ်ႈမႃး ၸိူဝ်းၼၼ်ႉၵေႃႈယဝ်ႉၼႃႇ။ ပေႃးမီး 48 လႄႈ 84 ၼႆႉ ဝႆႉသတိတႄႉတႄႉၶႃႈ။ ယႃႇပေလႃႈလီႈ ၵမ်ႉပၼ်ပိူၼ်ႈလႃးလႃးၼႃႇ။ တိုၼ်းလူဝ်ႇၵမ်ႉၼၼ်ႉၼႃႇ လီႁႂ်ႈပိူၼ်ႈၼႃႇ။ ပေႃးႁဝ်းၵမ်ႉၼႆၵေႃႈ ႁဝ်းမၢင်ၵေႃႉၵေႃႈ လႆႈယေႃႇပိူၼ်ႈလၢႆလၢႆ။ ပေႃးပိူၼ်ႈၵမ်ႉဢဝ်ၼႆ ပိူၼ်ႈၵႂႃႇပႅတ်ႈႁဝ်း ပိူၼ်ႈဢဝ်ၵႃးၵႂႃႇပႅတ်ႈႁေ ႁဝ်းသမ်ႉလႆႈၸၢႆႇပၼ်ပိူၼ်ႈႁေၼႆၵေႃႈ တေမီးၼႃႇ။ 4884 ၼႆႉတႄႉ မၼ်း ပိူၼ်ႈဝႃႈတႄႉ ႁၼ်ၶွၵ်ႈၼႆႉၼႃႇ ပဵၼ်ၽၵ်းတူမွၵ်ႇၼႃႇၶႃႈဝႃႈ။ ၵႂၢမ်းပိူၼ်ႈဝႃႈ ႁၼ်ၶွၵ်ႈၼႆႉ ႁၼ်တၢင်းၶဝ်ႈၶွၵ်ႈၼႆႉ မိူၼ်ၽၵ်းတူမွၵ်ႇၼႃႇ။ မၼ်းမိူၼ်ၸိူင်ႉႁဝ်းၶႃႈၶဝ်ႈၼႂ်းတူင်ႇမွၵ်ႇၼၼ်ႉၼႃႇ ႁၼ်ၽိတ်းၶႃႈၼေႃႈ ႁၼ်ၽိတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈသတိၶႃႈ လႆႈသတိ။ ၸႂ်ႈ ပေႃးထၢမ်ဝႃႈ ၸွင်ႇၸႂ်ႉလႆႈႁႃႉၼႆ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ မိူၼ်ၼင်ႇလုင်းသြႃႇဝႃႈၼၼ်ႉၼႃႇ ပေႃးဝႃႈတူဝ်ၼပ်ႉႁႅင်းႁႅင်းၸိူင်ႉၼႆၼႆႉ လူဝ်ႇပဵၼ်ၵူၼ်းႁဵတ်းၵိၼ်ၵၢၼ်ၶႃႈ။ ၵူၼ်းဢၼ်ၸႂ်ႉႁႅင်းတူဝ် ႁႅင်းတိၼ် ႁႅင်းမိုဝ်း ႁႅင်းတူဝ်ၶိင်းၼၼ်ႉၼေႃႈ ပိူၼ်ႈႁဵတ်းၵေႃႇသၢင်ႈၼႆႉ ၼွၵ်ႈသၢႆး ၼွၵ်ႈမၢၵ်ႇႁိၼ် ၶပ်ႉမၢၵ်ႇဢုတ်ႇ ယွင်ႈထုၼ် ဝႅၵ်ႇမႆႉ တေႃႉလဵၵ်း ယွင်ႈၼၵ်း ယွင်ႈၼႃ ၸိူဝ်းၼၼ်ႉ မႅၼ်ႈၶႃႈၼႃႇ။ ၸိူဝ်းၼၼ်ႉတႄႉ မႅၼ်ႈၶႃႈ။ ၵမ်းၼႆႉၵေႃႈ ဢၼ်တီႈပွင်ႇၵေႃႈ မီးထႅင်ႈဢၼ်ၶႅမ်ႉၶႅမ်ႉၼႆႉ မီး 14 ၶႃႈ။ 1441 ၼႃႇ။ ဢၼ်ၼႆႉတႄႉ ၶႅမ်ႉၶႃႈ။ 1441 ၼႆႉ ပိူၼ်ႈတႅၵ်ႈမိူၼ်ၼင်ႇ တူဝ်ၼပ်ႉၸဝ်ႈႁေႃၶမ်းၼႆၶႃႈ။ တူဝ်ၼပ်ႉၸဝ်ႈႁေႃၶမ်း ႁဵတ်းသင်လႄႈ တူဝ်ၼပ်ႉ ပိူၼ်ႈဝႃႈၸဝ်ႈၸိူဝ်းၼၼ်ႉၼႆႉ မၼ်းပဵၼ်ၵူၼ်းဢၼ် ႁဵတ်းသင်ၵေႃႈ တႅတ်ႈၼႅတ်ႈ ႁဵတ်းသင်ၵေႃႈ ၶႅမ်ႉလႅပ်ႈ ဝူၼ်ႉလီ ၸဵၼ်းၸႃးလီ ၶဝ်ႈၸႂ်လီလီယဝ်ႉ ၸင်ႇၵွႆႈတႅပ်းတတ်းလၢတ်ႈဢွၵ်ႇၵႂႃႇ ၸင်ႇၵွႆႈသင်ႇဢွၵ်ႇၵႂႃႇၼႆႉ ပိူၼ်ႈႁွင်ႉဝႃႈ 1441 ၼႆႉ ၶႅမ်ႉၶႃႈ။ ပေႃးပဵၼ် 15 ၼႆႉ သမ်ႉမဵတ်ႉတႃႇလီၶႃႈ။ 15 ၼႆႉ ပိင်ႇၺႃႇၺၢၼ်ႇလီ ၺၢၼ်ႇပိင်ႇၺႃႇလီ ၵူၼ်းၸွႆႈထႅမ်ၵေႃႈၼမ် ၵူၼ်းႁၵ်ႉၵေႃႈၼမ် ၺၢၼ်ႇၵေႃႈလီ ပိင်ႇၺႃႇၵေႃႈလီ ပၢႆးဝူၼ်ႉၵေႃႈလီ ႁႂ်ႈလီလိူဝ် 14 ၵွၼ်ႇ ႁႂ်ႈၼႆၶႃႈ။ ပေႃးပဵၼ် 15 သမ်ႉ ၵေႃႈ ဢၼ်ၼႆႉတႄႉ လီယူႇၼႆ ႁဝ်းဝႃႈၼႆလႄႈၼေႃႈ။ 8228 တႄႉ လႆႈငိုၼ်းၼမ်ၶႃႈ မီးငိုၼ်းၼမ်။ 6226 ၼႆႉ ပိူၼ်ႈႁွင်ႉဝႃႈ မေႃလၢတ်ႈမေႃၸႃၶႃႈ။ ပေႃးႁဝ်းၵႃႉၶၢႆၼႆႉ ႁဝ်းပဵၼ်ၵူၼ်းမေႃလၢတ်ႈတေႃႇ ပိူၼ်ႈမႃးသိုဝ်ႉၶူဝ်းႁဝ်းၼႆႉ ႁဝ်းမေႃဢုပ်ႇမေႃလၢတ်ႈ မေႃသိုဝ်ႉမေႃၶၢႆ ၸိူင်ႉၼႆၶႃႈ။ လုင်းသြႃႇတေႁေႃး ၵူၼ်းဢၼ်သျႄးယဝ်ႉ ဢွၼ်တၢင်းဢၼ်ၼႆႉ ၸင်ႇဝႃႈလိူၵ်ႈႁေႃးၼႆႉ။ ပေႃးဝႃႈသျႄးယဝ်ႉၶႃႈၼႆၵေႃႈ လုင်းသြႃႇႁေႃးၵၼ်ဢွၼ်တၢင်းၵွၼ်ႇ။ ဢၼ်ၼႃႇၸဝ်ႈပိူၼ်ႈ မိူဝ်ႈၵႆႈ ၸိၼ်းသႄႇၵေႃႈဝႃႈ သျႄးပၼ်ဢိတ်းၼိုင်ႈၼႆႉၼေႃႈ။ ပေႃႈမႄႈပီႈၼွင်ႉၶဝ် သျႄးပၼ်လၢႆးၵၢၼ်ၸိၼ်းသႄႇ ႁဵတ်းၵျေးၸူးတေႃႇၵၼ်ၶႃႈၼေႃႈ။ ၸိၼ်းသႄႇၵေႃႈ ဢဝ်တၢင်းႁူႉ ပၢႆးပိင်ႇၺႃႇ ဢၼ်လႆႈၵႂႃႇႁဵၼ်းမႃး သွၼ်မႃး မႃးလၢတ်ႈမႃးဢုပ်ႇၼႄ ပေႃႈမႄႈပီႈၼွင်ႉၶဝ်ၼႃႇ။ ပိင်ႇၺႃႇၼႆႉ မီးၵျွင်း မီးၶူးသွၼ်ၵေႃႉၶႃႈ။ ၶူးသွၼ်ၼႆႉဝႃႈႁိုဝ်ၼႆဝႃႈ ပိင်ႇၺႃႇၶႃႈၼႆႉ ဢမ်ႇလႆႈၵႂႃႇၵဵပ်းမႃးမိူၼ်မၢၵ်ႇႁိၼ်ၶႃႈ။ မၼ်းဢမ်ႇလႆႈၵႂႃႇၵဵပ်းမႃးမိူၼ်မၢၵ်ႇႁိၼ် ဢၼ်ၵၼ်ၵဵပ်းဢွၵ်ႇမႃးလၢႆလၢႆၼႆဝႃႈ။ ၶႃႈလႆႈၵႂႃႇႁဵၼ်းမႃးႁေ သဵင်ႈငိုၼ်းသဵင်ႈၶမ်းၶႃႈဢေႃႈ။ ၶႃႈမႃးလၢတ်ႈတွၼ်ႈ ဢၼ်လၢတ်ႈပၼ်ပေႃႈမႄႈပီႈၼွင်ႉၶဝ်ၼႆႉ ၵွပ်ႈပိူဝ်ႈၶႃႈမုင်ႈမွင်းဝႃႈ ၶႂ်ႈႁႂ်ႈသူၸဝ်ႈ လႆႈတၢင်းႁူႉႁေလႄႈ လႆႈတၢင်းႁူႉႁေၵေႃႈ ပဵၼ်ဢၵျူဝ်း ဢဝ်ၸႂ်ႉပဵၼ်ၽွၼ်းလီ ၼႆၶႃႈၸင်ႇမႃးလၢတ်ႈ ၼႆဝႃႈ ႁႂ်ႈသူၸဝ်ႈဝႆႉၸႂ်ယဵၼ်ၸႂ်ယၢဝ်း ထွမ်ႇ ပေႃးဝႃႈၸိူၵ်ႈ ယဝ်ႉၵေႃႈႁူႉႁၼ်ဝႃႈ ပေႃးထွမ်ႇမၼ်းလၢတ်ႈၼႆႉ မီးၽွၼ်းလီ ဢမ်ႇထၢၼ်ႇမီးၵေႃႈၶီႈၶၢင်ႈ မၼ်းတိုၼ်းလႆႈၽွၼ်းလီယူႇ ႁေမဵဝ်း မဵဝ်းၵေႃႈမဵဝ်း မီးတီႈၸႂ်ႉ ၼႆ ပေႃးႁၼ်ဝႃႈမီးၽွၼ်းလီၼႆၵေႃႈ တဵၵ်းထုၵ်ႇၸႂ်ၶႃႈၼေႃႈ တဵၵ်းထုၵ်ႇၸႂ် ယဝ်ႉၵေႃႈၵူတ်းသျႄးပၼ်ၶႃႈၼေႃႈ။ ၼႆႉပဵၼ်ၵႂၢမ်းၵျွင်းသြႃႇၵေႃႉလၢတ်ႈၶႃႈ။ မိူၼ်ၼင်ႇၸိၼ်းသႄႇလၢတ်ႈၶႃႈၼႃႇ ဝႃႈမိူဝ်ႈၵႆႈၵွင်ၸဝ်ႈဝႃႈ သျႄးပၼ်ၶႃႈၼႃႇ သျႄးပၼ်ၶႃႈ ၸွႆႈသျႄးပၼ်ၶႃႈ ႁႂ်ႈပေႃႈမႄႈပီႈၼွင်ႉႁူႉၼမ်ၼမ်ၼႆၼေႃႈ။ သျႄးယဝ်ႉၶႃႈၼႆဝႃႈ သျႄးယဝ်ႉၶႃႈ တူၺ်းၵေႃႉဢၼ်သျႄးတင်းၼေႃႈ သျႄးယဝ်ႉၶႃႈၼႃႇ။ ယိၼ်းၸူမ်းၶႃႈ သျႄးၵေႃႈယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ ၸွႆႈၵၼ်ၶႃႈၼေႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈၼႃႇ။ ၵူၼ်းႁဝ်းၼႆႉ လၢႆၵေႃႉၵေႃႈလၢႆႁူႉၼႃႇ လၢႆသူပ်းၵေႃႈလၢႆၵႂၢမ်းၼႃႇ လၢႆၵွၵ်းႁူဝ်ၵေႃႈလၢႆပၢႆးဝူၼ်ႉ။ ပေႃးႁဝ်းမႃးၸူႉတုမ်ၵၼ်ႁေ ဢွၵ်ႇမႃးဢၼ်လီ ဢၼ်ၶႅမ်ႉတိၵ်းတိၵ်းၶႃႈၼႃႇ။ ပေႃးၵေႃႉလဵဝ် ပၢႆးဝူၼ်ႉၵေႃႉလဵဝ်ၼႆတႄႉ ပိူၼ်ႈဝႃႈ မၼ်းပႆႇၸေႉၸုင်ႇ ပႆႇတဵမ်ထူၼ်ႈၼႃႇ။ ပေႃးႁဝ်းတႅၵ်ႈပဵၼ်တၢင်းၵိၼ်ၼႆၵေႃႈဝႃႈ တၢင်းၵိၼ်ၼႆႉ ၼမ်ႉဢွႆႈၼႆႉ ဝၢၼ်လိူဝ်ပိူၼ်ႈဢႃႉၼႃႇ၊ ၼမ်ႉဢွႆႈၼႆႉ ဝၢၼ်လိူဝ်ပိူၼ်ႈဢႃႉ။ ၵူၺ်းၵႃႈ ၵိၼ်ၼမ်ႉဢွႆႈလၢႆလၢႆၵေႃႈ မၼ်းဢိမ်ႇလႆႈၶႃႈ။ မၼ်းလူဝ်ႇလႆႈ ၼမ်ႉဢွႆႈၼႆႉသမ်ႉ ႁႂ်ႈၵိၼ်လႄႈ ပိူၼ်ႈႁႂ်ႈဢိမ်ႇႁႂ်ႈသင်ၼႆ လူဝ်ႇသႂ်ႇၶဝ်ႈၼဵဝ်ၶႃႈၼႃႇ။ ပိူၼ်ႈဢဝ်ၼမ်ႉဢွႆႈတင်းၶဝ်ႈၼဵဝ်ၵေႃႈ ဢွင်ႇၼမ်ႉဢွႆႈ ပဵၼ်ၼမ်ႉ မၼ်းၵေႃႈမႃးထွၵ်ႇသႂ်ႇၶဝ်ႈၼဵဝ်။ ပေႃးၶူၼ်းၼဵဝ်ၼႆႉ သမ်ႉသႂ်ႇထူဝ်ႇလိၼ် သႂ်ႇငႃးၼႃႇ။ ပေႃးသႂ်ႇထူဝ်ႇလိၼ် သႂ်ႇငႃးၼႆႉ ပဵၼ်မႃးၶဝ်ႈယႃႇၵူႉၼႃႇ။ ပေႃးပဵၼ်ၶဝ်ႈယႃႇၵူႉတႄႉ ၵိၼ်ဢိမ်ႇၵမ်းလဵဝ်ၶႃႈ။ ဝၢၼ်ၵေႃႈဝၢၼ် ႁွမ်ၵေႃႈႁွမ်။ ၵွပ်ႈပိူဝ်ႈဝၢၼ်ႁႅင်းလႄႈဢိမ်ႇၼႆႉ မၼ်းမႃးလေႃးၵၼ်လၢႆမဵဝ်းၶႃႈ။ ထီႉၼိုင်ႈတႄႉၼမ်ႉဢွႆႈ၊ ထီႉသွင်သမ်ႉၶဝ်ႈၼဵဝ်၊ ထီႉသၢမ်သမ်ႉထူဝ်ႇလိၼ်၊ ထီႉသီႇသမ်ႉငႃး။ ပေႃးမႃးလေႃးၵၼ်ၼႆႉ ႁႃႈမဵဝ်း။ မၢင်ၵေႃႉတႄႉ ပဵၼ်သႂ်ႇယိူဝ်ႇမၢၵ်ႇပဝ်ႉထႅင်ႈၵွၼ်ႇၼႃႇ။ ပေႃးသႂ်ႇယိူဝ်ႇမၢၵ်ႇပဝ်ႉသင် ၶႅၼ်းဝၢၼ်ၼႃႇၶႃႈ။ ႁဵတ်းၶဝ်ႈယႃႇၵူႉၵိၼ်ၼၼ်ႉၼႃႇ။ ဢၼ်ဝၢၼ်လၢႆလၢႆၵေႃႈ ယင်းလူဝ်ႇတႆးၵေႃႉၶႃႈၼေႃႈ။ ဢၼ်ဝၢၼ်လၢႆလၢႆၵေႃႈ ယင်းလူဝ်ႇတႆးၵေႃႉၶႃႈ။ ၵိၼ်မၼ်းလၢႆလၢႆၵေႃႈ ဢမ်ႇဢိမ်ႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သမ်ႉပေႃးဝႃႈ ၸိၼ်းသႄႇၼႆႉ မၼ်းမီးတၢင်းႁူႉၼမ်ၼႃႇၼႆသေတႃႉၵေႃႈ မၼ်းၵေႃႈဢမ်ႇၽၢတ်ႇသူၸဝ်ႈလႆႈၶႃႈလူးၼႃႇ။ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈၶႃႈ။ ပိုင်ႈဢိင်ၵၼ်ၶႃႈၼေႃႈ၊ ပိုင်ႈဢိင်ၵၼ်ၶႃႈ။ ပေႃးမီးၵူၼ်းႁူႉလၢႆလၢႆၼႆၵေႃႈ ဢမ်ႇလႆႈ၊ မီးၵူၼ်းဢမ်ႇႁူႉလၢႆလၢႆၼႆၵေႃႈ ဢမ်ႇလႆႈ။ မၼ်းမိူၼ်ၼမ်ႉဢွႆႈၼၼ်ႉၶႃႈၼႃႇ။ ၼမ်ႉဢွႆႈၼႆႉ ဝၢၼ်လိူဝ်ပိူၼ်ႈၼႆၵေႃႈ ၵိၼ်မၼ်းလၢႆလၢႆၵေႃႈ ဢမ်ႇလႆႈ။ ၼမ်ႉၽိုင်ႈၼႆႉ ဝၢၼ်လိူဝ်ပိူၼ်ႈၼႆၵေႃႈ ၵိၼ်ၼမ်ႉၽိုင်ႈလၢႆလၢႆၵေႃႈ ဢမ်ႇလႆႈၼႃႇ။ ၵိူဝ်ၼႆႉ ၸဵမ်း ၵိၼ်ၵိူဝ်လၢႆလၢႆၵေႃႈ ဢမ်ႇလႆႈၼႃႇ။ ၵွပ်ႈပိူဝ်ႈဝႃႈ လူဝ်ႇလေႃး ပွင်လေႃးၵၼ်ႁႄၼႃႇ။ ၽၵ်းလေႃးလႄး ၽၵ်းဝၢၼ်ၼႃႇ၊ ၵူၼ်းလေႃးလႄး ၵူၼ်းငၢၼ် ပိူၼ်ႈဝႃႈၼၼ်ၼႃႇ။ ၼႃႇ ပေႃးႁဝ်းမႃးၸူးၵၼ် ပၼ်ႁႅင်းၵၼ် တၢင်းႁူႉ ဢဝ်မႃးလႅၵ်ႈလၢႆႈ ဢဝ်မႃးႁူမ်ႈၵၼ် ပေႃးၼႆ မၼ်းတေၵိူတ်ႇၶိုၼ်ႈမႃး ပေႃႇၶိုၼ်ႈမႃး ပဵၼ်ၶိုၼ်ႈမႃး ၽွၼ်းလီတႃႇသူၸဝ်ႈႁဝ်းၶႃႈ တင်းသွင်ၽၢႆႇၶႃႈ။ သူၸဝ်ႈၵေႃႈ ပေႃးဝႃႈၶဝ်ႈမႃးထွမ်ႇၼႆၵေႃႈ ၵူတ်းထုၵ်ႇၸႂ် ၵူတ်းသျႄးၶႃႈၼေႃႈ။ ယႃႇပေတူၺ်းလၢႆလၢႆ ယႃႇပေထွမ်ႇလၢႆလၢႆ။ ပေႃးဝႃႈသူၸဝ်ႈတူၺ်းလၢႆလၢႆ ထွမ်ႇလၢႆလၢႆၼႆ မိူၼ်ႁိုဝ်ၼႆဝႃႇ မိူၼ်ႁိုဝ်ၼႃႇ မိူၼ်ၵူၼ်းႁဝ်းၶႃႈၵႂႃႇၵိၼ်ၶဝ်ႈႁိူၼ်းပိူၼ်ႈ ပေႃးၵိၼ်ၶဝ်ႈဢိမ်ႇမႃးၵေႃႈ လူင်းႁိူၼ်းၵႂႃႇ ဢမ်ႇထၢမ်ၸဝ်ႈႁိူၼ်း မိူဝ်းၼႆၵေႃႈ ဢမ်ႇလၢတ်ႈ ၸူမ်းမႃးၼႃႇ လႆႈၵိၼ်ၶဝ်ႈဢိမ်ႇမႃး ၸူမ်းမႃးၶႃႈ ၶွပ်ႈၸႂ် ၵျေးၸူးယႂ်ႇၶႃႈ ၼႆၵေႃႈ ဢမ်ႇဝႃႈ။ ပေႃးၵိၼ်ဢိမ်ႇမႃးၵေႃႈ မိူဝ်းပႅတ်ႈ မိူၼ်ၼၼ်ၶႃႈၼႃႇ။ ပေႃးဝႃႈတူၺ်းဢၼ်တၢင်းႁူႉၼႆၵေႃႈ ပေႃးႁဝ်းၶႃႈလႆႈထၢမ်ပိူၼ်ႈၼႆၵေႃႈ ႁဝ်းၵေႃႈၵူတ်းထုၵ်ႇၸႂ်ပၼ်ၶဝ်ႁေ ၵူတ်းသျႄးပၼ်ၶဝ်ႁေၼႆၵေႃႈ ၵေႃႈလႆႈတင်းႁႅင်းၸႂ်သွင်ၽၢႆႇၶႃႈ။ ၽၢႆႇသူၸဝ်ႈၵေႃႈ လႆႈႁူႉၵႂႃႇဝႃႈ ဢိူဝ်ႈ လီဢႃႈ ၶႃႈလႆႈႁူႉ မၼ်းပဵၼ်ၼႆ ဢိူဝ်ႈ မၼ်းပဵၼ်ၼႆ ၶႃႈၵေႃႈလႆႈႁူႉၵႂႃႇ။ ၽၢႆႇဢၼ်ပိူၼ်ႈမႃးလၢတ်ႈၼႆႉၵေႃႈ ၶဝ်ၵေႃႈၸူမ်းဝႃႈ ဢေႃႈ ပေႃႈမႄႈပီႈၼွင်ႉၶဝ် ၵူတ်းသျႄးပၼ်ၼႃႇ ၼႆၼေႃႈ။ ၵမ်းၶႃႈၼႃႇ ၶႃႈတေလိူၵ်ႈတူၺ်းၵူၼ်းသျႄးဢွၼ်တၢင်း သျႄးယဝ်ႉၶႃႈ ယိၼ်းၸူမ်းဢေႃႈၶႃႈ။ သျႄးယဝ်ႉၶႃႈ ယိၼ်းၸူမ်းဢေႃႈၶႃႈ။ 0618140788 ၼႃႇ။ တေလၢတ်ႈၼႄ ဢထိပ်ႉပႄႇၼႃႇ၊ တေလၢတ်ႈၼႄ တီႈပွင်ႇမၼ်း။ 61 16 ၼႆႉ ယူႇတီႈလႂ်ၵေႃႈလီလႄႈၼႃႇ၊ ယူႇတီႈလႂ်ၵေႃႈလီ။ ၵွပ်ႈပိူဝ်ႈဝႃႈ ပေႃးၽႂ်မီး 61 ဢမ်ႇၼၼ်ၵေႃႈ 16 ၼႆႉ ပဵၼ်ၵူၼ်းမေႃႁၵ်ႉငိုၼ်း မေႃၵဵပ်းငိုၼ်း မေႃၸူႉငိုၼ်း မေႃႁွမ်ငိုၼ်း။ ပေႃးငိုၼ်းလႆႈမႃးၼႆႉ ပေႃးၵႂႃႇတူၵ်းၶဝ်ႈၼႂ်းမိုဝ်းၶဝ်ၼႆလႄႈ မၼ်းၵႂႃႇတၢင်းလႂ်ဝႃႈ တႃႇတေၸၢႆႇၵေႃႈ ၶဝ်ၼပ်ႉ ၶဝ်သွၼ်ႇ ၶဝ်ၸဵၼ်းၸႃး ၶဝ်ဝူၼ်ႉလီလီ။ ပေႃးမၼ်းဢယေးယႂ်ႇၵေႃႈသိုဝ်ႉ၊ ပေႃးမၼ်းဢယေးယႂ်ႇ ၶဝ်ၵေႃႈဢမ်ႇသိုဝ်ႉ။ ပေႃးမၼ်းလူဝ်ႇၼႃႇၼႃႇ ဢမ်ႇၸၢင်ႈႁႂ်ႈၶဝ်ၵေႃႈသိုဝ်ႉၵေႃႈ တႄႉ ပေႃးဢမ်ႇလူဝ်ႇၼႃႇ ပေႃးဢမ်ႇလူဝ်ႇၼႃႇၼႃႇ ၶဝ်ၵေႃႈဢမ်ႇသိုဝ်ႉ ၶဝ်ႁၵ်ႉငိုၼ်းၼႃႇ။ ၼၼ်ႉၼႃႇ ၵူၼ်းမီးတူဝ်ၼပ်ႉ 16 61 ၼႆႉ ၶဝ်ႁၵ်ႉငိုၼ်းၼႃႇ။ ပေႃးပိူၼ်ႈမႃးၵူႈ ၶဝ်တိုၼ်းပၼ်ၶႃႈ၊ ၶဝ်မေႃႁၵ်ႉငိုၼ်း ၶဝ်မေႃၸူႉငိုၼ်း မေႃႁွမ်ငိုၼ်းၶႃႈ 61 16။ ပေႃးၽႂ်ၵဵပ်းငိုၼ်းဢမ်ႇယူႇ ဢမ်ႇၼၼ်ၵေႃႈ ဢမ်ႇပေႃးမေႃၵဵပ်းငိုၼ်း ပေႃးၼႆ သိုဝ်ႉ 16 61 ႁႂ်ႈပႃးဝႆႉ ၼႂ်းမၢႆၽူင်းႁဝ်း ၼႂ်းမၢႆၸၢၵ်ႈလၢတ်ႈႁဝ်းၼေႃႈ၊ ၼႂ်းပိူဝ်ႇထူဝ်းရသပ်းႁဝ်းၼႆႉ ႁႂ်ႈမီး၊ မီးတီႈလႂ်ၵေႃႈလႆႈၼႃႇ။ ပေႃးမီးတၢင်းပၢႆၼႆႉ ၶႅၼ်းလီၶႃႈ 16 ၼႆႉ ဢမ်ႇၼၼ်ၵေႃႈ 61 ၼႆႉၵေႃႈလႆႈၼႃႇ။ ၵူၺ်းၵႃႈ ႁႂ်ႈမီးၵူႈလဵဝ်ၵူၺ်းၼႃႇ၊ ႁႂ်ႈမီးၵူႈလဵဝ်ၵူၺ်း။ ပေႃးဝႃႈ 16 16 16 ၼမ်ၼႃႇတႄႉသမ်ႉ ဢမ်ႇလီၼင်ႇၵဝ်ႇၶႃႈ။ မိူၼ်လုင်းသြႃႇလၢတ်ႈၼႄဝႃႈ ၼမ်ႉဢွႆႈလၢႆလၢႆၵေႃႈ ၵိၼ်လႆႈၼၼ်ႉၼႃႇၼေႃႈ။ ပေႃးပဵၼ် 16 16 ၼႆသမ်ႉ ပဵၼ်ႁိုဝ်ၼႆ ဢပျတ်ႈသမ်ႉ ပဵၼ်ၵူၼ်းဝူၼ်ႉၼမ်ၼႃႇၶႃႈ၊ ဢမ်ႇပဵၼ်လပ်းပဵၼ်ၼွၼ်းၶႃႈ၊ ဝူၼ်ႉၼမ် ၸဵၼ်းၸႃးၼမ်ၼႃႇၼႃႇ။ ၵေႃႈမၼ်းလူဝ်ႇၼမ်ၶႃႈ။ ပေႃးမီးမဵဝ်းလႂ်ၼိုင်ႈၵူႈ ႁႂ်ႈမီးထႅင်ႈၵူႈ ပဵၼ်ထႅင်ႈမဵဝ်း ထႅင်ႈၵူႈ ပဵၼ်ထႅင်ႈမဵဝ်းၼႆ လေႃးလႄးၵၼ်ၵႂႃႇ မၼ်းတေလႆႈဢၵျူဝ်းလၢႆမဵဝ်းၶႃႈ။ 061 ၵမ်းၼႆႉ 1881၊ 1881 ၼႆႉၼႃႇ မၼ်း ဢပျတ်ႈမၼ်းတေမီး လွင်ႈႁဝ်းႁဵတ်းသင်ၵေႃႈ ပိူၼ်ႈႁၼ်လီၼႃႇၶႃႈ။ ႁဝ်းၵႂႃႇၸွႆႈထႅမ်ပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးတီႈႁဝ်း။ ႁဝ်းဢဝ်ငိုၼ်းပၼ်ပိူၼ်ႈၵူႈ ပိူၼ်ႈၵေႃႈဢမ်ႇတႅၼ်းၶိုၼ်းႁဝ်း ပိူၼ်ႈဢမ်ႇႁူႉၵျေးၸူးၶႃႈ။ ႁဝ်းပၼ်ပိူၼ်ႈယိမ် ပိူၼ်ႈၵေႃႈဢမ်ႇၶွပ်ႈၶုၼ်းႁဝ်း ပိူၼ်ႈၵေႃႈဢမ်ႇၵျေးၸူးတၢင်ႇႁဝ်း။ ႁဝ်းၸွႆႈထႅမ်ပိူၼ်ႈ မိူဝ်ႈပိူၼ်ႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ် ပေႃးပိူၼ်ႈလႆႈလီၵေႃႈ ပိူၼ်ႈဢမ်ႇတူၺ်းႁဝ်းၶႃႈ၊ ပိူၼ်ႈဢမ်ႇႁူႉၵျေးၸူးႁဝ်းၶႃႈ။ 1881 ၼႆႉၶႃႈၼႃႇ။ ထႅင်ႈႁေၵေႃႈ ၼွၵ်ႈသေဢမ်ႇႁူႉၵျေးၸူးယဝ်ႉၵေႃႈ ယင်းၸၢင်ႈၺႃးပိူၼ်ႈပႅတ်ႉပိူၼ်ႈလႅၼ်ၶႃႈ။ မၢင်ၵေႃႉၼႆႉဝႃႈ ဢႃး လူဝ်ႇ ၵဝ်ၸမ်ပဵၼ်ၼႃႇ ၵဝ်ဢမ်ႇၸၢင်ႈႁႂ်ႈ ၵဝ်ဢမ်ႇၸၢင်ႈႁႃၽႂ် ၵဝ်တေမႃးတႅၼ်းၶိုၼ်း မိူဝ်ႈတႄႉတႄႉ မိူဝ်ႈပၼ်ငိုၼ်းၵဝ်ႁေဝၼ်းလူး မိူဝ်ႈၽုၵ်ႈၵဝ်မႃးပၼ်ၶိုၼ်း ၵဝ်မႃးပၼ်မၢၼ်ႇမၢၼ်ႇ မိူဝ်ႈၼႆႉပၼ်ၵဝ်ၵူႈႁေလႃႈ ၵဝ်ဢမ်ႇၸၢင်ႈႁႂ်ႈ ၵဝ်ၵိၼ်းၸႂ်ၼႃႇ ၵဝ်ဢမ်ႇၸၢင်ႈႁႃၵႃႈလႂ် ငိုၼ်းၵဝ်တႄႉမီးယူႇ ပေႃးငိုၼ်းလိူၼ်ဢွၵ်ႇ ၵဝ်မႃးပၼ်ၶိုၼ်းၵမ်းလဵဝ် ပေႃးဢမ်ႇၼၼ်ၼေႃႈ မိူဝ်ႈၽုၵ်ႈၵဝ်ၵေႃႈမႃးၵႃႈလႂ်မႃးပၼ်ၼႆ လၢတ်ႈသင်ၵေႃႈယဝ်ႉၼႃႇ ယႃႇပေယုမ်ႇလႃးလႃးၶႃႈ။ ပေႃးဝႃႈမီး 1881 ၼႆႉ ပေႃးပၼ်ၵႂႃႇၼႆႉ မိူၼ်ဢဝ်တွတ်ႈတူၵ်းႁူးလဝ်ႈၶႃႈၼႃႇ၊ မိူၼ်ဢဝ်တွတ်ႈတူၵ်းႁူးလဝ်ႈဢႃႉ သုမ်းဢႃႉၼႃႇ၊ မိူၼ်ဢဝ်မၢၵ်ႇႁိၼ်ထိမ်ႈလူင်းၼမ်ႉဢႃႉ ပြုင်ႇၼႆႉၼႃႇ မၼ်းဢဝ်လႆႈၶိုၼ်းဢႃႉ။ ၵူၼ်းမီး 1881 ၼႆႉ ၸၢင်ႈၺႃးပႅတ်ႉၺႃးလႅၼ် သဵင်ႈၵႃႈႁဝ်းႁဵတ်းၵၢၼ်လီ ႁဵတ်းပၼ်ပိူၼ်ႈၵျေးၸူး ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်းၶႃႈၼႃႇ။ 1881 ၼႆႉ ၸွင်ႇတေႁပ်ႉလႆႈၶႃႈႁိုဝ် ပေႃးပဵၼ်ၼၼ်ၼႃႇ။ 1441 တႄႉလီၶႃႈ။ 1441 ၼႆႉတႄႉ လွင်ႈလၢတ်ႈၸႃ လွင်ႈပူၵ်းပွင်ၽဝၸဝ်ႈၵဝ်ႇ လွင်ႈႁၵ်ႉသၢႆၸႂ်ၸဝ်ႈၵဝ်ႇ ႁၵ်ႉၼႃႈႁိူၼ်းၸဝ်ႈၵဝ်ႇ ႁဵတ်းၵၢၼ်ငၢၼ်း ႁၵ်ႉၵၢၼ်ငၢၼ်း ႁၵ်ႉၼႃႈတီႈပုၼ်ႈၽွၼ်း ၸိူဝ်းၼႆႉ မီးလွင်ႈမေႃထတ်းသၢင် မေႃမူၼ်ႉမႄး မေႃပူၵ်းပွင် ၵူႈလွင်ႈလွင်ႈၵေႃႈ ၶႅမ်ႉဢေႃႈၶႃႈ 14 တႄႉ။ ၵမ်းၼႆႉ 40 ၶႃႈၼေႃႈ၊ 40 ၼႆႉၼႃႇ မၼ်းပဵၼ်ပုၼ်ႈတႃႇၵူၼ်းဢဝ်ၶၢဝ်ႇၶဝ်ၸႂ်ႉၵူၺ်းၶႃႈ။ ၵူၼ်းဢဝ်ၶၢဝ်ႇၶဝ်ၼႆႉ ၵူၼ်းဢဝ်ၶၢဝ်ႇၼႆႉ ႁႅင်းၶဝ်ၸႂ်ႉလႆႈလႃႇၼႆ ၶဝ်ဢမ်ႇလူဝ်ႇငိုၼ်းၶႃႈ။ ၶဝ်ၸိူဝ်းၼႆႉ ၶဝ်မီးငိုၼ်းလိူၼ်ၶႃႈ။ ပေႃးထိုင်လိူၼ်ၼႆႉ ပိူၼ်ႈထုၵ်ႇပၼ်ၶဝ်ၼႆႉ ၶဝ်ဢမ်ႇလူဝ်ႇၶႃႈ။ ငိုၼ်းၼႆႉ ပိူၼ်ႈမႃးၵေႃႉလဵဝ်ၶႃႈ။ ပေႃးထိုင်လိူၼ်သဵင်ႈၼႆႉ ၶဝ်လႆႈတိၵ်းတိၵ်း ၶဝ်ဢမ်ႇလူဝ်ႇႁႃငိုၼ်း။ ႁႅင်းလႆႈ ၶဝ်ၸႂ်ႉလႆႈၼႆႉ 40 ၼႆႉ ဢၵျူဝ်းၼႆႉ ၵႂႃႇလႆႈတင်း လွင်ႈဢၼ်ပိူၼ်ႈဢမ်ႇၶႂ်ႈပၼ်ႁူႉၼၼ်ႉၼႃႇ သမ်ႉလိူၵ်ႈလိူၵ်ႈႁူႉၼႃႇ။ ဢၼ်ပိူၼ်ႈသိူင်ႇဝႆႉ သိမ်းဝႆႉ သွၼ်ႉဝႆႉၼၼ်ႉ သမ်ႉလိူၵ်ႈလိူၵ်ႈႁူႉ ႁူႉၸွမ်းတိၵ်းတိၵ်းၶႃႈၼႃႇ။ ပေႃးမီး 40 04 ၼႆႉ ဢၼ်ပိူၼ်ႈဢမ်ႇၶႂ်ႈပၼ်ႁူႉၼၼ်ႉ ႁူႉတိၵ်းတိၵ်းၼႃႇ။ ၵႂၢမ်းလပ်ႉပိူၼ်ႈၼၼ်ႉၼႃႇ လိူၵ်ႈလိူၵ်ႈ ႁူႉလိူၵ်ႈလိူၵ်ႈငိၼ်း မၼ်းပဵၼ်လွင်ႈၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ မၼ်းပၼ်ဢၵျူဝ်းၽႂ်လႆႈငိုၼ်းၶႃႈ။ ႁဝ်းၶႃႈၼႆႉ ႁဝ်းပဵၼ်ၵူၼ်းမႃးႁႃငိုၼ်းၶႃႈၼႃႇ၊ ႁဝ်းပဵၼ်ၵူၼ်းမႃးႁႃငိုၼ်း။ ပေႃးဝႃႈႁဝ်းပဵၼ်ၵူၼ်းမႃးႁႃငိုၼ်းၵေႃႈ တူဝ်ၼပ်ႉမၢႆၽူင်းႁဝ်းၼႆႉ လူဝ်ႇပဵၼ်တူဝ်ဢၼ်လႆႈငိုၼ်းၶႃႈ။ ပေႃးႁဝ်းၸႂ်ႉၼႆ ႁႂ်ႈပဵၼ်တူဝ်မီးငိုၼ်း၊ တူဝ်မီးငိုၼ်းၼႃႇ ႁဝ်းတေလႆႈငိုၼ်းၼမ်မႃး။ တူဝ်မီးငိုၼ်းမၼ်းၼႃႇ ၼႆႉမီးၼမ်ၼႃႇၶႃႈၼႃႇ။ လုင်းသြႃႇၵေႃႈယၢမ်ႈလၢတ်ႈယူႇ၊ တူၺ်းၶိုၼ်းတၢင်းလင်ၶႃႈၼႃႇ၊ တူၺ်းၼႂ်းယူႇထုပ်ႉၵေႃႈမီးၼမ်ၶႃႈ။ တူဝ်လႂ်ပဵၼ်တူဝ်လႆႈငိုၼ်းလီ တူဝ်လႂ်ပဵၼ်တူဝ်မီးငိုၼ်းၼႃႇ လုင်းသြႃႇၼႆႉ မီးပီႈၼွင်ႉထၢမ်မႃးၼမ်ၼႃႇ၊ လုင်းသြႃႇၵေႃႈလၢတ်ႈၼမ်ၼႃႇဝႃႈ မီးဝႆႉၶႃႈ၊ တူၺ်းၶိုၼ်းတၢင်းလင်ၶႃႈၼႃႇ။ ယဝ်ႉၵေႃႈ ၵႂႃႇထႅင်ႈ 07 ၶႃႈ၊ 07 70 ပဵၼ်ၶိုၼ်ႈပဵၼ်ၶႅင်ၼႃႇ၊ ပဵၼ်ၼဵတ်းပဵၼ်ၼႃ ပဵၼ်သမ်ႉပေႃးလႆႈၸၢင်ႈပိူၼ်ႈယဵပ်ႇလႄႈ ပိူၼ်ႈၼူတ်ႈ ပိူၼ်ႈဝိပ်ႇလႄႈ ၸိူင်ႉၼႆၶႃႈ။ 07 70 ၼႆႉ ၵွပ်ႈပိူဝ်ႈၸိူင်ႉၼၼ် ၸွင်ႇၵျိူၵ်ႈၶႃႈ။ 07 70 ပေႃးပဵၼ်ၼၼ် ပဵၼ်ၼဵတ်းပဵၼ်ၼႃ ၵမ်းဝႃႈဢႅဝ်ငၢင်ႇဝႃႈ ၵမ်းဝႃႈဢႅဝ်ၸဵပ်းဝႃႈ ၵမ်းဝႃႈၶႃၶႅင်ဝႃႈ ၵမ်းဝႃႈၶေႃးၶတ်းဝႃႈ ၵမ်းဝႃႈပိၵ်ႇၵႆႇၶတ်းဝႃႈ ၸိူင်ႉၼႆၼေႃႈ။ ပေႃးပဵၼ်ၸိူင်ႉၼၼ် ၸွင်ႇၵျိူၵ်ႈႁိုဝ်။ ပေႃးဢမ်ႇၵျိူၵ်ႈၵေႃႈ လႅၵ်ႈႁႂ်ႈၶႃႈၼႃႇ။ 07 70 ၼႆႉ ဢပျတ်ႈမၼ်းၵႂႃႇၸိူင်ႉၼၼ်ၼႃႇ၊ ဢပျတ်ႈမၼ်းလွင်ႈၵူၼ်ႉၵူၼ်ႉ ၼဵတ်းၼဵတ်းၼႃၼႃ မိူၼ်ၸိူင်ႉဝႃႈ ၵူၼ်းမိူင်းႁဝ်းၵႆႉဝႃႈ တေပဵၼ်တၢႆၽၢၵ်ႇယဝ်ႉ ၶႅင်ၼိုၵ်းၵိုၵ်းႁေ ၼႆၼႃႇ၊ ၶႃၼႆႉ သိုဝ်ႈလိုတ်းတိုင်ႉႁေ ၶူဝ်းငေႃးၵေႃႈဢမ်ႇလႆႈၼႆ မၢင်ပွၵ်ႈမႃးၼေႃႈ၊ ၵမ်းပဵၼ်ၶႃ ၵမ်းပဵၼ်ဢႅဝ် ၵမ်းပဵၼ်ၶေႃးႁေၼႆ။ 07 70 ၼႆႉ မၼ်းပၼ်ယေႃးၵႃႇၶႃႈၼႃႇ။ သုၼ်ၼႆႉ မၼ်းပၼ်ယေႃးၵႃႇၵူႈမဵဝ်းၶႃႈ။ သုၼ်ၵႂႃႇၸပ်းသင်ၵေႃႈ လႆႈယေႃးၵႃႇၶႃႈ သုၼ်ၼႆႉတႄႉ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ်တွင်းၼႆၼႃႇ လုင်းသြႃႇၵႆႉၵႆႉလၢတ်ႈဝႃႈ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ၊ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးၵႂႃႇသိုဝ်ႉၼႆႉ ႁႂ်ႈႁဝ်းၶႃႈလွမ်တူၺ်း ထီႉၼိုင်ႈၼႆႉ တူၺ်းႁႂ်ႈသုၼ်မီးတူဝ်လဵဝ်ၵွၼ်ႇၼႃႇ။ ထီႉၼိုင်ႈ ပေႃးတေၵႂႃႇသိုဝ်ႉမၢႆၽူင်းမႂ်ႇၼႆႉ ႁဝ်းလၵ်ႉၶျွင်းတူၺ်း ဢၼ်တီႈသုၼ်မၼ်းမီးတူဝ်လဵဝ်ၼၼ်ႉၼႃႇ ႁဝ်းၸင်ႇၵွႆႈလိူၵ်ႈ ဝႃႈလီႁႃႉဢမ်ႇလီ ၶႅမ်ႉႁႃႉဢမ်ႇၶႅမ်ႉ လွတ်ႈၽေးႁႃႉဢမ်ႇလွတ်ႈၽေး မီးတူဝ်ပိူၼ်ႈႁၢမ်ႈႁႃႉ ဢမ်ႇမီးတူဝ်ပိူၼ်ႈႁၢမ်ႈ ၸင်ႇၵွႆႈတူၺ်း ထီႉသွင်ထီႉသၢမ်ၵႂႃႇ။ ဢၼ်ထီႉၼိုင်ႈၼႆႉ ပေႃႈမႄႈပီႈၼွင်ႉၶဝ် ႁႂ်ႈတူၺ်းဝႃႈ သုၼ်မီးလၢႆတူဝ်ၼႆၵွၼ်ႇၼႃႇ။ ပေႃးသုၼ်မီးၼမ်ၼႆ ယႃႇပေဢဝ်လႃးလႃးၼႃႇ မၼ်းပဵၼ်ယေႃးၵႃႇၶႃႈ သုၼ်ၼႆႉ။ ဢဝ်သုၼ်မီးတူဝ်လဵဝ်ၵူၺ်းၶႃႈၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ၵမ်းၼႆႉသမ်ႉ မႃးထႅင်ႈ 78 87 ၼႃႇ။ ဢၼ်ၼႆႉလႆႈပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ၵူၼ်းၸႂ်ထိုင်ၼႃႇ။ မၼ်းၸင်ႇဝႃႈ ထူဝ်းထီႇၼႆႉ 20 ဝၢတ်ႇ မၼ်းလႆႈၵႄႇၼႃႇ ၵွႆးသႂ်ႇ 500 ႁႄႉ ၵွႆးသႂ်ႇ 1000 ႁႄႉၼႃႇ ပဵၼ်ၵူၼ်းၸႂ်ထိုင်ၸႂ်ႁတ်းၼႃႇ ႁတ်းၸုၼ်ႉ ပေႃးလႆႈၵေႃႈလႆႈၼမ်ၼႃႇ။ ပေႃးပဵၼ်ႁဵတ်းၵၢၼ်ငၢၼ်းၵေႃႈ ပိူၼ်ႈတေႁွင်ႉဝႃႈ ပီႈဢၢႆႈႁဝ်း ပီႈၼၢင်းႁဝ်း ပေႃႈလဵင်ႉႁဝ်း မႄႈလဵင်ႉႁဝ်း ႁူဝ်ၼႃႈႁဝ်းၼႃႇ လဝ်းပၢၼ်းႁဝ်းႁႂ်ႈၼႆႉ ပေႃးပဵၼ်ႁဵတ်းၵၢၼ်ႁဵတ်းငၢၼ်းၵေႃႈ လႆႈဝႃႈပဵၼ်ယႂ်ႇလိူဝ်ပိူၼ်ႈ ၼႂ်းၼႃႈတီႈၵၢၼ်ငၢၼ်း လႄႈတင်းပၢႆးဝူၼ်ႉၼႃႇ မၼ်းပဵၼ်ယႂ်ႇ။ ပၢႆးဝူၼ်ႉၵေႃႈ ပဵၼ်ၵူၼ်းမီးပၢႆးဝူၼ်ႉယႂ်ႇ ၸႂ်သုင် ႁဵတ်းသင်ၵေႃႈႁဵတ်းယႂ်ႇ ႁဵတ်းတႄႉတႄႉ ႁဵတ်းၼမ်ၼမ် ႁဵတ်းသင်ႁဵတ်းတႄႉတႄႉ ၵိၼ်ဢမ်ႇပေႉပေႃးၶၢႆၼႆၼႃႇၼေႃႈ။ ႁဵတ်းသင်ႁဵတ်းၸေႃႉၸေႉ ဢမ်ႇပေႃးၵိၼ်ပေႃးယမ်ႉၼၼ်ႉၼႃႇၼေႃႈ။ ပေႃးႁဵတ်းၸေႃႉၸေႉ ဢမ်ႇပေႃးၵိၼ်ပေႃးယမ်ႉ၊ ပေႃးၸႂ်လဵၵ်ႉၸႂ်ၼွႆႉ ႁဵတ်းသင်ၵေႃႈႁဵတ်းၵႄႇ ႁဵတ်းဢိတ်းႁဵတ်းဢွတ်း လႆႈမႃးၵေႃႈ ဢမ်ႇပေႃးၵိၼ်ပေႃးယမ်ႉ။ ပေႃးၸႂ်ႁဝ်းၵျႃႉၼႆ ႁဝ်းႁဵတ်းသင်ႁဵတ်းၼမ်ၼမ် လႆႈမႃးၵေႃႈလႆႈၼမ် ၵိၼ်သဵင်ႈလႆႈၶၢႆၼၼ်ႉၼႃႇ။ 78 87 ၼႆႉ ပဵၼ်ၵူၼ်းတီႈႁဵတ်းသင်ၵေႃႈႁဵတ်းတႄႉ ႁဵတ်းၼမ် ႁဵတ်းယႂ်ႇႁဵတ်းလူင်ၼႃႇ။ ယဝ်ႉၵေႃႈမီးငိုၼ်းၼႃႇ၊ ပေႃးလႆႈငိုၼ်းၵေႃႈလႆႈၼမ်၊ ပေႃးပဵၼ်ၵၢၼ်ငၢၼ်းၼႆၵေႃႈ ၵၢၼ်ယႂ်ႇၵၢၼ်လူင် ၸိူင်ႉၼၼ်။ 78 87 လႆႈလီၶႃႈဢေႃႈ။ ၵမ်းၼႆႉသမ်ႉ 88 ၶႃႈ။ 88 ၼႆႉၵေႃႈ ပဵၼ်ၵူၼ်းလႅတ်းသႅဝ်းၶႃႈ၊ ၸႂ်ႁတ်းၸႂ်ႁၢၼ် ပဵၼ်ၵူၼ်းၸႂ်ဝႆး တေႃးသယႂ်ႇ ၸႂ်ၵျၢမ်း ၸႂ်ႁၢဝ်ႈၸႂ်ႁၢၼ်။ ၵူၺ်းၵႃႈ တူဝ် 88 ၼႆႉ ပေႃးႁႂ်ႈမီး မၼ်းပွင်ႇဝႃႈ မၢၵ်ႈမီးၶႃႈ။ 88 ၼႆႉ ပဵၼ်ထၢတ်ႈၶမ်းၶႃႈၼေႃႈ၊ ပဵၼ်ထၢတ်ႈၶမ်း။ 8 ၼႆႉ ပဵၼ်ထၢတ်ႈၶမ်း၊ 8 ၼႆႉ ပွင်ႇဝႃႈ မၢၵ်ႈမီး။ ၵူၺ်းၵႃႈ ပေႃးဝႃႈ ဢဝ်ၵႂႃႇဝႆႉၼႂ်း တင်ႈတႄႇၼပ်ႉမႃး တူဝ်ထီႉသွင် ထီႉသၢမ် ထီႉသီႇ ထီႉႁႃႈ ထီႉႁူၵ်း ၸိူဝ်းၼၼ်ႉလီ၊ ဢဝ်ၵႂႃႇဝႆႉၸိူဝ်းၼၼ်ႉၼႃႇ။ ယႃႇပေဢဝ်မႃးဝႆႉ တူဝ်ထီႉပႅတ်ႇ ထီႉၵဝ်ႈၼႆႉ။ ပေႃးဝႆႉၵႂႃႇ တူဝ်ထီႉပႅတ်ႇ ထီႉၵဝ်ႈၼႆႉ ပဵၼ်သင်ၼႆ ပိူၼ်ႈဝႃႈၼႆ ၸႂ်ငၢႆႈလွင်ႈၸၢႆႇငိုၼ်းၶႃႈၼေႃႈ၊ ၸႂ်ငၢႆႈလွင်ႈၸၢႆႇငိုၼ်း၊ ၸၢႆႇငၢႆႈၼႃႇၶႃႈ။ ၶႂ်ႈလႆႈသင်ၵေႃႈဝႃႈ ၶႂ်ႈလႆႈဢဝ်ႁႄႉၼႆၵေႃႈ ၵႂႃႇသိုဝ်ႉဝႃႈ ဢမ်ႇတၼ်းဝူၼ်ႉၼမ်ၶႃႈ ဢမ်ႇပေႃးဝူၼ်ႉၸေးဝူၼ်ႉၸွတ်ႇထႅင်ႈ။ ၶႂ်ႈလႆႈသင်ၵေႃႈ ပေႃးငိုၼ်းမီးၼႂ်းမိုဝ်းၼႆႉ ငိုၼ်းမီးၼႂ်းထူင် သိုဝ်ႉတိၵ်းတိၵ်း ၶႂ်ႈလႆႈသင်ၵေႃႈ သိုဝ်ႉတိၵ်းတိၵ်း ၵႃႈၵေႃႈယဝ်ႉ ပေႃးၵေႃႈယဝ်ႉ ပေႃးၶႂ်ႈလႆႈ သိုဝ်ႉတိၵ်းတိၵ်းၼႃႇ ပဵၼ်ၵူၼ်းၸၢႆႇငိုၼ်းငၢႆႈၼႃႇ ၸၢႆႇငိုၼ်းငၢႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ပႅတ်ႇၼႆႉလီၶႃႈ။ တႄႇဝႃႈ တီႈယူႇမၼ်း ႁႂ်ႈၵႂႃႇယူႇတၢင်းငဝ်ႈႁိုဝ် တၢမ်းမႃး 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 တေႃႇထိုင်တူဝ်ထီႉႁူၵ်းၼႆႉၵႂႃႇၼႃႇ။ ထီႉၸဵတ်း ထီႉပႅတ်ႇ ထီႉၵဝ်ႈ ထီႉ 10 ၼႆႉ ႁႂ်ႈၶႅမ်ႉၶႅမ်ႉၵႂႃႇ သီႇတူဝ်တၢင်းလင်ၼႆႉၼႃႇ။ သီႇတူဝ်တၢင်းလင်ၼႆႉ ႁႂ်ႈၶႅမ်ႉၶႅမ်ႉ။ ပေႃးဝႃႈသီႇတူဝ်ၼႆႉ ဢမ်ႇလႆႈၶႃႈ ႁႃယၢပ်ႇၼႃႇ ဢဝ်သွင်တူဝ်ၵေႃႈလႆႈ ဢဝ်ၶႅမ်ႉၶႅမ်ႉၼႃႇ။ သွင်တူဝ်တၢင်းလင်ၼႆႉ ပဵၼ်ၽၵ်းတူၶႃႈ ပဵၼ်ၽၵ်းတူငိုၼ်းၶႃႈၼေႃႈ။ ပေႃးပဵၼ်ၵူၼ်းၵေႃႈ ပဵၼ်သူပ်းၼၼ်ႉၼေႃႈ။ ပေႃးပဵၼ်ႁိူၼ်းၵေႃႈ ပဵၼ်ၽၵ်းတူၼၼ်ႉၼေႃႈ။ ဢၼ်ႁိူၼ်းလင်ၼိုင်ႈၼႆႉ သူၸဝ်ႈဝူၼ်ႉလႆႈလႄႈ ၽၵ်းတူတွင်ႈဢယေးယႂ်ႇႁိုဝ် ဢယေးယႂ်ႇ ၽၵ်းတူၼႆႉ ဢယေးယႂ်ႇလိူဝ်ပိူၼ်ႈၼေႃႈ ၽၵ်းတူႁိူၼ်းၼႆႉ။ ပေႃးပဵၼ်ႁိူၼ်းလင်ၵေႃႈ ပိူၼ်ႈတႅၵ်ႈၽၵ်းတူၵမ်းလဵဝ်ၼၼ်ႉ သွင်တူဝ်ပၢႆၼၼ်ႉ။ ပေႃးပဵၼ်တူဝ်ၵူၼ်း ႁဝ်းတႅၵ်ႈၵႃႈလႂ်ၼႆႉ တႅၵ်ႈသူပ်းၵူၼ်းၼႃႇ သူပ်းႁဝ်း လိၼ်ႉႁဝ်းၼႆႉ ဢယေးယႂ်ႇၵႄႈ သူပ်းႁဝ်း လိၼ်ႉႁဝ်းၼႆႉ။ လီၵေႃႈသူပ်းၼႃႇ မေႃလၢတ်ႈပဵၼ်သထေး ဢမ်ႇမေႃလၢတ်ႈပဵၼ်ၽေး ၼႆၸႃႉ။ မေႃယေႃး သူပ်းမေႃယေႃး ၶေႃးၵိၼ်ဢိမ်ႇၼႃႇ မေႃလၢတ်ႈပဵၼ်သထေး ဢမ်ႇမေႃလၢတ်ႈပဵၼ်ၽေး။ ၵွပ်ႈတွင်ႈဢယေးယႂ်ႇၼႆႉ သူပ်းၵူၼ်းၼႆႉ ဢယေးယႂ်ႇၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼမ်ႇပၢတ်ႈၽူင်းသူၸဝ်ႈၼႆႉ ပေႃးၵႂႃႇသိုဝ်ႉၼႆႉ သီႇတူဝ်တၢင်းလင်ၵေႃႈ ဢယေးယႂ်ႇ သီႇတူဝ် ပေႃးဢမ်ႇလႆႈ သွင်တူဝ်ၼႃႇ ၶႅမ်ႉၶႅမ်ႉ။ ပေႃးဝႃႈၵႂႃႇသိုဝ်ႉၼႆၵေႃႈ ထူဝ်းမႃးထၢမ်လုင်းသြႃႇၼႃႇ သိုဝ်ႉၸိူင်ႉႁိုဝ်လီဢႃႈ လုင်းသြႃႇ ၶႃႈတေၵႂႃႇသိုဝ်ႉ ဢဝ်ၸိူင်ႉႁိုဝ်လီၼႆၵေႃႈ ထူဝ်းမႃးထၢမ်လႆႈၼႃႇ။ ၶႅမ်ႉဢေႃႈၶႃႈၼေႃႈ။ ၵမ်းၼႆႉ တူၺ်းထႅင်ႈ ၵူၼ်းဢၼ်သျႄး တဵမ်ၸူဝ်ႈမူင်းယူႇ 9 မူင်းၶိုင်ႈ 9 မူင်းၶိုင်ႈၵေႃႈ ပေႃးလႆႈ။ တူၺ်းထႅင်ႈၶႃႈ ပေႃႈမႄႈပီႈၼွင်ႉၶဝ် သျႄးမႃးၶႃႈၼေႃႈ။ ပေႃးသျႄးၵေႃႈ လုင်းသြႃႇတေဢၢၼ်ႇၶႃႈ။ သျႄးယဝ်ႉၶႃႈ တွၵ်ႇယႃႉၼႃႇ သျႄးယဝ်ႉၶႃႈ ယိၼ်းလီယိၼ်းၸူမ်းၶႃႈ။ 0992963682 ဢၼ်ၼၼ်ႉတႄႉ လုင်းသြႃႇတေလၢတ်ႈ ဢထိပ်ႉပႄႇပၼ်ၼေႃႈ။ မၼ်းၵေႃႈ ပေႃးလၢတ်ႈၶေႃႈႁုပ်ႈ ႁႂ်ႈလၢတ်ႈၵမ်းလဵဝ်ၼႆၵေႃႈ ပွင်ႇဝႃႈ ၶႅမ်ႉဢေႃႈၶႃႈ ၼႆၵေႃႈ ၶေႃႈလဵဝ်ၼႆႉၼႃႇ။ ပေႃးထၢမ်ဝႃႈ ၸွင်ႇလီ လီဢေႃႈၶႃႈ။ ပေႃးထၢမ်ဝႃႈ ၸွင်ႇၶႅမ်ႉ ၶႅမ်ႉဢေႃႈၶႃႈ ၼႆၼႃႇ။ ပေႃးလၢတ်ႈၸိူင်ႉၼႆၶႃႈလူး ၸွင်ႇပေႃးၸႂ်ၶႃႈ။ ၶႅမ်ႉၼႆႉ ၶႅမ်ႉလွင်ႈသင် လီၼႆႉ လီၸိူင်ႉႁိုဝ်ၼႆ သမ်ႉတေဝႃႈၼၼ်ၼေႃႈ။ ၶႃႈ တေဢုပ်ႇၼႄလွင်ႈဝႃႈ ပွင်ႇၸိူင်ႉႁိုဝ်ၼႆၶႃႈၼေႃႈ။ ပွင်ႇၸိူင်ႉႁိုဝ် ပွင်ႇၸိူင်ႉႁိုဝ် တီႈပွင်ႇ ပွင်ႇၸိူင်ႉႁိုဝ်ၶႃႈၼေႃႈ။ ၵူၺ်းၵႃႈ ပေႃးထၢမ်ဝႃႈ ၸွင်ႇလီႁႃႉၼႆတႄႉ လုင်းသြႃႇတွပ်ႇလႆႈဝႃႈ လီဢေႃႈၶႃႈ။ ပေႃးထၢမ်ဝႃႈ ၸွင်ႇၶႅမ်ႉ ၶႅမ်ႉဢေႃႈၶႃႈၼႃႇ။ တွပ်ႇပွတ်းပွတ်း ယဝ်ႉၵမ်းလဵဝ်ၼႃႇ။ ၶႅမ်ႉယဝ်ႉၶႃႈ လီယဝ်ႉၶႃႈၼႃႇ။ ပေႃးလူဝ်ႇၼႅတ်ႈတႄႉ မႅၼ်ႈၶႃႈ။ ပေႃးလူဝ်ႇၼႅတ်ႈတႄႉ ၼွၼ်းလႆႈၶႃႈ။ ယိၼ်းဝႃႈၶႅမ်ႉ ယိၼ်းဝႃႈလီၼႆၵေႃႈ ၼွၼ်းလႆႈၶႃႈၼေႃႈ။ ၵူၺ်းၵႃႈ ပေႃးၶႂ်ႈႁူႉဢထိပ်ႉပႄႇ သွင်တူဝ် သွင်တူဝ်တႄႉ ၼင်ႈထႅင်ႈၵမ်းၵႃႈ ၼင်ႈထႅင်ႈၵမ်း ယႃႇၵွႆႈလုၵ်ႉၵႂႃႇၼွၼ်းၼႃႇ။ ဢေႃႈၶႃႈ ထွမ်ႇၸွမ်းၵၼ်ၶႃႈၼေႃႈ။ ၶႃႈ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ သျႄးဢေႃႈၶႃႈ။ 099 ၼႃႇ ၵူၼ်းမီး 099 ၼႆႉ ဢလူဝ်းဢိူၺ်း မိူၼ်ၼင်ႇၶုၼ်ၽီ ၶုၼ်သိၵျႃး မႃးယူႇႁိမ်းၵွၵ်းႁူၶဝ်ဢႃႈ၊ မိူၼ်ၶုၼ်ၽီယူႇတီႈႁူၶဝ်ဢႃႈၼႃႇ။ ၵူၼ်းၵႂၢမ်းထႆးၼႆႉ ပိူၼ်ႈဝႃႈ သမ်ႇၽၢတ်ႇထီႉႁူၵ်းၼႃႇ၊ သမ်ႇၽၢတ်ႇထီႉႁူၵ်း။ ဢၼ်ႁဝ်းၶႃႈဢမ်ႇႁူႉလႆႈၼႆႉ ၶဝ်ႁူႉၶႃႈၼႆႉ လီဢၢမ်းၵႄႈၼႃႇ။ မၼ်းပဵၼ်ၸိူင်ႉႁိုဝ်ဢႃႈ ၵႂၢမ်းတႆးႁဝ်းတေလႆႈဝႃႈ မိူဝ်ႈၽုၵ်ႈၼႆႉ ဢၼ်ၵဝ်ၶႂ်ႈၵိၼ်ႁဵပ်းတေႃႇႁွႆးၵႄႈၼႆႉ ဝူၼ်ႉဝႆႉၸိူင်ႉၼၼ်ၵႄႈ ဝူၼ်ႉႁႂ်ႈၼွၼ်းၼႃႇ ဝူၼ်ႉႁႂ်ႈၼွၼ်းၼၼ်ႉၼႃႇ မၼ်းလႆႈတင်ႈၸႂ်ႁႂ်ႈတေၵႂႃႇသိုဝ်ႉၵိၼ်ၵဝ် ၵူၺ်းၵႃႈ ယူႇယူႇ မိူဝ်ႈၽုၵ်ႈၼႆႉ တႄႉၵေႃႈ သမ်ႉမႃးလႄႇဢႃႈ ႁိဝ်ႈထူင်ႁဵပ်းတေႃႇႁွႆးမႃး မႃး ႁဝ်းမႃးလႄႇသူ ႁဝ်းဢဝ်ႁဵပ်းတေႃႇႁွႆး ၽၵ်းပၵ်းႁႂ်ႈမႃး ႁဝ်းတေမႃးႁဵတ်းၵိၼ်ၶဝ်ႈႁိူၼ်းသူၼႆႉ တွင်းပႅၵ်ႇၶႃႈ ၸဝ်ႈၶဝ်ဝႃႈ သူၸဝ်ႈဝႃႈ တွင်းပႅၵ်ႇ ပႅၵ်ႇၶႃႈ မိူဝ်ႈၼႆႉၶႂ်ႈၵိၼ် မိူဝ်ႈၽုၵ်ႈလႆႈၵိၼ်ၵမ်းလဵဝ်ၶႃႈ ၼႃႇ။ ပေႃးဢမ်ႇၼၼ်ၵေႃႈ ယူႇယူႇ ၶုၵ်းၸႂ်လႆႈ ဢလူဝ်း ဢေး ၶမ်းၼႆႉ ႁိုင်ဢမ်ႇမႃးလႄႇၵဝ် ၼႃႇ ၵၼ်ႇတေႃးၶႃႈၼႃႇ ပေႃးပဵၼ်ၸိုဝ်ႈၽႂ်ၵေႃႈၼႃႇ ၶႃႈဢမ်ႇလႆႈလၢတ်ႈၸိုဝ်ႈၽႂ်ၵေႃႈ ဢေး ၶမ်းၼႆႉ တႄႉၵေႃႈ ၶဝ်ၼႆႉ ႁိုင်ၼႃႇ ဢမ်ႇႁၼ်ၵၼ် မႃးလႄႇ ယူႇယူႇၵမ်း ဢေး ၶမ်းထူဝ်းၶဝ်မႃး ၼႃႇ ၼၼ်ႉၼႃႇ။ ၶဝ်ႁူႉလူင်ႈၼႃႈၵူႈမဵဝ်းၼႃႇ၊ ၶဝ်ႁူႉလူင်ႈၼႃႈၵူႈမဵဝ်း။ ၵမ်ႈၼမ်ၼႆႉ လၢၵ်ႇလၢႆးၶႃႈ လွင်ႈၶဝ်ႁူႉၼႆႉ ပိူၼ်ႈႁူႉလႆႈ တႄႉၶဝ်ႁူႉလႆႈၶႃႈ။ ဢမ်ႇၼၼ်ၵေႃႈ ၵႃႈတၢင်း မိူဝ်ႈၼႆႉ တေၵႃႈတၢင်းၼႆႉ တေၵႂႃႇၺႃးမဵဝ်းၼႆႉမဵဝ်းၼႆႉ ၶဝ်ႁူႉဢွၼ်တၢင်းၶႃႈ။ လၢင်းသင်ႁွၼ်ၶဝ် မီးဝႆႉဢွၼ်တၢင်းဢႃႈ။ ၶဝ်တေႁူႉဝႃႈ မိူဝ်ႈၼႆႉတေပဵၼ်ၼႆ။ ဢမ်ႇၼၼ်ၵေႃႈ ၶဝ်ၵႆႉထၢင်ႇဝႃႈ ၵဝ်ထၢင်ႇလႆႈမီးမဵဝ်းၼႆႉ ပေႃးၵႂႃႇလႆႈၼႃႇ။ ဢၼ်မၼ်းထၢင်ႇၵေႃႈ ၺႃးဢဝ်လီလီၶႃႈ မႅၼ်ႈဢဝ်လီလီဢႃႈၼႃႇ။ ၸိူင်ႉၼၼ်ၼႃႇ ၵဝ်ၵဝ်ၼႆႉ ပဵၼ်ၸိူင်ႉၼၼ်ၶႃႈ။ ၵဝ်ၵဝ်ၼႆႉ ပိူၼ်ႈဝႃႈ ၸဝ်ႈထွတ်ႈၸဝ်ႈမျၢတ်ႈၼႃႇ ၶုၼ်ၽီၶုၼ်သၢင် ၸိူင်ႉၼႆဢႃႈ မၼ်းပွင်ႇၸိူင်ႉၼၼ်ၼႃႇ ၵဝ်ၵဝ်ၼႆႉ။ ၸင်ႇဝႃႈ မိူင်းထႆးၼႆႉ ပိူၼ်ႈၸိူၵ်ႈ ၵဝ်ၵဝ်ၼႆႉ ပိူၼ်ႈၸိူၵ်ႈၼႃႇၶႃႈ။ လုင်းသြႃႇၶဝ်ၵႂႃႇတူၺ်း လုင်းသြႃႇဝႃႈ တေၶႂ်ႈသိုဝ်ႉၸႂ်ႉႁႂ်ႈပိူၼ်ႈလူး ၶႅမ်ႉၼႃႇ ၵဝ်ၵဝ်ၼႆႉ ၵႂႃႇတႅမ်ႈၵဝ်သီႇတူဝ်လူင်းၵႂႃႇတၢင်းလင်ၼႆႉ ၽႂ်ၵႂႃႇတူၺ်းၵႃႈၶၼ်မၼ်းၵႃႈႁိုဝ် 150,000 ၼႃႇ 150,000 ၼႃႇ ၼၼ်ႉၵေႃႈ 50,000 60,000 ၵႃႈတႄႉၵႃႈဝႃႈၶႃႈ။ ပေႃႈမႄႈပီႈၼွင်ႉၶဝ် ၸၢမ်းၵႂႃႇႁႃတူၺ်းလႃႈ ႁႂ်ႈလူင်းၽၵ်းတူငိုၼ်းသီႇတူဝ်ၼၼ်ႉၼႃႇ တီႈလုင်းသြႃႇဝႃႈ ၽၵ်းတူၼႆႉ ၽၵ်းတူႁိူၼ်းၼၼ်ႉၼႃႇ ၽၵ်းတူႁိူၼ်းၼႆႉ ဢယေးယႂ်ႇၼႃႇ ဢၼ်ဢုပ်ႇၵႂႃႇမိူဝ်ႈၵႆႈၼၼ်ႉၼႃႇ သီႇတူဝ်တၢင်းလင် ႁႂ်ႈပဵၼ်ၵဝ်လၢႆလၢႆ ၵႂႃႇႁႃတူၺ်းၶႃႈ။ ၵႃႈဝႃႈၵႃႈၶႃႈ လုင်းသြႃႇၵႂႃႇႁႃတူၺ်းမႃး ဢၢၼ်ႇမိုၼ်ႇၶႃႈ မၢင်တီႈၵေႃႈ ပဵၼ်သႅၼ်ပၢႆၶႃႈ ၸိူင်ႉၼၼ်ႁႃႉ။ ဢေႃႈ ဢၵျွင်းဝႃႈ ၵူၼ်းၸိူၵ်ႈမၼ်းၼမ်ၼႃႇ ၵူၼ်းၸိူၵ်ႈမၼ်းၼမ် မဵဝ်းလႂ်ပိူၼ်ႈၸိူၵ်ႈၼမ် မၼ်းၵေႃႈၵႃႈၶႃႈၼေႃႈ။ မဵဝ်းလႂ်ပိူၼ်ႈၸိူၵ်ႈၼမ် မၼ်းၵေႃႈၵႃႈ။ ဢၼ်လွင်ႈဝႃႈ လီတႄႉႁႃႉ ဢမ်ႇလီတႄႉႁႃႉတႄႉ ပေႃးႁဝ်းၶႃႈဢၢၼ်ႇၼႂ်းလိၵ်ႈၼႂ်းလၢႆးႁေ လႆႈသွၼ်မႃး လႆႈႁဵၼ်းမႃး ၸိူင်ႉၼႆ လီတႄႉၶႃႈ ဢၼ်ႁွင်ႉတႄႉ။ တႄႉႁႃႉ တွင်ႈလုင်းသြႃႇလႆႈၸႂ်ႉႁႃႉၼႆတႄႉ ဢမ်ႇပႆႇလႆႈၸႂ်ႉၶႃႈ လုင်းသြႃႇဢမ်ႇလႆႈၸႂ်ႉ ၵဝ်သီႇတူဝ်တႄႉ ဢမ်ႇလႆႈၸႂ်ႉပွၵ်ႈၶႃႈၼႃႇ ဢမ်ႇလႆႈၸႂ်ႉတႄႉၶႃႈ။ ၵူၺ်းၵႃႈ ဢၼ်ပေႃႈမႄႈပီႈၼွင်ႉႁဝ်း ဢၼ်ႁဝ်းလႆႈႁူႉၸၵ်းၵၼ်ႁေလႄႈ ပဵၼ်မုၼ်ၸဝ်ႈႁေၵေႃႈ ၸႂ်ႉ ယၢမ်ႈႁၼ်ၶႃႈ ယၢမ်ႈၵႂႃႇဢုပ်ႇ မၼ်းၸဝ်ႈ မၼ်းၸဝ်ႈ ႁေၵေႃႈ ယၢမ်ႈလႆႈၵႂႃႇလူႇၵႂႃႇဝႆႈၸဝ်ႈ ယဝ်ႉၵေႃႈ ထွမ်ႇတၵၢင် ဢၼ်ပိူၼ်ႈဢုပ်ႇထိုင်ၸိုဝ်ႈၸဝ်ႈၼႆႉ လႆႈဝႃႈလီဢၢမ်းတႄႉတႄႉၶႃႈၼႃႇ လႆႈဝႃႈလီဢၢမ်းတႄႉတႄႉၶႃႈ။ မၼ်းၸဝ်ႈၼႆႉ မိူၼ်ၽီလၢတ်ႈၶႃႈဝႃႈ မၢင်ပွၵ်ႈ မိူၼ်ၽီလၢတ်ႈ ပေႃးယူႇယူႇ ထူဝ်းႁႃတၵၢင် ဢၼ်ၼႆႉၼႆႉ ဝႆႉႁဵတ်းၼႆၼႆႉလူး သူဝႆႉၼၼ်ႉ မၼ်းမႅၼ်ႈၼႆႉ တင်ႈတီႈၸဝ်ႈတႄႉ မိူဝ်းႁိူၼ်းၵၼ်ၼၼ်ႉ ႁႂ်ႈပွၵ်ႈဝႃႈ ယၢမ်းႁၼ်ႁိူၼ်းႁႂ်ႈပွၵ်ႈ ထူဝ်းၵႂႃႇလၢတ်ႈမႅၼ်ႈဢဝ်လီလီဝႃႈၼႆၼႃႇ ထူဝ်းၵႂႃႇလၢတ်ႈမႅၼ်ႈဢဝ်လီလီဝႃႈ လီဢၢမ်းၶႃႈ ၵဝ်ၵဝ်ၼႆႉၵေႃႈ ၵူၺ်းၵႃႈ ၵဝ်ၵဝ်ၼႆႉသမ်ႉ ပေႃးၸႂ်ႉၼႆႉသမ်ႉ ၵျိူၵ်ႈႁဵတ်းတၢင်းလီၶႃႈ ၵျိူၵ်ႈဝႆႈၽြႃးၼမ်ၼမ် ၼင်ႈသမႃႇထိၼႃႇ ၼင်ႈသမႃႇထိ သူင်မဵတ်ႉတႃႇ လွင်းသွမ်း ၵႂႃႇလူႇၵႂႃႇတၢၼ်း ၵႂႃႇၵၢၼ်ၵႂႃႇၵျွင်း ၶွင်လီ ၶဝ်ႈလီၽၵ်းဝၢၼ် မိူဝ်းလူႇမိူဝ်းတၢၼ်း လွင်းသွမ်းယၢတ်ႇၼမ်ႉ ယဝ်ႉၵေႃႈ ပေႃးမႃးႁိူၼ်းၵေႃႈ ႁႂ်ႈဝႆႈၽြႃးၼမ်ၼမ် ၼင်ႈသမႃႇထိ ၼပ်ႉမၢၵ်ႇယၢတ်ႇၼမ်ႉ ႁဵတ်းၼႆၶႃႈၼႆႉ ၵျိူၵ်ႈၸိူင်ႉၼၼ်ႁႃႉ။ ပေႃးဝႃႈၼိုင်ႈႁဵတ်းလႆႈၵေႃႈ ၼိုင်ႈႁၼ်ဢၵျူဝ်းၶႃႈ လီဢၢမ်းၸႃႉ ၵဝ်ၵဝ်ၼႆႉ။ ဢၼ်ၼႆႉတႄႉပဵၼ် ၼႂ်းၵျၢမ်း ၼႂ်းၽိုၼ်လိၵ်ႈၽိုၼ်လၢႆးၵေႃႈ တႅမ်ႈဝႆႉၸိူင်ႉၼၼ်။ ဢၼ်ၵူၼ်းဢၼ်ၸႂ်ႉၵေႃႈ လၢတ်ႈၸိူင်ႉၼၼ်ၶႃႈ။ ပေႃးမီးၵဝ်ၵဝ်ၼႆႉ ၸိူဝ်းသူမီးၵဝ်ၵဝ်ၼမ်ၼႆႉ ၸၢမ်းတႄႉၶႃႈၼႃႇ။ ၵေႃႈလုင်းသြႃႇတႄႉ မၼ်းလႆႈၸႂ်ႉၵဝ်ၵဝ်ၼမ်ၼႃႇၼေႃႈ။ ၶႂ်ႈလႆႈ တႄႉပႆႇပေႉၵၢင်လႄႈၼႃႇၼေႃႈ။ ပႆႇပေႉၵၢင်လႄႈ သႅၼ်ပၢႆၼၼ်ႉ ပႆႇပေႉၵၢင်လႄႈ ပွင်ၶႅမ်ႉၶႅမ်ႉၼၼ်ႉ သႅၼ်ပၢႆၶႃႈ။ ၶဝ်ၵႂႃႇတူၺ်းဝႃႈၼႃႇ တီႈပိူၼ်ႈၵၢတ်ႇၶၢႆမၼ်းၼႃႇ ၵၢတ်ႇၶၢႆမၢႆၽူင်းၼႆႉ မၼ်းမီးၶႃႈၼေႃႈ။ မၼ်းမီးၸေးၸေးၸုင်ၸုင် ၵႂႃႇတူၺ်းၵႃႈၶၼ်မၼ်းႁေ ၵႂႃႇတူၺ်းဝႃႈၶႅမ်ႉၼႃႇၼႆႉ တႅမ်ႈၶဝ်ၵႂႃႇ ၵဝ်လၢႆလၢႆသီႇတူဝ်ၶႃႈၼေႃႈ။ ၵဝ်ၼႆႉၶႅမ်ႉၶႃႈ။ ပေႃႈမႄႈပီႈၼွင်ႉၶဝ် ဢၼ်လုင်းသြႃႇတူၺ်းၼႆႉၶႅမ်ႉၶႃႈ 099-296-636-682 ဢၼ်ၼႆႉၶႅမ်ႉတႄႉတႄႉၶႃႈၼေႃႈ။ ၵေႃႈတေလႆႈ 10 မူင်းၶႃႈ ယွၼ်းလိုဝ်ႈႁေၵၼ်ၼႆၵွၼ်ႇၼႃႇ။ မိူဝ်ႈၽုၵ်ႈႁဝ်းၶႃႈႁူပ်ႉၵၼ်ထႅင်ႈၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ဢၼ်ၵိုတ်းၸိူဝ်းပႆႇလႆႈတွပ်ႇၼႆၵေႃႈ ၵမ်းလုင်းသြႃႇ မိူဝ်ႈၽုၵ်ႈလႄႈၼေႃႈ တႅမ်ႈပဵၼ်လိၵ်ႈတႆးႁေ တေတွပ်ႇပၼ်ၶႃႈၼႃႇ။ တေတႅမ်ႈဝႃႈ ဢၼ်ၼႆႉဢမ်ႇလီ ဢၼ်ၼႆႉလီ တေတွပ်ႇပၼ်ၵူႈၵေႃႉၶႃႈ။ တိုၼ်းပၼ်တူၵ်း ပၼ်ႁူင်ႈႁေၵေႃႉၶႃႈ။ ၶဝ်လၢတ်ႈၸိူင်ႉၼႆၶႃႈၼေႃႈ။ ၵေႃႈဢၼ်မိူဝ်ႈၼႆႉ တေဢုပ်ႇၵၼ်ၵႃႈၼႆႉၵွၼ်ႇ။ ဝၼ်းမႂ်ႇႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။